လိူတ်ႈယွတ်ႈတႅမ်ႈပိုၼ်းၼၼ်ႉ မၼ်းႁိုဝ်တူဝ်ပဵၼ်ၶဵဝ် ပုၼ်ႈတႃႇလွတ်ႈလႅဝ်းလႄႈ မၼ်းလႆႈ ၼမ်ႉႁိုဝ်ၼႂ်းၶႆႇၼၼ်ႉ မၼ်းႁိုဝ်ႁွမ်မဵၼ်သႃႇ လႆႈယွၼ်ႇလႆႈတူၵ်းယွႆႈမႃးႁိုင်ယဝ်ႉ။ လိူတ်ႈၵဝ်ႇႁႅင်ႈမႃး သမ်ႉမီးလိူတ်ႈမႂ်ႇတေတႅၼ်း တိုၵ်ႉသိုပ်ႇႁၢင်ႈႁႅၼ်းပႂ်ႉ ဢၢႆႈၶဵၼ်ဢိူၺ်း။ ပိူၼ်ႈယွၵ်ႇလဵၼ်ႈၵဝ်ၵေႃႈ တႆႈႁိုဝ်ယွၵ်ႇၵႂၢင်ႈမဝ်း၊ ပိူၼ်ႈလွၵ်ႇငိုတ်ႈႁဝ်းၵေႃႈ တႆႈႁိုဝ်ၵူဝ်။ ၶႅၼ်ၵဝ် လႆႈပုတ်းယွၼ်ႉ ၶိူဝ်းတႆးၵေႃႈလီ၊ ၶႃၵဝ် လႆႈႁၵ်းယွၼ်ႉ မိူင်းတႆးၵေႃႈလီ၊ တႃၵဝ် လႆႈလူႉယွၼ်ႉ တႆးႁဝ်းၵေႃႈယဝ်ႉ။ သၢႆၸႂ်ၵေႃႈ လႆႈၶၢတ်ႇၵွပ်ႈတႆးၵေႃႈ တိုၼ်းပေသႂ်ႇ လိူတ်ႈတွမ်ဢၢႆႈတႆးၼႆႉ မၼ်းလႅင်တႃလိၼ်မိူင်း၊ ၸႂ်ၵႅၼ်ႇဢၢႆႈတႆးၼႆႉ မၼ်းၶႅင်ႇဢိူဝ်ႈ။ တဵၼ်းတွတ်ႇလႄႈ ပေႃးႁၢႆႉတႆး တေတွပ်ႇတေတႅၼ်း လႅၼ်ၶုၼ်ပၢႆႈတႆးလႄႈ ပေႃးၵူဝ်တၢႆ။ ၶႅၼ်ၵဝ် လႆႈပုတ်းယွၼ်ႉ ၶိူဝ်းတႆးၵေႃႈလီ၊ ၶႃၵဝ် လႆႈႁၵ်းယွၼ်ႉ မိူင်းတႆးၵေႃႈလီ၊ တႃၵဝ် လႆႈလူႉယွၼ်ႉ တႆးႁဝ်းၵေႃႈယဝ်ႉ။ သၢႆၸႂ်ၵဝ် လႆႈၶၢတ်ႇၵွပ်ႈတႆးၵေႃႈ တိုၼ်းပေသႂ်ႇ လိူတ်ႈတွမ်ဢၢႆႈတႆးၼႆႉ မၼ်းလႅင်တႃလိၼ်မိူင်း၊ ၸႂ်ၵႅၼ်ႇဢၢႆႈတႆးၼႆႉ မၼ်းၶႅင်ႇဢိူဝ်ႈ။ တဵၼ်းတွတ်ႇလႄႈ ပေႃးႁၢႆႉတႆး တေတွပ်ႇတေတႅၼ်း လႅၼ်ၶုၼ်ပၢႆႈတႆးလႄႈ ပေႃးၵူဝ်တၢႆ။ တဵၼ်းတွတ်ႇလႄႈ ပေႃးႁၢႆႉတႆး တေတွပ်ႇတေတႅၼ်း လႅၼ်ၶုၼ်ပၢႆႈတႆးလႄႈ ပေႃးၵူဝ်တၢႆ။ တဵၼ်းတွတ်ႇလႄႈ ပေႃးႁၢႆႉတႆး တေတွပ်ႇတေတႅၼ်း လႅၼ်ၶုၼ်ပၢႆႈတႆးလႄႈ ပေႃးၵူဝ်တၢႆ။ ယၢပ်ႇၵေႃႈယဝ်ႉလႄႈ ႁၵ်ႉထႅင်ႈပိူဝ်ႈထႅင်ႈ လပ်းႁိုဝ်တွၼ်းဝႃႈ ၼမ်ႉၶူင်းဢိူၺ်း။ ၼပ်ႉတႄႉၵေႃႈ ၶႅၼ်းသေႁပ်ႉၶျေႃး ႁိူဝ်ႉတႄႉၵေႃႈ ၶႅၼ်းသေမႃးၶေႃး ပွင်ပေႃးလွၵ်ႇဢွၵ်ႇၼွင်ႉယွႆႈဢိူၺ်း။ ဢဵၼ်ဢၢၼ်းဢၢႆႈၵူၼ်းၵႃႈသိူဝ်ဝိၼ်း ပေႃးၵုမ်ႇၵိၼ်ၵႂႃႇ လိူၼ်လႂ်လိူၼ်ၼၼ်ႉၵေႃႈ ပဵင်းၸႂ်ယဝ်ႉၼႃႇ ဢူဝ်ႈဢူၺ်းၵႃႈ။ သွင်ၼမ်ႉၶူင်း တေတွပ်ႇပၼ်ႁႃလႆႈ ဢၼ်ၶမ်ၸႂ်မီးၶႂ်ႈယွၼ်းထၢမ်။ တႅမ်ႇ 90 ပီ 100 ပီဝၼ်းပုၼ်ႉ ၶိင်ႇပၢၼ်ဢဵၼ်လဵတ်း တိုၵ်ႉႁဵတ်းၶုၼ် ၼမ်ႉၶူင်းၵေႃႈ ႁူႉလႆႈၽၢၼ်ႇမႃး မိူင်းႁဝ်း လႆႈၵတ်းယဵၼ်ယူႇႁႃႉ ၽွင်းယၢမ်းၼၼ်ႉ သွင်ႁၼ်ၵူၼ်းၵႃႈ ယဝ်ႉႁဝ်းဢၢႆႈၵူၼ်းပိူဝ်ႈသဝိၼ်း ပေႃးပဵၼ်ပွၵ်ႈဝၢႆႇ ဢွၼ်ၵၼ်ပိူဝ်ႈၶႅပ်းတိၼ် ၸွမ်းလွႆၶူင်းၼႄႇ ၶိင်ႇမိူဝ်ႈယၢမ်းၼၼ်ႉ ဢွၵ်ႇတယွၼ်းပိုင်ႈတွပ်ႇပၼ်ဢိတ်းၼိုင်ႈ တႃႁၼ်တူဝ်ထူပ်းၼမ်ႉၶူင်းလူင်။ 80-90 ပီ ပၢၵ်ႇပီမိူဝ်းၼႃႈ သွင်တေမီးလႆႈငဝ်းလၢႆးလီ ၾႆးၾႃႉၵေႃႈလႅင်းတူဝ်ႈၽင်ႇၶူင်း ၵႃးလူတ်ႉၵေႃႈသတ်းတဵမ်ၽင်ႇၶူင်း မိူင်းႁဝ်းၵေႃႈၸေႃႇသႂ်သိူဝ်းမူၼ်း ၵူၼ်းၶိုၼ်းယဝ်ႉငိုၼ်းၶွၼ်ႈၼမ်သေ ၸွမ်းၽင်ႇၶူင်း တူင်ႇၼင်ႈလဵၼ်ႈတႃႁိူဝ်းသိူဝ်း ယဵၼ်းပဵၼ်ဝဵင်းၵႂႃႇ ၸွင်ႇပဵၼ်မႃးလႆႈ ဢမ်ႇၸႂ်ႈၼွၼ်းႁၼ် ဢွၵ်ႇၸႂ်မွင်းႁၼ် ၵၢင်ၸႂ်ဝူင်ႈယိူင်း ဝူၼ်ႉမိူဝ်းၼႃႈ။ 80-90 ပီ ပၢၵ်ႇပီမိူဝ်းၼႃႈ ၸွင်ႇတေမီးလႆႈငဝ်းလၢႆးလီ ၾႆးၾႃႉၵေႃႈလႅင်းတူဝ်ႈၽင်ႇၶူင်း ၵႃးလူတ်ႉၵေႃႈသတ်းတဵမ်ၽင်ႇၶူင်း မိူင်းႁဝ်းၵေႃႈၸေႃႇသႂ်သိူဝ်းမူၼ်း ၵူၼ်းၶိုၼ်းယဝ်ႉငိုၼ်းၶွၼ်ႈၼမ်သေ ၸွမ်းၽင်ႇၶူင်း တူင်ႇၼင်ႈလဵၼ်ႈတႃႁိူဝ်းသိူဝ်း ယဵၼ်းပဵၼ်ဝဵင်းၵႂႃႇ ၸွင်ႇပဵၼ်မႃးလႆႈ ဢမ်ႇၸႂ်ႈၼွၼ်းႁၼ် ဢွၵ်ႇၸႂ်မွင်းႁၼ် ၵၢင်ၸႂ်မွင်းယိူင်း ဝူၼ်ႉမိူဝ်းၼႃႈ ၼွၼ်းႁၼ် ဢွၵ်ႇၸႂ်မွင်းႁၼ် ဢၼ်ပဵၼ်လႆႈမႃး ဝူၼ်ႉမိူဝ်းၼႃႈ ၼွၼ်းႁၼ် ဢွၵ်ႇၸႂ်မွင်းႁၼ် ၵၢင်ၸႂ်မွင်းယိူင်း ဝူၼ်ႉမိူဝ်းၼႃႈ။ ႁႃလႄႈ ၽူၼ်လူင်ဢိူၺ်း လူမ်းလႅင်ႉလူင်ထူဝ်းပဝ်ႇသႂ်ႇ မၢၵ်ႇလုၵ်ႈႁဵတ်းလူင်းမႃး ၽတ်းမႅၼ်ႈယူႇၵေႃႈ မွၵ်ႇႁူင်ၽိူဝ်တွင်ပိဝ် ယၢမ်းၼူၵ်ႉၶဝ်ၶွၼ်ႇသၼ်ႇပိၵ်ႇ ဝၢႆႇပွၵ်ႈၶိုၼ်းမႃးသူႇ ယူႇႁူမ်ႈႁၢင်ႈၶဝ် ဢမ်ႇလႆႈလီသဝ်းလႃးလႃး လၵ်းမႃးလၢႆၶၢဝ်းလၢႆပၢၼ် ယင်းၽွတ်ႈယွတ်ႈ ၼိူဝ်ၼင်ႇဢွၼ်ႇၵၼ်လၢင်ႇ ၼႆၵေႃႈ မႂ်းလိုမ်းဝူၼ်ႉ ဢမ်ႇႁူႉၸွမ်းႁဝ်းမႃး ဢေႃႈ ဝႆႉသေၵွၼ်ႇလႃႈ။ မွၵ်ႇၵီႇၶၢဝ်လိူင်လႅင် ၼႂ်းၵႄႈမွႆႈၼၢႆးၽိုၵ်းၽိုၵ်း ၶိင်ႇမိူဝ်ႈၶၢဝ်းၵတ်းႁႅင်း ၵတ်းၽွတ်ႈထိုင်ၸႂ် မွၵ်ႇၵုမ်ႇဢုၺ်ဢွႆတၼ်း ၼၢႆးယွႆႈပိဝ်လူင်းသုမ်ႇသႂ်ႇ ၶိင်ႇပိူၼ်ႈသိူဝ်းၼွၼ်းလပ်း ဢမ်ႇလႆႈလပ်းၽၼ် ဢမ်ႇၸၢင်ႈဢိူမ်ႈႁၢင်ႈသူပႆ ၵတ်းပေႃးလၢင်ႉၸဵပ်းထိုင်ၸႂ် မိူင်းမိုတ်ႈမူး ၽႃႈၶဵဝ်ဢမ်ႇတွၼ်ႈလႆႈႁၼ် ၼႆၵေႃႈ မႂ်းလိုမ်းဝူၼ်ႉ ဢမ်ႇႁူႉၸွမ်းႁဝ်းမႃး ဢေႃႈ ဝႆႉသေၵွၼ်ႇလႃႈ။ ၼုမ်ႇထဝ်ႈၸၢႆးယိင်းသိူဝ်း သွၼ်းၼမ်ႉယဵၼ်သႂ် လႅတ်ႇမႆႈၶႅင်ၶႅင်လူင် ၵႄႈၼမ်ႉလႆပေႃးထၢတ်ႈၵႂႃႇ ၽိူဝ်ႇလႆသိုပ်ႇယမ်မႃး တိပ်ႇမႆႈဢူၵ်းသႂ် ထွမ်ႇသဵင်တွင်းလွင်ႈမေႃပၼ် ယိၼ်းၶေႃၶူမ်ယိၼ်းၽၢၼ်သႂ် လတ်းယုင်ႈၶိူဝ်း ၼမ်ႉလၢႆဢွၼ်ႇပေႃးတုင်ႇ ၼႆၵေႃႈ မႂ်းလိုမ်းမူၼ်း ဢမ်ႇႁူႉၸွမ်းႁဝ်းမႃး ဢေႃႈ ဝႆႉသေၵွၼ်ႇလႃႈ။ ယုမ်ႇလႄႈၵၢင်ၸႂ် ဢၼ်ႁဝ်းတုၵ်ႉၶၢၼ် ႁဝ်းၶၢမ်ႇယၢပ်ႇ တႃႇပုၼ်ႈၸိူဝ်းႁဝ်းႁႃး ၸဵဝ်းလွတ်ႈပၢၼ်ၶႃႈ ဢမ်ႇၶႂ်ႈတႄႇပဵၼ်ပၢင် သုမ်းသိုၵ်းသေသဝ်းသီႇသီႇ တႃႇပိူၼ်ႈတူၺ်းၸိူဝ်းႁဝ်း ဢမ်ႇၵုမ်းလွင်ႈၽႂ် တႃႇပုၼ်ႈပၢင်ၶိူဝ်းႁဝ်းႁႃး ပႃးပွတ်းၼႆႉမႆႈသေၼႆ ပေႃးမႂ်းႁူႉ ႁဝ်းႁႃးဢမ်ႇၶၢင်ႈသင်ယဝ်ႉ။ သင်ဝႃႈမႂ်းသွမ်ႇမူၼ်း သင်ဝႃႈမႂ်းသွမ်ႇႁူႉ ဢေႃႈ ႁၼ်သႂ်ယူႇဢိူဝ်ႈ။ ယုမ်ႇလႄႈၵၢင်ၸႂ် ဢၼ်ႁဝ်းတုၵ်ႉၶၢၼ် ႁဝ်းၶၢမ်ႇယၢပ်ႇ တႃႇပုၼ်ႈၸိူဝ်းႁဝ်းႁႃး ၸဵဝ်းလွတ်ႈပၢၼ်ၶႃႈ ဢမ်ႇၶႂ်ႈတႄႇပဵၼ်ပၢင် သုမ်းသိုၵ်းသေသဝ်းသီႇသီႇ တႃႇပိူၼ်ႈတူၺ်းၸိူဝ်းႁဝ်း ဢမ်ႇၵုမ်းလွင်ႈၽႂ် တႃႇပုၼ်ႈပၢင်ၶိူဝ်းႁဝ်းႁႃး ပႃးပွတ်းၼႆႉမႆႈသေၼႆ ပေႃးမႂ်းႁူႉ ႁဝ်းႁႃးဢမ်ႇၶၢင်ႈသင်ယဝ်ႉ။ သင်ဝႃႈမႂ်းသွမ်ႇမူၼ်း သင်ဝႃႈမႂ်းသွမ်ႇႁူႉ ဢေႃႈ ႁၼ်သႂ်ယူႇဢိူဝ်ႈ။ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ၊ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ၊ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ၊ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ။ ၵူၼ်းတိတ်းၶိူင်ႈ ဢွၵ်ႇသဵင်မွင်းၵွင်ႈ၊ ၵူၼ်းတိတ်းၵူၼ်း ဢွၵ်ႇသဵင်ယၢမ်းၵွင်ႈ၊ သဵင်ၵွင်ႈမွင်း ဢၼ်မူၼ်ႈမၼ်းၸႂ် ၽူႈလႂ်ၽႂ်ၵေႃႈ ၽူႈႁပ်ႉၶွင်၊ သဵင်ၵွင်ႈၵၢင်ႇ ဢၼ်ႁူၼ်ဝၼ်းၼႂ် မိူဝ်ႈလႂ်ၽႂ်ၵေႃႈ ဢမ်ႇမုင်ႈမွင်း ႁႂ်ႈၵွင်ႈၸိူဝ်း ဢမ်ႇႁိူဝ်ႈဢမ်ႇဢူၼ် လၼ်ႇၵွင်ႈတႄႉ ဢမ်ႇသိူဝ်းဢမ်ႇမူၼ်ႈ ၵူၺ်းၵႃႈ ယၢမ်းလဵဝ် ၼႃႈမိူင်းၵေႃႈမွင်းၼႃႇ သဵင်ၵွင်ႈႁႂ်ႈမူၼ်ႈမၼ်းၸႂ်ၼၼ်ႉ သဵင်ၵွင်ႈလႆႈထူၼ်ႈဝၼ်းလႂ်ၵွၼ်ႇ ၸင်ႇတၢင်ႇသွၼ်ၽၢၼ် သဵင်ႁုၼ်ႇၶူဝ် ၼႃႈပၼ် သဵင်ၵွင်ႈမေႃပၼ်ဢူၼ် ငဝ်ႈတူၼ်ႈ ၶိုၼ်ႈပဵၼ်သဵင်ၵွင်ႈၵၢင်ႇ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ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 ။ သဵင်ၵွင် သဵင်ၵွင် ၵွင်တႃႇသဵင်ၵွင် သဵင်ၵွင် ၵွင်တႃႇသဵင်ၵွင် ၵူၼ်းတိတ်းၶိူင်ႈ ဢွၵ်ႇသဵင်မွင်းၶွင် ၵူၼ်းတိတ်းၵူၼ်း ဢွၵ်ႇသဵင်ယၢင်းၶွင် သဵင်ၵွင်မွင်း ဢၼ်မူၼ်ႈမၼ်းသႂ် ၽူႈလႂ်ၽႂ်ၵေႃႈ ၽူႈႁပ်ႉႁွင်ႇ သဵင်ၵွင်ၵၢင်ႇ ဢၼ်ႁူၼ်ဝၼ်းၼႆႉ မိူဝ်ႈလႂ်ၽႂ်ၵေႃႈ ဢမ်ႇမုင်ႈမွင်း ႁႂ်ႈၵွင်သိူဝ်း ဢမ်ႇႁိူဝ်ႈဢမ်ႇဢူၼ် လၼ်ႇၵွင်တႄႉ ဢမ်ႇသိူဝ်းဢမ်ႇမူၼ်ႈ ၵူၺ်းၵႃႈ ယၢမ်းလဵဝ် ၼႃႈမိူင်းၵေႃႈမွင်းၼႃႇ သဵင်ၵွင် ႁႂ်ႈမူၼ်ႈမၼ်းသႂ်ၼၼ်ႉ သဵင်ၵွင် လႆႈထူၼ်ႈဝၼ်းၼႆႉ ၵွၼ်ႇသင်ႇသၢင်ႇသွၼ်ဢၢၼ်း သဵင်ႁုၼ်ႇၶူဝ် တႃႇပၼ် သဵင်ၵွင်မေႃပၼ်ဢူၼ် ငဝ်ႈတူၼ်ႈ ၸိုင်ပဵၼ်သဵင်ၵွင်ၵၢင်ႇ သဵင်ၵွင် ၵွင်တႃႇသဵင်ၵွင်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 ။ တႃႇတေပဵၼ်သထေး လွင်ႈႁိုဝ်တေမုင်ႈမွင်းမႃး တႃႇတေႁွတ်ႈမိူင်းၼိပ်ႉပၢၼ်ႇ ႁိုဝ်ပႃးယွၼ်းသူး မုင်ႈမွင်းပႆယူႇ လွင်ႈတႆးႁၵ်ႉၵၼ် လႆႈယွၼ်းသူးယူႇ ႁႂ်ႈတႆးၽွမ်ႉၽဵင်ႇၵၼ်။ ယူႇတၢင်းလင်ႁိူၼ်းလဵဝ် ၵိၼ်ၶဝ်ႈယေးလဵဝ် ၶဵင်ႇဢၼ်မႄႈတႆး တူၵ်းၵိၼ်ယူႇ ၶမ်ႈၽွၵ်ႈလဵၵ်းၼၼ်ႉ ပီႈၼွင်ႉၽိတ်းၵၼ် ပိူၼ်ႈဢႃႇလႃႇယူဝ်ႉ၊ ပီႈၼွင်ႉသင်ၵၼ် ပိူၼ်ႈၶႅၼ်းသူမ်ႈၼႃႈယူဝ်ႉ။ ဝၼ်းတႆးႁဝ်းၽွမ်ႉၵၼ် ဝၼ်းတႆးႁဝ်းၵွၼ်းၶေႃး ဝၼ်းတႆးႁဝ်းႁၵ်ႉၵၼ် ဝၼ်းတႆးႁဝ်းတေလွတ်ႈလႅဝ်း။ ဝၼ်းတႆးႁဝ်းၽွမ်ႉၵၼ် ဝၼ်းတႆးႁဝ်းၵွၼ်းၶေႃး ဝၼ်းတႆးႁဝ်းႁၵ်ႉၵၼ် ဝၼ်းတႆးႁဝ်းတေလွတ်ႈလႅဝ်း။ ၵၢဝ်ႇထိုင်ၼမ်ႉၶူင်းသေ ဢွၼ်ၵၼ်တႅမ်ႈပိုၼ်းလႄႈ တႃႇလၢၼ်လုၵ်ႈလၢင်း မႃးဝၢႆးလင် ၼႄပၼ်တၢင်းလႄႈ မႄႈမိူင်းတႆးယူႇ တီႈၼႂ်းၶွၵ်ႈသေ မုင်ႈမွင်းပႆယူႇ လွင်ႈတႆးၽွမ်ႉၽဵင်ႇၵၼ်။ ဝၼ်းတႆးႁဝ်းၽွမ်ႉၵၼ် ဝၼ်းတႆးႁဝ်းၵွၼ်းၶေႃး ဝၼ်းတႆးႁဝ်းႁၵ်ႉၵၼ် ဝၼ်းတႆးႁဝ်းတေလွတ်ႈလႅဝ်း။ ဝၼ်းတႆးႁဝ်းၽွမ်ႉၵၼ် ဝၼ်းတႆးႁဝ်းၵွၼ်းၶေႃး ဝၼ်းတႆးႁဝ်းႁၵ်ႉၵၼ် ဝၼ်းတႆးႁဝ်းတေလွတ်ႈလႅဝ်း။ ၵၢဝ်ႇထိုင်ၼမ်ႉၶူင်းသေ ဢွၼ်ၵၼ်တႅမ်ႈပိုၼ်းလႄႈ တႃႇလၢၼ်လုၵ်ႈလၢင်း မႃးဝၢႆးလင် ၼႄပၼ်တၢင်းလႄႈ မႄႈမိူင်းတႆးယူႇ တီႈၼႂ်းၶွၵ်ႈသေ မုင်ႈမွင်းပႆယူႇ လွင်ႈတႆးၽွမ်ႉၽဵင်ႇၵၼ်။ မၼ်းပႃးၵမ်းလိူတ်ႈတႆးႁႃႉ။ ႁႂ်ႈတႆးလႆႈသုၵ်ႉသၵ်ႉၸိူင်ႉၼႆ ဢမ်ႇထၢတ်ႇဢမ်ႇဝၢႆးလႆႈမႂ်းဝႃႈ။ ဢမ်ႇၼၼ်ၵေႃႈ ၵူၼ်းၵတ်ႉမၼ်းၼမ်၊ ဢမ်ႇၼၼ်ၵေႃႈ ၵူၼ်းယၢမ်းမီးၼမ်၊ ဢမ်ႇၼၼ်ၵေႃႈ ၵူၼ်းလၵ်ႉလိင်းၼမ် ႁိုဝ်မႂ်းဝႃႈ တႆးဢမ်ႇၸၢင်ႈၽွမ်ႉႁူမ်ႈၵၼ်မႃး။ တႆးၼႆႉၵွပ်ႈၸႂ်ၵႅပ်ႈႁႃႉ၊ တႆးၼႆႉၵွပ်ႈၸႂ်ၵႂၢင်ႈႁႃႉ၊ မိူင်းတႆးလႆႈသုၵ်ႉသၵ်ႉၸိူင်ႉၼႆ ပႆႇထၢတ်ႇပႆႇဝၢႆးလႆႈမႂ်းဝႃႈ။ ၽၢႆႇၼိုင်ႈတႄႉဢၢၼ်းမိူင်းၵွၼ်းၶေႃ၊ ၽၢႆႇၼိုင်ႈသမ်ႉႁဵတ်းမိူင်းႁူမ်ႈတုမ်၊ ၽၢႆႇၼိုင်ႈၵေႃႈႁဵတ်းၵူၼ်းၸွမ်းလင်ပိူၼ်ႈၵူၺ်းလႄႈ တႆးဢမ်ႇၸၢင်ႈၽွမ်ႉႁူမ်ႈၵၼ်ႁႃႉ။ ႁဵတ်းလူပုၼ်ႈတႃႇၸိူဝ်ႉၶိူဝ်း၊ ႁဵတ်းလူပုၼ်ႈတႃႇဝၢၼ်ႈမိူင်း၊ ႁႂ်ႈတႆးလႆႈၶိုတ်းၸၼ်ႉၶိုတ်းပၢၼ် ယူႇၸေႃႇ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ထႅင်ႈၵမ်းၶႃႈၼေႃႈ။ ႁဝ်းၶႃႈ ၼပ်ႉယမ်ထိုင် ၽူႈပၼ်ႁႅင်း သိုဝ်ႇၶၢဝ်ႇတႆးလွတ်ႈလႅဝ်းၶႃႈ တင်းသဵင်ႈၼႆႉၶႃႈၼေႃႈ။ ၼႂ်းလၢႆးၵၢၼ်လၢႆႉ ၼႂ်းၾဵတ်ႉပုၵ်ႉလၢႆႉ ဢၼ်တီႈဝႃႈ လၢႆးၵၢၼ်မႄႈႁၵ်ႉၽွမ်ႉၸွႆႈ ၶၢဝ်ႇၸၢႆးမိူင်း ၽူႈၸတ်းလၢႆးၵၢၼ် ၼႆႉၵေႃႈ ဝၼ်းမိူဝ်ႈၼႆႉမႃး လႆႈမႃးဢွၵ်ႇလၢႆးၵၢၼ်ဝႆႉလူင်ႈၼႃႈ ၵူဝ်ဝႃႈ ပီႈၼွင်ႉၽူႈထွမ်ႇလႄႈသင် ၽူႈတိတ်းတၢမ်းၶၢဝ်ႇၶႃႈလႄႈသင် ၵူဝ်လႆႈၵႂၢင်ၵၼ်ၼႆၶႃႈၼေႃႈ။ မိူဝ်ႈၼႆႉတႄႉ ၶၢဝ်းယၢမ်းၵေႃႈပႆႇထိုင် ၵူၺ်းၵႃႈဝႃႈ ႁဵတ်းသင်လႄႈ ၶႃႈလႆႈမႃးဢွၵ်ႇဝႆႉလူင်ႈၼႃႈၼႆၼၼ်ႉ ၶႂ်ႈမႃးသပ်းလႅင်းၼႄလွင်ႈ ၶၵ်ႉၵၢၼ်ၼႂ်း NCA လႄႈ ပၵ်းပိူင် ဢၼ်တီႈၵၢၼ်ၵိုတ်းတိုၵ်း တင်းၽၢႆႇတပ်ႉမတေႃႇ ၽၢႆႇသိုၵ်းမၢၼ်ႈၶဝ်လႄႈသင် ၽၢႆႇဢၼ် တင်းမုၵ်ႉၸုမ်းႁဝ်းၶႃႈ ဢၼ်လႆႈမီးပၵ်းပိူင်တမ်းဝၢင်းဝႆႉ ဢၼ်ၽၢႆႇသိုၵ်း တေလႆႈႁဵတ်းၸွမ်းတေႃႇၵၼ် ၸိူင်ႉၵႂႃႇၸိူဝ်းၼၼ်ႉၼႆၶႃႈၼေႃႈ။ ၵေႃႈ ၶႃႈတေသပ်းလႅင်းၼႄၵႂႃႇ ႁူဝ်ပွတ်းပွတ်း ယွၼ်ႉပိူဝ်ႈဝႃႈ မၼ်းတေပဵၼ် ၵူဝ်လၢႆးၵၢၼ်ႁဝ်းၶႃႈယၢဝ်းၼႆၶႃႈၼေႃႈ။ ဢၼ်ၼႂ်း ဢၼ်တေသပ်းလႅင်းၵႂႃႇၼႆႉၵေႃႈ ၼႂ်း ၵဵဝ်ႇၵပ်းလူၺ်ႈၼႂ်း NCA ၼႆႉၵေႃႈ တေမီးဝႆႉၼႂ်းပပ်ႉၼႆႉၶႃႈ။ ႁဝ်းၶႃႈတေႁႂ်ႈထိမ်းငၢၼ်းၶွင်ႁဝ်းၶႃႈၼႆႉၵေႃႈ သႂ်ႇဝႆႉပၼ်ၼႂ်းၶွမ်းမႅၼ်ႉၼႆႉၶႃႈၼေႃႈ။ ႁႂ်ႈၵႂႃႇတၢဝ်းလူတ်ႇဢဝ်လႆႈၼႂ်းၼၼ်ႉ ပဵၼ်ဢီးပုၵ်ႉဝႆႉ ပဵၼ်ၾၢႆႇ PDF ဝႆႉၶႃႈၼႃႈ။ တီႈၼႂ်း ယွၼ်ႉပိူဝ်ႈသင်လႄႈ ႁဝ်းၶႃႈလႆႈမႃးတင်ႈႁူဝ်ၶေႃႈ ဢၼ်တီႈဝႃႈ ပေႃႇလသီႇ ၽွင်းယၢမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ၽွင်းယၢမ်းၵၢၼ်ၵိုတ်းတိုၵ်း ၶၵ်ႉၵၢၼ်ထီႉသွင် ဢၼ်ဝႃႈၼႆႉ မိူဝ်ႈပူၼ်ႉမႃး ဢၼ်တီႈႁူဝ်ပဝ်ႈလူင်ႁဝ်းၶႃႈ လႆႈမႃးဢွၵ်ႇလၢႆးၵၢၼ်ၼႄၵႂႃႇၼႆႉၵေႃႈ မၼ်းၵေႃႈတေပႃးၵႂႃႇ ၶၵ်ႉထီႉၼိုင်ႈၶႃႈ။ ဢၼ်ႁဝ်းၶႃႈတႄႇဢုပ်ႇဢူဝ်းၵၢၼ်ငမ်းယဵၼ်မႃးၸိူင်ႉႁိုဝ် တႄႇဢုပ်ႇဢူဝ်းတွၼ်ႈတႃႇတေလႆႈၵိုတ်းတိုၵ်းၵၼ်မႃးၸိူင်ႉႁိုဝ် ႁဝ်းၶႃႈလႆႈလူင်းလၢႆးမိုဝ်းၵၼ်မႃး လၢႆၶၵ်ႉလၢႆတွၼ်ႈ ၼၼ်ႉၼၼ်ႉ ဢၼ်ၼၼ်ႉမၼ်းပဵၼ်တွၼ်ႈ ၼႂ်းႁဝ်းၶႃႈတူၵ်းလူင်းၵၼ် ဢုပ်ႇဢူဝ်းၵၼ် တွၼ်ႈၸၼ်ႉ ၼႂ်းၸႄႈမိူင်း လႄႈ မိူင်းႁူမ်ႈတုမ် ၸဵမ်ၵႂႃႇၸိူဝ်းၼၼ်ႉလႄႈ ဢၼ်ၼၼ်ႉၵေႃႈ တေပဵၼ်ၶၵ်ႉတွၼ်ႈဢွၼ်ႇဢၼ်ၼိုင်ႈၶႃႈ။ ဢၼ်ၼၼ်ႉၼႆႉၵေႃႈ ၶႃႈတေမႃးသိုပ်ႇသပ်းလႅင်းၼႄၵႂႃႇ တွၼ်ႈၼႂ်းၶၵ်ႉထီႉသွင် ဝၢႆးသေႁဝ်းၶႃႈ မႃးၵိုတ်းတိုၵ်း လူင်းလၢႆးမိုဝ်း ၸၼ်ႉၸႄႈမိူင်းယဝ်ႉ ၸၼ်ႉမိူင်းႁူမ်ႈတုမ်ယဝ်ႉၼႆႉ ႁဝ်းၶႃႈမႃးလူင်းလၢႆးမိုဝ်းႁူမ်ႈတုမ်ၵၼ် ၸၼ်ႉ NCA ၼေႃႈၼၼ်ႉ ၶႃႈတေမႃးသပ်းလႅင်းၼႄၵႂႃႇ တွၼ်ႈၼႂ်းတီႈဢၼ်လမ်ႇလွင်ႈၶိုၵ်ႉတွၼ်းမၼ်းၵူၺ်းၶႃႈ။ ၼႂ်းတွၼ်ႈလမ်ႇလွင်ႈၶိုၵ်ႉတွၼ်း ၼႂ်းဢၼ်ႁဝ်းၶႃႈလူင်းလၢႆးမိုဝ်း NCA ဢၼ်ဝႃႈၵၢၼ်ၵိုတ်းတိုၵ်းၵၼ်တင်း ၸိုင်ႈမိူင်းပတ်းပိုၼ်ႉဝၢၼ်ႈ တေမီးသင်ၼႆ လွင်ႈငမ်းယဵၼ် ဢၼ်ၸွမ်ၸိုင်ႈ ဢူးတဵင်းၸဵင်ႇ ယိုၼ်ႈမိုဝ်းၽိတ်ႈမွၵ်ႇမႃးၼၼ်ႉ ၼႂ်းၶၵ်ႉၵၢၼ်တႄႇႁႅၵ်ႈမၼ်း ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၶဝ် ဢမ်ႇတၢပ်ႈၽႃႈဝၢင်းၵွင်ႈၵၢင်ႇသေ တူၵ်းလူင်းၵၼ် လိၵ်ႈႁူဝ်မၢႆၶေႃႈတူၵ်းလူင်းၵၢၼ်ၵိုတ်းယိုတ်း လွင်ႈတိုၵ်းယိုဝ်း ၸိုင်ႈမိူင်းပတ်းပိုၼ်ႉ Nationwide Ceasefire Agreement NCA ၵၼ်လႄႈ ဢဝ်ၽွၼ်းၵၢၼ် ဢၼ်လႆႈမႃးတီႈပၢင်ဢုပ်ႇဢူဝ်းၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈ ပဵၼ်ငဝ်ႈၶၢမ်ႇပိုၼ်ႉသေ ႁဵတ်းသၢင်ႈၵၢၼ် ၶိုၼ်းႁူမ်ႈႁွမ်းၵၼ် ၼႂ်းႁူမ်ႇလူမ်ႈ ၵူႈၸၼ်ႉၸၼ်ႉ ၼင်ႇႁိုဝ်ပၼ်ႁႃလွင်ႈယိပ်းၵွင်ႈၵၢင်ႇ ၽိတ်းၽႅၵ်ႇၶတ်းယႅင်ႉၵၼ် ပေႃးတေဝွတ်ႈဝၢႆးႁၢႆၵႂႃႇၼၼ်ႉသေ ယိုၼ်ႈမိုဝ်းမႃးယူႇယဝ်ႉၼၼ်ႉ။ ၼႂ်းတွၼ်ႈၼႆႉၼႆႉ ပွင်ႇဝႃႈၼႆႉ ႁဝ်းၶႃႈၼႆႉ ၸုမ်းယိပ်းၵွင်ႈၵၢင်ႇၵူႈၸုမ်း ဢၼ်လူင်းလၢႆးမိုဝ်း NCA ၼႆႉ ဢမ်ႇၸႂ်ႈၽႃႈဝၢင်းၵွင်ႈၵၢင်ႇၼႆၶႃႈ။ မၼ်းၵေႃႈတေၶႂ်ႈမၢႆထိုင်ၸိူင်ႉၼႆ ႁဝ်းၶႃႈသေ ၵိုတ်းတိုၵ်းၵၼ်ၵႂႃႇလႆႈ။ ၸဝ်ႈၵေႃႈ ႁဝ်းၶႃႈတေလႆႈမႃးၵႄႈၶႆၵၼ် ပၼ်ႁႃဢၼ်ၵူႈတေႃႇသူႈ ဢၼ်ႁဝ်းၶႃႈ ၽၢႆႇတၢင်းလူင်ပွင်ၸိုင်ႈလႄႈသင် တပ်ႉမတေႃႇလႄႈသင် ၽၢႆႇဢၼ်ၸုမ်းယိပ်းၵွင်ႈၵၢင်ႇယူႇၼၼ်ႉလႄႈသင် ႁဝ်းၶႃႈတေလႆႈမႃးၵႄႈၶႆၵၼ်ၵႂႃႇ တေႃႇထိုင်ႁႂ်ႈပေႃးဝႃႈ ပၼ်ႁႃယိပ်းၵွင်ႈၵၢင်ႇ တိုၵ်းတေႃးၵၼ် ၼႂ်းၸိုင်ႈမိူင်းၼႆႉ ႁႂ်ႈမၼ်းပေႃးဝွတ်ႈဝၢႆးႁၢႆၵႂႃႇၼႆၼႆႉ ႁဝ်းၶႃႈတေလႆႈဢဝ်ၵၢၼ်မိူင်းၵႄႈလိတ်ႈၵၼ်ၶိုၼ်း။ ၵူၺ်းၵႃႈဝႃႈ ၼႂ်းၶၵ်ႉၵၢၼ်ဢၼ်ႁဝ်းၶႃႈ လူင်းလၢႆးမိုဝ်းၵၼ်ၶၵ်ႉၼႆႉၼႆၵေႃႈ ဢၼ်တွၼ်ႈလမ်ႇလွင်ႈမၼ်းၵေႃႈ မီးဝႆႉဝႃႈ ဢမ်ႇတၢပ်ႈၽႃႈဝၢင်းၵွင်ႈၵၢင်ႇၼႆသေ မီးဝႆႉၶေႃႈၼိုင်ႈၼႆၶႃႈၼေႃႈ။ ထႅင်ႈၶေႃႈၼိုင်ႈၵေႃႈ လွင်ႈငမ်းယဵၼ် ဢၼ်ၸွမ်ၸိုင်ႈဢူးတဵင်းၸဵင်ႇ ယိုၼ်ႈမိုဝ်းၽိတ်ႈမွၵ်ႇမႃး တီႈၵၢၼ်ဢုပ်ႇဢူဝ်းငူပ်ႉငီႉၵၼ် ၶဵၼ်တႅမ်ႈလိၵ်ႈႁူမ်ႈမၢႆ ၶေႃႈတူၵ်းလူင်း ၵၢၼ်ၵိုတ်းယိုတ်း လွင်ႈတိုဝ်းယိုဝ်းၵၼ် ၸိုင်ႈမိူင်းပတ်းပိုၼ်ႉၼႆႉ ဢဝ်ၶေႃႈၵၢင်ၸႂ်တၢင်းႁၼ် ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၶဝ် တၢင်ႇထိုင်ၼၼ်ႉ ဢုပ်ႇဢူဝ်းငူပ်ႉငီႉၵၼ် လူၺ်ႈၼင်ႇ ၽဵင်ႇပဵင်းၵၼ် ၼင်ႇႁိုဝ်တေၵေႃႇသၢင်ႈလႆႈ လွင်ႈပိၼ်ႇပၢႆႇယုမ်ႇယမ်ၵၼ်ၼၼ်ႉသေ လႆႈယိုၼ်ႈမိုဝ်းမႃးယူႇယဝ်ႉ။ ၼႂ်းၶၵ်ႉတွၼ်ႈၼႆႉ လွင်ႈဝႃႈ ၽဵင်ႇပဵင်းၵၼ်ဝႃႈၼႆ ၼႂ်းၵႂၢမ်းမၢၼ်ႈၵေႃႈ လႆႈဝႃႈ တန်းတူညီမျှမှု တရားမျှတမှု ၸဵမ်ၵႂႃႇၸိူဝ်းၼႆႉ။ ဢၼ်ႁဝ်းၶႃႈ ၸုမ်းယိပ်းၵွင်ႈၵၢင်ႇလႄႈသင် ၼႂ်းလူင်ပွင်ၸိုင်ႈလႄႈသင် တပ်ႉမတေႃႇလႄႈသင် ဢၼ်ႁဝ်းၶႃႈတေမႃးဢုပ်ႇဢူဝ်းၵၼ် ဢၼ်ႁဝ်းၶႃႈလူင်းလၢႆးမိုဝ်းၵၼ် လူၺ်ႈလိၵ်ႈႁူမ်ႈမၢႆ ဢၼ်ၼႆႉၼႆႉ ႁဝ်းၶႃႈတေမႃးဢုပ်ႇဢူဝ်းၵၼ် ၼႂ်းၶၵ်ႉတွၼ်ႈလႂ်ၵေႃႈလႄႈ ႁဝ်းၶႃႈတေပဵၼ်ႁူမ်ႈမႃး ၽဵင်ႇပဵင်းၵၼ်သေ ႁဝ်းၶႃႈၵေႃႈတေဢုပ်ႇဢူဝ်းၵၼ် ပိၼ်ႇပၢႆႇၵၼ် ယုမ်ႇယမ်ၵၼ် ၸွမ်းလူၺ်ႈၼင်ႇ ႁဝ်းၶႃႈမီးၵၢၼ်ပၵ်းပိူင်ဝႃႈ ႁဝ်းၶႃႈမီးၸၼ်ႉထၢၼ်ႈဝႃႈ ၽဵင်ႇပဵင်းၵၼ် ဢၼ်ဝႃႈၼၼ်ႉၶႃႈ ဢၼ်ႁဝ်းၶႃႈလႆႈၶေႃႈမၵ်းမၼ်ႈၵၼ်ဝႆႉ။ ထႅင်ႈဢၼ်ၼိုင်ႈ တွၼ်ႈဢၼ်ၼႂ်းလမ်ႇလွင်ႈၶိုၵ်ႉတွၼ်းၼႆႉ လွင်ႈငမ်းယဵၼ် ဢၼ်ၸွမ်ၸိုင်ႈဢူးတဵင်းၸဵင်ႇ ယိုၼ်ႈမိုဝ်းၽိတ်ႈမွၵ်ႇမႃး ပၼ်ႁႃလွင်ႈယိပ်းၵွင်ႈၵၢင်ႇ ဢဝ်လၢႆးၵၢၼ်မိူင်းသေ ႁႃၶေႃႈတွပ်ႇ ၸင်ႇတေၵေႃႇသၢင်ႈလႆႈ လွင်ႈငမ်းယဵၼ် ဢၼ်မၼ်ႈၵိုမ်းယိုၼ်းယၢဝ်းၼၼ်ႉလႄႈ ပုၼ်ႈတႃႇဢဝ်လွၵ်းလၢႆးၵၢၼ်မိူင်း ႁႃၶေႃႈတွပ်ႇ ၸွမ်းၼင်ႇၸၢဝ်းၶိူဝ်းၶဝ် တုၵ်းယွၼ်းၵၼ်မႃး ၵူႈသိုပ်ႇၵူႈပၢၼ်ၼၼ်ႉ ၸတ်းႁဵတ်းပၢင်ဢုပ်ႇဢူဝ်းၵၢၼ်မိူင်း တႃႇႁႂ်ႈလႆႈလွင်ႈပၼ်ႁႃ ယိပ်းၵွင်ႈၵၢင်ႇ ပေႃးတေဝွတ်ႈဝၢႆးသုတ်းႁၢႆၵႂႃႇၼၼ်ႉ ၼႆသေ လႆႈယိုၼ်ႈမိုဝ်းမႃးယူႇယဝ်ႉ။ ဢၼ်ၼႆႉ ၶၵ်ႉတွၼ်ႈၼႆႉ တေလႆႈဝႃႈ မၼ်းလမ်ႇလွင်ႈတႄႉတႄႉၶႃႈ။ ဢၼ်တွၼ်ႈတႃႇၽူႈၵေႃႉဢၼ်လႆႈလူင်းလၢႆးမိုဝ်းၵေႃႈလီ တွၼ်ႈတႃႇပႃႇတီႇ တွၼ်ႈတႃႇၸုမ်းယိပ်းၵွင်ႈၵၢင်ႇ ဢၼ်လႆႈလူင်းလၢႆးမိုဝ်းၵေႃႈလီ တွၼ်ႈတႃႇၼႂ်းၶၵ်ႉတွၼ်ႈလူင်ပွင်ၸိုင်ႈၶဝ် လႆႈလူင်းလၢႆးမိုဝ်းၵေႃႈလီ။ ယွၼ်ႉပိူဝ်ႈသင်ၼႆ ၵၢၼ်လုၵ်ႉၽိုၼ်ႉမႃး ပီယၢဝ်းၶၢဝ်းႁိုင်ၼၼ်ႉ ဢၼ်ႁဝ်းၶႃႈလႆႈႁၢင်ႈႁႅၼ်းမႃးၼႆႉ တွၼ်ႈတႃႇလႆႈဢုပ်ႇဢူဝ်းၵႄႈၶႆပၼ်ႁႃၵၢၼ်မိူင်းၵၼ်ၵူၺ်းၶႃႈ။ ဢမ်ႇဝႃႈပႃႇတီႇ ဢမ်ႇဝႃႈၸုမ်းယိပ်းၵွင်ႈၵၢင်ႇ ၵၢၼ်ဢုပ်ႇဢူဝ်းပၼ်ႁႃၵၢၼ်မိူင်းၼႆႉ ယွၼ်ႉပိူဝ်ႈဝႃႈ မၼ်းလမ်ႇလွင်ႈ တွၼ်ႈတႃႇလႆႈမႃးဢုပ်ႇဢူဝ်းၵႄႈၶႆၵၼ်ၼႆလႄႈ ၼင်ႇႁိုဝ်ပုၼ်ႈတႃႇတေဢုပ်ႇဢူဝ်းၵႄႈၶႆၵၼ်ၼၼ်ႉၵေႃႈ လႆႈတုၵ်းယွၼ်းဝႆႉ ႁူဝ်ၶေႃႈၼႆႉ တွၼ်ႈတႃႇတေဢုပ်ႇဢူဝ်းၵႄႈၶႆၵၢၼ်မိူင်း ဢၼ်တီႈ ၽူႈတိတ်းတၢမ်းသိုဝ်ႇၶၢဝ်ႇႁဝ်းၶႃႈလႄႈသင် ၽူႈသူင်ၵၢၼ်မိူင်းၶႃႈၵေႃႈ လႄႈသင် တင်းၵူၼ်းမိူင်းႁဝ်းၶႃႈၼႆႉၵေႃႈ တေတိတ်းတၢမ်း ႁူႉႁၼ်ငိၼ်းၸွမ်းဝႃႈ ပၢင်ၵုမ်ဢုပ်ႇဢူဝ်းၵၢၼ်မိူင်းၼၼ်ႉၵေႃႈ လႆႈဝႃႈပိုတ်ႇႁဵတ်းၵႂႃႇသၢမ်ၶၵ်ႉ ဢၼ်ဝႃႈ ပၢင်ဢုပ်ႇဢူဝ်း လွင်ႈငမ်းယဵၼ်ၸိုင်ႈမိူင်း ၵမ်ႈၽွင်ႈၵေႃႈ တေႁွင်ႉဝႃႈ ပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီၼႆႉၵေႃႈ တေမီး။ ဢၼ်ၼၼ်ႉတႄႉ မၼ်းပဵၼ်ၶၵ်ႉၼႂ်းလူင်ပွင်ၸိုင်ႈ ပၢၼ်ဢၼ်မီးယူႇမိူဝ်ႈလဵဝ်ၼႆႉၶႃႈၵေႃႈၼေႃႈ။ ဢၼ်ၼၼ်ႉၼႆႉၵေႃႈ ပၢင်ဢုပ်ႇဢူဝ်းၵၢၼ်မိူင်းၼႆႉၵေႃႈ လႆႈတႄႇႁဵတ်းသၢင်ႈမႃးသေ ဢၼ်တီႈၵဵဝ်ႇၵပ်းလူၺ်ႈငဝ်ႈၶၢမ်ႇပိုၼ်ႉ ၸိုင်ႈမိူင်းႁူမ်ႈၾႅတ်ႇတရႄႇ ဢၼ်ဝႃႈၼၼ်ႉၵေႃႈ လႆႈဢုပ်ႇဢူဝ်းၵၼ်ၼႂ်းပၢင်ၵုမ်ဢုပ်ႇဢူဝ်းၵၢၼ်မိူင်း ၶၵ်ႉထီႉ ပွၵ်ႈထီႉသွင် မိူဝ်ႈၼၼ်ႉလႆႈဝႃႈ 37 ၶေႃႈ ဢၼ်ၸိူဝ်းၼၼ်ႉၵေႃႈ ႁႂ်ႈၶဝ်ႈၼႂ်းသၽႃး လုတ်ႉတေႃႇႁႃႉ ႁႂ်ႈလႆႈတူၵ်းလူင်းၵၼ်ႁႃႉၼႆ တႄႉၵေႃႈပႆႇၶဝ်ႈ။ ၵူၺ်းၵႃႈဝႃႈ မၼ်းၵေႃႈတေလႆႈႁၢင်ႈႁႅၼ်းမူၼ်ႉမႄးၵၼ် ဢုပ်ႇဢူဝ်းၵၼ်ၵႂႃႇထႅင်ႈတင်းၼမ်တင်းလၢႆ။ ၵူၺ်းၵႃႈဝႃႈ ၸွမ်းၼင်ႇယိူင်းဢၢၼ်းပႃႇတီႇလႄႈသင် ၸွမ်းၼင်ႇယိူင်းဢၢၼ်းၵူၼ်းမိူင်းလႄႈသင် ၸွမ်းၼင်ႇယိူင်းဢၢၼ်းၽူႈ ၵူၼ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉလႄႈသင် ႁႂ်ႈလႆႈဢုပ်ႇဢူဝ်းၵႄႈၶႆပၼ်ႁႃၵၢၼ်မိူင်းလူၺ်ႈ ၵတ်းၵတ်းယဵၼ်ယဵၼ် ၼင်ႇႁိုဝ်တေဢမ်ႇမီးလွင်ႈၵၢၼ်ၼွင်ႉလိူတ်ႈ တေဢမ်ႇလႆႈတိုၵ်းယိုဝ်းၵၼ်ၼၼ်ႉလႄႈ ဢၼ်ၼႆႉၵေႃႈ ၶၵ်ႉၼိုင်ႈ ဢၼ်လႆႈဢုပ်ႇဢူဝ်းၵၼ်မႃးၼႆႉၵေႃႈ ပဵၼ်တွၼ်ႈႁဝ်းၶႃႈလႆႈႁၢင်ႈႁႅၼ်းပၢင်ဢုပ်ႇဢူဝ်းၵၢၼ်မိူင်းၼႆၶႃႈၼေႃႈ။ တွၼ်ႈၼိုင်ႈၵေႃႈ လွင်ႈငမ်းယဵၼ် ဢၼ်ၸွမ်ၸိုင်ႈဢူးတဵင်းၸဵင်ႇ ယိုၼ်ႈမိုဝ်းၽိတ်ႈမွၵ်ႇမႃး ပုၼ်ႈတႃႇတေၵေႃႇတင်ႈမိူင်းႁူမ်ႈတုမ် ဢၼ်ၼႆႉၵေႃႈ တေမိူၼ်ၵၼ်ၵူၺ်းၶႃႈၼေႃႈ။ ၸတ်းႁဵတ်းပၢင်ဢုပ်ႇဢူဝ်းၵၢၼ်မိူင်းသေ ဢၼ်မီးႁႅင်းႁူမ်ႈတုမ်ၽၢႆႇၵၢၼ်မိူင်းၶဝ် ၶဝ်ႈပႃးတင်းမူတ်း။ ဢၼ်ၼၼ်ႉၼႆႉၵေႃႈ တေလႆႈဝႃႈ ၼႂ်းပၢင်ဢုပ်ႇဢူဝ်းၵၢၼ်မိူင်းၼၼ်ႉ ႁႂ်ႈလႆႈႁႅင်းႁူမ်ႈတုမ် ပၢင်ဢုပ်ႇဢူဝ်းၵၢၼ်မိူင်း ဢၼ်ဝႃႈၼၼ်ႉ ဢမ်ႇဝႃႈၸုမ်းလုၵ်ႉၽိုၼ်ႉ ၸုမ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉလၢႆလၢႆၵူၺ်း။ ႁႂ်ႈပႃးတင်းပႃႇတီႇၵၢၼ်မိူင်းလႄႈသင် ၸုမ်းတူင်ႇဝူင်းၵူၼ်းလႄႈသင် ႁႂ်ႈလႆႈၵူၼ်းမိူင်းႁဝ်း ၵူႈၽၢႆႇၵူႈပႃႈ ႁႂ်ႈလႆႈၶဝ်ႈပႃးၼင်ႇၵၼ်သေ ဢုပ်ႇဢူဝ်းၵၢၼ်မိူင်းၼႆၶႃႈ။ ၶႂ်ႈမၢႆထိုင်ၸိူင်ႉၼၼ်ဝႆႉ။ ဢိၵ်ႇဢၼ်ၼိုင်ႈၼႆၵေႃႈ တွၼ်ႈၼႆႉၵေႃႈ မၼ်းပဵၼ်တွၼ်ႈလမ်ႇလွင်ႈတႄႉတႄႉ တွၼ်ႈတႃႇတေမုၼ်ႉမႄးၵၢၼ်မိူင်းႁဝ်းၵႂႃႇ ဝၼ်းမိူဝ်းၼႃႈ။ လွင်ႈငမ်းယဵၼ် ဢၼ်ၸွမ်ၸိုင်ႈဢူးတဵင်းသဵင်ႇ ယိုၼ်ႈမိုဝ်းၽိတ်ႈမွၵ်ႇမႃး ဢဝ်ၶေႃႈတႅပ်းတတ်း ၸွမ်းၼင်ႇဢၼ်လႆႈမႃးတီႈပၢင်ဢုပ်ႇဢူဝ်းၵၢၼ်မိူင်းသေ မူၼ်ႉမႄး ၽိူမ်ႉထႅမ် ထွၼ်ယႃႉ မၢႆမီႈပိူင်ပိုင်းၸိုင်ႈမိူင်း ၼင်ႇႁိုဝ်တေၵိူတ်ႇပဵၼ်မႃး ၼႅဝ်းတၢင်းၵေႃႇသၢင်ႈ မၢႆမီႈပိူင်ပိုင်းၸိုင်ႈမိူင်း ဢၼ်မီးသၢႆၸႂ်ႁုၼ်ႈမုၼ်းလႄႈပၼ်ႁႅင်း လွင်ႈငဝ်ႈၶၢမ်ႇပိုၼ်ႉ လွၵ်းပိူင်ၾႅတ်ႇတရႄႇလႄႈ တီႇမူဝ်ႇၶရေႇသီႇၼၼ်ႉလႄႈ ၸင်ႇလႆႈယိုၼ်ႈမိုဝ်းမႃးယူႇယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉၵေႃႈ ႁဝ်းၶႃႈတေမီးဝႃႈ မီးၼႂ်းၶေႃႈတူၵ်းလူင်း NCA ၼႆႉ မၼ်းမီးဝႆႉဝႃႈ တႃႇတေမူၼ်ႉမႄး မၢႆမီႈပိူင်ပိုင်းၸိုင်ႈမိူင်း ႁႂ်ႈဝႃႈမူၼ်ႉမႄးလႆႈ ၽိူမ်ႉထႅမ်လႆႈ ထွၼ်ယႃႉလႆႈ ယွၼ်ႉပိူဝ်ႈၼၼ်လႄႈ ဢၼ်မူၼ်ႉမႄး ၽိူမ်ႉထႅမ် ထွၼ်ယႃႉၼၼ်ႉၵေႃႈ ပုၼ်ႈတႃႇယိူင်းၸူးသင်ၼႆ ယိူင်းၸူးတွၼ်ႈတႃႇလွၵ်းပိူင်ၾႅတ်ႇတရႄႇ တီႇမူဝ်ႇၶရေႇသီႇၼႆႉ တေလႆႈဝႃႈႁၼ်ဝႃႈၸိူင်ႉၼႆၼႆၶႃႈ။ ဢိၵ်ႇထႅင်ႈၶေႃႈၼိုင်ႈၼႆၵေႃႈ ယိူင်းၸူးပုၼ်ႈတႃႇတေၵေႃႇတင်ႈမိူင်းႁူမ်ႈတုမ် ငဝ်ႈၶၢမ်ႇပိုၼ်ႉ လွၵ်းပိူင်ၾႅတ်ႇတရႄႇလႄႈ တီႇမူဝ်ႇၶရေႇသီႇ ဢၼ်ႁပ်ႉႁွင်းပၼ်လႆႈလွင်ႈၽဵင်ႇပဵင်း ၼင်ႇၸၢဝ်းၶိူဝ်းၶဝ် တုၵ်းယွၼ်းမႃး ၵူႈသိုပ်ႇၵူႈပၢၼ်။ ဢၼ်ၼႆႉ မၼ်းပဵၼ်လမ်ႇလွင်ႈတႄႉတႄႉၶႃႈ။ ၸၢဝ်းၶိူဝ်းႁဝ်းၶႃႈၵေႃႈ သိုပ်ႇတုၵ်းယွၼ်းမႃး ပိူင်ၾႅတ်ႇတရႄႇ ၵူႈသိုပ်ႇၵူႈပၢၼ်။ ဢၼ်ၼႆႉၼႆၵေႃႈ ၼႂ်းၶေႃႈတူၵ်းလူင်း NCA ႁဝ်းၶႃႈၼႆၵေႃႈ လႆႈလူင်းလၢႆးမိုဝ်းၵၼ်ဝႆႉ။ ဢၼ်လူင်းလၢႆးမိုဝ်းၵၼ်ဝႆႉၼႆၵေႃႈ ဢမ်ႇၵွမ်ႉၵူၺ်းဝႃႈ ၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵူၺ်း။ ဢၼ်လူင်းလၢႆးမိုဝ်းဝႆႉၼႆႉ မၼ်းတေမီးယူႇလၢႆလၢႆၽၢႆႇ။ မိူၼ်ၼင်ႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူဝ်ႈတႄႇႁႅၵ်ႈ ဢၼ်လူင်းလၢႆးမိုဝ်း မိူဝ်ႈဝၼ်းထီႉ 15 ဢွၵ်ႇထူဝ်ႇပႃႇ ပီ 2015 ၼၼ်ႉတႄႉ မီးဝႆႉယူႇပႅတ်ႇၸုမ်း။ လႄႈ ၽၢႆႇတၢင်းတပ်ႉမတေႃႇၵေႃႈ လူင်းလၢႆးမိုဝ်း၊ ၽၢႆႇတၢင်းလူင်ပွင်ၸိုင်ႈ ႁူမ်ႈလူၺ်ႈပႃးတင်းလုတ်ႉတေႃႇ ဢိၵ်ႇလူၺ်ႈပႃးတင်း ဢၼ်တေပဵၼ်ၸိုင်ႈမိူင်းသၢၵ်ႈသေႇမၼ်းၼႆႉၵေႃႈ မိူၼ်ၼင်ႇ UN ၶဝ်လႄႈသင် ၼႂ်းၸိုင်ႈမိူင်းယူးရူပ်ႉၶဝ် မိူင်းထႆး မိူင်းၵျပၢၼ်ႇ ၸဵမ်ၵႂႃႇၸိူဝ်းၼႆႉၵေႃႈ ပဵၼ်ၽူႈႁူမ်ႈႁူႉႁၼ်သေ လႆႈလူင်းလၢႆးမိုဝ်းၵၼ်ဝႆႉ။ ဢၼ်ၼၼ်ႉၼႆႉ မၼ်းပဵၼ်ၶေႃႈပၵ်းပိူင် ဢၼ်တႃႇတေတင်းသွင်ၽၢႆႇ တေလႆႈႁပ်ႉႁဵတ်း ႁူမ်ႈၵၼ်ႁဵတ်းသၢင်ႈၵႂႃႇၼၼ်ႉၶႃႈၼႃႇ။ ဢၼ်ၼႆႉၼႆႉၵေႃႈ မၼ်းလမ်ႇလွင်ႈတႄႉတႄႉ။ ဝၼ်းမိူဝ်ႈၼႆႉ ႁဵတ်းသင်လႄႈ ၼႂ်းၶၵ်ႉၶွင်ႇသီႇဢဝ်ၶိုၼ်းၸိုင်ႈတႆး ၼႂ်းဝႃႈ ပေႃႇလသီႇၵၢၼ်ၵိုတ်းတိုၵ်းၼၼ်ႉ လႆႈဢဝ်မႃး NCA လႄႈ မႃးဢုပ်ႇဢူဝ်းၵၼ်ၼႆၵေႃႈ ယွၼ်ႉပိူဝ်ႈဝႃႈ မၼ်းတေၶူပ်ႉႁွပ်ႈတဵမ်မႃး ထဝ်ႈတင်း 3 ပီ ဢၼ်လူင်းလၢႆးမိုဝ်းၵၼ် NCA ပေႃးဝၼ်းထီႉ 15 ၼႆႉၼႆၶႃႈၼေႃႈ။ ၵမ်းၼႆႉ ၶႂ်ႈႁႂ်ႈမႃးဢုပ်ႇလၢတ်ႈၼႄပႃး ဢၼ်ၼိုင်ႈၼႆႉ မၼ်းတေပဵၼ်မႃး NCA ၼႆႉ ႁဝ်းၶႃႈလူင်းလၢႆးမိုဝ်းၵိုတ်းတိုၵ်းၵၼ်မႃး ၸၼ်ႉၸႄႈမိူင်း ၸၼ်ႉမိူင်းႁူမ်ႈတုမ် ႁင်းၽႂ်မၼ်း တႄႇ ၵူႈမူႇၵူႈၸုမ်း မႃးယဝ်ႉၶၵ်ႉၼိုင်ႈ။ ဝၢႆးၼႆႉမႃးၵေႃႈ ၸင်ႇလႆႈယူႇၽၢႆႇတၢင်းလူင်ပွင်ၸိုင်ႈ UPWC လႄႈ NCCT SD ဢၼ်ၼႆႉ ၸင်ႇမႃးၶဵၼ်တႅမ်ႈ။ ၵႂႃႇၼႃႈတီႈၶဵၼ်တႅမ်ႈၼႆႉၵေႃႈ လႆႈမီးပၢင်ၵုမ် ၽူႈဢွၼ်ႁူဝ်ၸၢဝ်းၶိူဝ်း တီႈမိူင်းၶၢင် လႆႈၸႃႇထႅင်ႈၵွၼ်ႇ ၼႂ်းဝၼ်းထီႉ 3 မိူဝ်ႈၼူဝ်ႇဝႅမ်ႇပႃႇ ပီ 2013 ၼၼ်ႉ ဝၢႆးၼၼ်ႉ ၸင်ႇလႆႈၵိူတ်ႇၶိုၼ်ႈမႃး။ ဢၼ်ၼႆႉ သိုပ်ႇၵႂႃႇ ဢၼ်ၶႃႈၶႂ်ႈလၢတ်ႈၼႄၼႆႉ တွၼ်ႈလမ်ႇလွင်ႈမၼ်း ၼႂ်း NCA ၼႆႉ ဝၢႆးလင် NCA ၼႆႉ ဝၢႆးလူင်းလၢႆးမိုဝ်းၽိုၼ်လိၵ်ႈ NCA ၼႆႉ ၵိူတ်ႇၶိုၼ်ႈယဝ်ႉၼႆႉ မၼ်းမီးဢီႈသင် တွၼ်ႈလမ်ႇလွင်ႈၼႆၼႆႉ ပၢင်ၵုမ်လူင် ဢုပ်ႇဢူဝ်းငူပ်ႉငီႉ ၵဵဝ်ႇလူၺ်ႈၵၢၼ်ပွင်သၢင်ႈ ၼႄၼမ်ႉၼႄတူဝ် ဢၼ်ႁွင်ႉဝႃႈ JICM Joint Implementation Committee Meeting ဢၼ်ဝႃႈၼၼ်ႉၶႃႈ။ ဢၼ်ၼၼ်ႉၼႆႉ ယူႇတီႈႁဝ်းၶႃႈ လူင်းလၢႆးမိုဝ်း NCA ၼႆႉယဝ်ႉၵေႃႈ ဝၼ်းၼၼ်ႉၵေႃႈ ႁဵတ်းပၢင်ၵုမ်ၵမ်းလဵဝ် ႁဵတ်းပၢင်ၵုမ် JICM ၵမ်းလဵဝ်ၶႃႈ။ တွၼ်ႈတႃႇတေၶွတ်ႇၽွတ်ႈလႆႈမႃး ၼႂ်းၼၼ်ႉ NCA ၵိူတ်ႇၶိုၼ်ႈဢွၵ်ႇပၼ်မႃးသွင်တွၼ်ႈ၊ တွၼ်ႈၽၢႆႇၵၢၼ်သိုၵ်း လႄႈ တွၼ်ႈၽၢႆႇၵၢၼ်မိူင်း။ ၼႂ်းတွၼ်ႈတႃႇၽၢႆႇသိုၵ်းၼႆႉ သမ်ႉၵိူတ်ႇၶိုၼ်ႈမႃးပၼ်ဢီႈသင်ၼႆၼႆႉ ၵဵဝ်ႇလူၺ်ႈၽၢႆႇသိုၵ်းၼႆႉ ၵေႃၵမ်ၵၢၼ်ႁူမ်ႈ တႃႇလူလွမ် ပႂ်ႉတူၺ်းၵၢၼ်ၵိုတ်းယိုတ်း လွင်ႈၵိုတ်းတိုဝ်း JMC JMC ၼၼ်ႉၼႆႉ Joint Monitoring Committee ၼႆၶႃႈၼေႃႈ။ ပေႃးဝႃႈၽၢႆႇတၢင်းဢင်းၵိတ်ႉမၼ်း ပေႃးသဵင်ၶၢမ်ႈပီၼႆၵေႃႈ ၶႂၢင်းမၼ်းဢိတ်းၼိုင်ႈၼႆၶႃႈ။ တီႈၼႆႈၼႆႉ မၼ်းၵေႃႈတေမီးယူႇသၢမ်ၶၵ်ႉတွၼ်ႈၶႃႈ။ မၼ်းတေမီး JMC ယူႇ ဢၼ်တီႈပဵၼ်ၸၼ်ႉၸႄႈမိူင်း ဢၼ်ၼႆႉတေပႃးလူၺ်ႈလၢႆလၢႆၸၢဝ်းၶိူဝ်း ႁူမ်ႈၵၼ်ၶွတ်ႇၽွတ်ႈဝႆႉ ပႃးတင်းၽၢႆႇတပ်ႉသိုၵ်းမၢၼ်ႈ ၶဝ်ၶွတ်ႇၽွတ်ႈဝႆႉ။ ဢၼ်ၼႆႉၼႆႉ ပႃးတင်းလၢႆၸႄႈမိူင်း ၶွတ်ႇၽွတ်ႈဝႆႉ JMC ယူႇ။ JMC(S) ဢၼ်ၼႆႉ JMC(S) ၼႆႉၵေႃႈ လုမ်းႁဝ်းၶႃႈ ပိုတ်ႇဝႆႉတင်းၶူဝ်လမ်။ ဢၼ်ၼႆႉၵေႃႈ တင်းၽၢႆႇတပ်ႉသိုၵ်းမၢၼ်ႈၼႆႉ တင်းၽၢႆႇမုၵ်ႉၸုမ်းႁဝ်းၶႃႈ လႄႈသင် ဢၼ်ၵဵဝ်ႇၵပ်းလူၺ်ႈၼႂ်းပိုၼ်ႉတီႈမိူင်းတႆးၼႆႉၵေႃႈ တေမီးပႃးတင်းထႅင်ႈၸုမ်း PNLO လႆႈလူင်းလၢႆးမိုဝ်းၵိုတ်းတိုၵ်းၵၼ်တင်းၼႂ်း NCA ၼႆႉ ၶွတ်ႇၽွတ်ႈဝႆႉပႃး။ ဢၼ်ၼၼ်ႉၵေႃႈ တေမီးဝႆႉ JMC(S)။ JMC(L) ၼႆႉၵေႃႈ ႁဝ်းၶႃႈ ဢၼ်ၼႆႉတေပဵၼ် လူဝ်ႇၵႄႇ ၼႂ်းပိုၼ်ႉတီႈ တွၼ်ႈတႃႇလူလွမ် ငမ်းယဵၼ်ၼႂ်းပိုၼ်ႉတီႈၼႆႉၵေႃႈ တိုၵ်ႉပိုတ်ႇလႆႈ ၼႂ်းပိုၼ်ႉတီႈလၢင်းၶိူဝ်းၵူၺ်း။ တီႈတႄႉမၼ်းၵေႃႈ ႁဝ်းၶႃႈမီးယိူင်းဢၢၼ်း ပုၼ်ႈတႃႇတေပိုတ်ႇၵႂႃႇၼႂ်းလၢႆလၢႆပိုၼ်ႉတီႈ ဢမ်ႇဝႃႈတၢင်းလၢႆးၶႃႈလႄႈ မိူင်းၵိုင်လႄႈသင် လၢႆလၢႆပိုၼ်ႉတီႈ တီႈဢၼ် ၼႃႈတီႈဢၼ် ၸိူဝ်းဢၼ်ႁဝ်းၶႃႈ ၵိုတ်းတိုၵ်းၵၼ်ဝႆႉလႄႈသင် မီးပၼ်ႁႃၸိူဝ်းၵူႈတီႈၵူႈတီႈၼႆႉၵေႃႈ မီးယိူင်းဢၢၼ်းပိုတ်ႇယူႇ။ ၵူၺ်းၵႃႈဝႃႈ ႁဝ်းၶႃႈတေလႆႈတူၺ်း ၶၵ်ႉၵၢၼ်တီႈဢၼ်ဝႃႈ မၼ်းႁဵတ်းသၢင်ႈၵၢၼ်ငၢၼ်းလႆႈ မွၵ်ႈၵႃႈႁိုဝ်။ မိူၼ်ၼင်ႇႁဝ်းၶႃႈ ဢွၵ်ႇၶေႃႈပိုၼ်ၽၢဝ်ႇဝႆႉၼၼ်ႉၶႃႈၼေႃႈ၊ ၵၢၼ်ငၢၼ်း TMC ၵေႃႈ ယွၼ်ႉပိူဝ်ႈဝႃႈ ဢမ်ႇပဵၼ်ၵၢၼ်မႃးၸွမ်းၼင်ႇ ဢၼ်ႁဝ်းၶႃႈလႆႈတူၵ်းလူင်းၵၼ်ဝႆႉၼၼ်ႉလႄႈ တွၼ်ႈတႃႇႁဝ်းၶႃႈတေၶိုၼ်ႈပၢင်ၵုမ်မိူဝ်းၼႃႈၵေႃႈ ယင်းတေလႆႈတႅပ်းတတ်းထႅင်ႈၼၼ်ႉ ဢၼ်ဝႃႈၼၼ်ႉ မုၵ်ႉၸုမ်း RCSS ႁဝ်းၶႃႈၵေႃႈ လႆႈဢွၵ်ႇၶေႃႈပိုၼ်ၽၢဝ်ႇဝႆႉ။ ၵမ်းၼိုင်ႈ ယွၼ်ႉပိူဝ်ႈသင်လႄႈ ႁဝ်း မၼ်းဢမ်ႇႁဵတ်းသၢင်ႈၸွမ်းလႆႈ ၼင်ႇၶေႃႈတူၵ်းလူင်းၵၼ်ဝႆႉ ၼၼ်ႉၵေႃႈ ၶႃႈႁဝ်းတေၼႄထႅင်ႈ ပပ်ႉဢွၼ်ႇဢၼ်ၼိုင်ႈ။ မိူဝ်ႈလဵဝ်ၼႆႉတႄႉၵေႃႈ ယူႇၼႂ်းၶၵ်ႉတွၼ်ႈ NCA သေ လႆႈလူင်းလၢႆးမိုဝ်းၵိူတ်ႇၶိုၼ်ႈမႃး။ တွၼ်ႈတႃႇၼႂ်းၵၢၼ်မိူင်းၼႆႉသမ်ႉ မီးဝႆႉဝႃႈ ၵေႃၵမ်ၵၢၼ်ႁူမ်ႈ ၵၢၼ်ဢုပ်ႇဢူဝ်းလွင်ႈငမ်းယဵၼ်မိူင်းႁူမ်ႈတုမ် UPDJC ၼႆၶႃႈ။ UPDJC ၼႆႉၵေႃႈ တေလႆႈႁၢင်ႈႁႅၼ်း တွၼ်ႈတႃႇဢုပ်ႇဢူဝ်းၵၢၼ်မိူင်း ၼၼ်ႉၼၼ်ႉ မၼ်းမီးဝႆႉယူႇသွင်ၶၵ်ႉ။ ၶၵ်ႉထီႉၼိုင်ႈၵေႃႈ ၶဵၼ်တႅမ်ႈယုင်ႉၶၢပ်ႈဢုပ်ႇဢူဝ်းၵၢၼ်မိူင်း Framework for Political Dialogue ဢၼ်ဝႃႈၼၼ်ႉ ၶဵၼ်တႅမ်ႈၵၢၼ်မိူင်း ယုင်ႉၶၢပ်ႈၵၢၼ်မိူင်း ဢၼ်ၼႆႉၵေႃႈ ၶဵၼ်တႅမ်ႈၵၼ်မႃးယဝ်ႉ တႄႇၵေႃႈ တႄႇဢုပ်ႇဢူဝ်းၵၢၼ်မိူင်းၵႂႃႇယဝ်ႉ။ ၵူၺ်းၵႃႈဝႃႈ ၵၢၼ်ဢုပ်ႇဢူဝ်းၵၢၼ်မိူင်းဢၼ်ၼၼ်ႉၵေႃႈ မၼ်းတေယူႇလူၺ်ႈငဝ်းလၢႆးၶၵ်ႉၵၢၼ်မၼ်း တေၸၢင်ႈမီးလွင်ႈလႅၵ်ႈလၢႆႈ ယွၼ်ႉပိူဝ်ႈဝႃႈ မၢင်ၸုမ်းၵေႃႈ ဢၼ်လူင်းလၢႆးမိုဝ်းၵေႃႈမီး ဢၼ်ပႆႇလူင်းလၢႆးမိုဝ်းၵေႃႈမီးၼႆလႄႈ သင်ၸိူဝ်ႉဝႃႈ မီးၵၢၼ်ၽိူမ်ႉထႅမ်မႃးၼႆၵေႃႈ တေၸၢင်ႈလႆႈလႅၵ်ႈလၢႆႈၵႂႃႇၵေႃႈမီးၼႆၶႃႈၼေႃႈ။ ယဝ်ႉၵေႃႈ ပၢင်ဢုပ်ႇဢူဝ်းၵၢၼ်မိူင်း political dialogue political dialogue ၼႆၵေႃႈ လႆႈႁဵတ်းသၢင်ႈမႃးယဝ်ႉၶႃႈ။ ဢၼ်ၼႆႉၵေႃႈ မၼ်းၵေႃႈ ၶၵ်ႉဢွၼ်ႇတွၼ်ႈၼိုင်ႈ မိူၼ်ၼင်ႇၶႃႈလၢတ်ႈၵႂႃႇမိူဝ်ႈၵႆႈ မၼ်းမီးယူႇသၢမ်တွၼ်ႈ ဢၼ်ႁဝ်းၶႃႈလႆႈႁဵတ်းသၢင်ႈမႃး တေလႆႈဝႃႈ သၢမ်ပွၵ်ႈၶႃႈ UPC ဢၼ်တီႈၵမ်ႈၽွင်ႈၵေႃႈ ႁွင်ႉဝႃႈ ပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ ဢၼ်ဝႃႈၼၼ်ႉ တႄႉၵေႃႈ တေလႆႈဝႃႈ သွင်ပွၵ်ႈ သၢမ်ပွၵ်ႈ။ ၼႂ်းၼၼ်ႉ ဢုပ်ႇဢူဝ်းၵၼ် ၵၢၼ်မိူင်းသမ်ႉ မီးသင်လၢႆလၢႆလႃႇၼႆၵေႃႈ မီးယူႇႁႃႈႁူဝ်ၶေႃႈၶႃႈ။ ႁႃႈႁူဝ်ၶေႃႈလူင် လၵ်းလၵ်းၶွင်မၼ်းၼႆႉ တေမီးယူႇ ၵၢၼ်မိူင်း ၵၢၼ်ႁူမ်ႇလူမ်ႈ ၵၢၼ်မၢၵ်ႈမီး ယဝ်ႉၵေႃႈ ၵၢၼ်တီႈလိၼ်လႄႈ သၽႃႇဝ တယၢင်ႇၸႃႇတ ဢၼ်ဝႃႈၼၼ်ႉ ယဝ်ႉၵေႃႈ ၵၢၼ်တူင်ႇဝူင်းၵူၼ်း ၼႆၵေႃႈ ၸိူဝ်းၼႆႉ ဢၼ်ၵဵဝ်ႇလူၺ်ႈၵၢၼ်မိူင်း ဢၼ်ၼႆႉ လႆႈဢုပ်ႇဢူဝ်းၵၼ်မႃး မၼ်းၵေႃႈ တႄႇၶိုင်သၢင်ႈႁၢင်ႈပွင်ၵႂႃႇယူႇ ၸွမ်းလူၺ်ႈ NCA ဢၼ်ႁဝ်းၶႃႈလႆႈတူၵ်းလူင်းၵၼ်ဝႆႉ ၸွမ်းၼင်ႇၽၢႆႇသိုၵ်းၵေႃႈလီ ၸွမ်းၼင်ႇၽၢႆႇၵၢၼ်မိူင်းၵေႃႈလီ လႆႈႁဵတ်းသၢင်ႈမႃးယူႇၼႆၶႃႈ။ ၽိုၼ်လိၵ်ႈ NCA ဢၼ်ႁဝ်းၶႃႈလႆႈလူင်းလၢႆးမိုဝ်းၵၼ်မႃးၼႆႉ ႁဝ်းၶႃႈ ႁႂ်ႈထိမ်းငၢၼ်း ၶိုၼ်ႈပၼ်ၼႂ်းၶွမ်ႇမႅၼ်ႉႁဝ်းၶႃႈၼႃႇ တၢဝ်းလူတ်ႇဢဝ်လႆႈၼႂ်းဝႅပ်ႉသၢႆႉႁဝ်းၶႃႈ တႆးၾရီးတမ်ႇၶႃႈ။ ဢၼ်ၼႆႉၼႆႉၵေႃႈ တေမီးယူႇ ၵဵဝ်ႇၵပ်းလူၺ်ႈလွင်ႈတၢင်း ၵဵဝ်ႇၵပ်းလူၺ်ႈတၢင်းၵၢၼ်မိူင်းၼႆႉ တေမီးယူႇ 35 ၶေႃႈ ဢၼ်လႆႈလူင်းလၢႆးမိုဝ်းၵၼ်ဝႆႉၼၼ်ႉ။ ၵဵဝ်ႇၵပ်းလူၺ်ႈတၢင်းၵၢၼ်သိုၵ်းသမ်ႉ မီးယူႇ 55 ၶေႃႈ။ ၵမ်းၼႆႉ ၵဵဝ်ႇလူၺ်ႈတၢင်းပိူင်ၵူၼ်း ဢၼ်ဝႃႈတူင်ႇဝူင်းၵူၼ်းလႄႈသင် ၵၢၼ်ႁႃပၢႆးမၢၵ်ႈမီး ၵဵဝ်ႇၵပ်းလူၺ်ႈၵၢၼ်ပၢႆးမၢၵ်ႈမီးလႄႈသင် ပၼ်ၽွႃႉၸၢတ်ႈပၢၼ်ၵူၼ်း ဢၼ်ဝႃႈ လူၼေႇမု ၵဵဝ်ႇၵပ်းလူၺ်ႈ တဵမ်ၵႂႃႇၸိူဝ်းၼႆႉ 23 ၶေႃႈ။ ၼႂ်းဢၼ်ၼၼ်ႉၼႆႉ ႁဝ်းၶႃႈလူင်းလၢႆးမိုဝ်းၵၼ်ဝႆႉၼၼ်ႉ ပဵၼ်တွၼ်ႈတႃႇယိူင်းဢၢၼ်း သိုပ်ႇယၢင်ႈဢုပ်ႇဢူဝ်းၵၢၼ်မိူင်းၵႂႃႇ တႃႇတေၵႄႈၶႆၵႂႃႇ ပႂ်ႉၶၵ်ႉၼိုင်ႈလူင်ႈၼႃႈဝႆႉၼႆၶႃႈ။ ဢၼ်ၼၼ်ႉတႄႉၵေႃႈ မၼ်းပဵၼ်မၢႆမီႈဢွၼ်ႇဢၼ်ၼိုင်ႈၼႆၶႃႈၼေႃႈ။ ၼႂ်းတိုဝ်ႉတၢင်းဢၼ်ၸမ်တေၽႅဝ်ႁွတ်ႈမႃး ၶၢဝ်းတၢင်း 3 ပီ ဢၼ်ႁဝ်းၶႃႈလူင်းလၢႆးမိုဝ်း လွင်ႈၵိုတ်းတိုၵ်းၵၼ်မႃး ၶွပ်ႈတဵမ် ဢၼ်တီႈလူင်းလၢႆးမိုဝ်း ၸိုင်ႈမိူင်းပတ်းပိုၼ်ႉမႃး NCA တေၶွပ်ႈတဵမ် 3 ပီၼႆႉၼႆၶႃႈ။ ဢၼ်ၼိုင်ႈ ဢၼ်ႁဝ်းၶႃႈဝႃႈ ၽၢႆႇၵၢၼ်သိုၵ်းၼၼ်ႉ ဢၼ်လမ်ႇလွင်ႈၼႆႉၼႆၵေႃႈ ဢၼ်ၼၼ်ႉၼႆၵေႃႈ ၽၢႆႇထိမ်းငၢၼ်းႁဝ်းၶႃႈ ၽၢႆႇတႆးမၼ်းၶႃႈ ႁဝ်းၶႃႈတေၶိုၼ်ႈဝႆႉပၼ်ၼႂ်းၶွမ်ႇမႅၼ်ႉ ဢၼ်တႃႇတေလိင်ႉမၼ်း တႃႇတေတၢဝ်းလူတ်ႇမၼ်း။ ၽၢႆႇၵၢၼ်သိုၵ်း ဢၼ်ၶွတ်ႇၽွတ်ႈမႃး JMC ဢၼ်ဝႃႈ ပုၼ်ႈတႃႇလူလွမ်ပႂ်ႉပႃးလွင်ႈငမ်းယဵၼ် ဢၼ်ဝႃႈၼၼ်ႉၶႃႈ။ တွၼ်ႈၼႆႉ မၼ်းလမ်ႇလွင်ႈတႄႉတႄႉၶႃႈ၊ မၼ်းလမ်ႇလွင်ႈပုၼ်ႈတႃႇ ၵူၼ်းသိုၵ်းတေႃႇၵူၼ်းသိုၵ်း ဢၼ်ၽၢႆႇတပ်ႉမတေႃႇၶဝ်လႄႈ တွၼ်ႈတႃႇၽၢႆႇမုၵ်ႉၸုမ်းႁဝ်းၶႃႈ ဢၼ်လႆႈလူင်းလၢႆးမိုဝ်းၵိုတ်းတိုၵ်းၵၼ်ဝႆႉ တေလႆႈပိူင်တိုဝ်းၵမ်တေႃႇၵၼ်ၸိူင်ႉႁိုဝ်၊ ပုၼ်ႈတႃႇၵူၼ်းသိုၵ်း ဢၼ်ပဵၼ်ၽၢႆႇတပ်ႉမတေႃႇၶဝ် တေလႆႈတိုဝ်းၵမ်ၼိူဝ်ၵူၼ်းမိူင်းၸိူင်ႉႁိုဝ်၊ ၵူၼ်းသိုၵ်း မိူၼ်ၼင်ႇမုၵ်ႉၸုမ်းႁဝ်းၶႃႈ ၶွင်တပ်ႉသိုၵ်းၸိုင်ႈတႆးၼႆႉ တေလႆႈတိုဝ်းၵမ်ၼိူဝ်ၵူၼ်းမိူင်းၸိူင်ႉႁိုဝ်ၼေႃႈၼၼ်ႉ ႁဝ်းၶႃႈလႆႈလူင်းလၢႆးမိုဝ်းၵၼ်ဝႆႉဢေႃႈၶႃႈ။ လူင်းလၢႆးမိုဝ်းၵၼ်ဝႆႉ ပဵၼ်ပၵ်းပိူင်ဢၼ်ၼိုင်ႈ တွၼ်ႈတႃႇတင်းသွင်ၽၢႆႇ ဢမ်ႇဝႃႈတပ်ႉသိုၵ်းမၢၼ်ႈၵေႃႈ တေလႆႈၼပ်ႉထိုဝ်လႄႈ ႁဵတ်းသၢင်ႈၸွမ်း၊ ယဝ်ႉၵေႃႈ ဢမ်ႇဝႃႈတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၵေႃႈ တေလႆႈႁဵတ်းသၢင်ႈၸွမ်း။ ဢၼ်ၼၼ်ႉၼႆႉၵေႃႈ မၢႆမီႈမၼ်း သင်ဝႃႈၶႃႈဢၢၼ်ႇၼႆၵေႃႈ မၼ်းၵေႃႈတေယၢဝ်း တေလႆႈသပ်းလႅင်းၶိုၼ်းၵမ်းၶေႃႈၶေႃႈ ႁဝ်းၶႃႈတေသႂ်ႇဝႆႉပၼ်ၼႂ်းၶွမ်ႇမႅၼ်ႉ ႁႂ်ႈပီႈၼွင်ႉၶႃႈ ပေႃးတၢဝ်းလူတ်ႇလႆႈဢၢၼ်ႇလႆႈ မၼ်းတေမီးဢီးပုၵ်ႉမၼ်းဝႆႉၶႃႈ ၾၢႆႇ PDF မၼ်း။ ၼႂ်းၼၼ်ႉၼႆႉ ဢၼ်ၶႂ်ႈသပ်းလႅင်းၼႆတႄႉၵေႃႈ မၼ်းၵေႃႈတေမီးယူႇ တေမီးပႃးၸဵမ်ၵႂၢမ်းၼမ်းၶေႃႈယိူင်းဢၢၼ်း ၼႂ်းၵၢၼ်ထီႉၼိုင်ႈ ၼႂ်းပိူင်ငဝ်ႈၶၢမ်ႇပိုၼ်ႉ ၼႆၶႃႈၼေႃႈ။ တွၼ်ႈၼိုင်ႈ။ ၼႂ်းၵၢၼ်သွင်ၵေႃႈ တေမီးဝႃႈ ပၵ်းပိူင်လၵ်းမၢႆ ဢၼ်တေလႆႈတိုဝ်းၵမ် ႁဵတ်းသၢင်ႈၸွမ်းလူၺ်ႈ တင်းၵူၼ်းမိူင်းၽၵ်ႉၵႃႇၶဝ် ဢၼ်ၼၼ်ႉၼႆႉ တင်းတပ်ႉသိုၵ်းတင်းသွင်ၽၢႆႇ တေလႆႈတိုဝ်းၵမ်ႁဵတ်းသၢင်ႈၸွမ်း။ မိူၼ်ၼင်ႇ ၽၢႆႇတပ်ႉသိုၵ်းမၢၼ်ႈၶဝ် ၼွၼ်းၼႂ်းၵၼ်ၼႂ်းၵျွင်းႁႃႉ ၵႂႃႇၶျႃႉတပ်ႉၼႂ်းဝၢၼ်ႈၼႂ်းသင်ႁႃႉၼႆ တေဢမ်ႇလႆႈႁဵတ်းၶႃႈ။ မိူၼ်ၼင်ႇၵႂႃႇယႃႉလူႉဝတ်ႉ ယႃႉၵၼ်ယႃႉၵျွင်း ယႃႉႁိူၼ်းယေး ဝၢၼ်ႈမိူင်းၸိူဝ်းၼၼ်ႉ တေဢမ်ႇလႆႈႁဵတ်းၶႃႈ။ ဢၼ်ၼႆႉ တပ်ႉသိုၵ်းတင်းသွင်ၽၢႆႇ တိုၼ်းတေဢမ်ႇလႆႈႁဵတ်း တေဢမ်ႇလႆႈပူၼ်ႉပႅၼ်ၼိူဝ်သုၼ်ႇလႆႈသုၼ်ႇပဵၼ်ၵူၼ်းၵမ်းသိုဝ်ႈၶႃႈ။ ဢၼ်ၼႆႉၼႆၵေႃႈ သင်ဝႃႈမီးမႃးၼႆၵေႃႈ တုၵ်းယွၼ်းထိုင် ပီႈၼွင်ႉၵူၼ်းမိူင်းႁဝ်းၶႃႈ ႁႂ်ႈလႆႈၵပ်းသၢၼ်တင်းလုမ်းၵပ်းသၢၼ်တီႈဢၼ်ၸမ် ႁႂ်ႈလႆႈၵပ်းသၢၼ်တင်းၸဝ်ႈၼႃႈတီႈႁဝ်းၶႃႈ ဢၼ်ၸမ်ၼၼ်ႉသေ ထိုင်လႆႈလၢတ်ႈၼႄလႆႈဝႃႈ ၽၢႆႇလႂ်ၽၢႆႇၼိုင်ႈ ပူၼ်ႉပႅၼ်ၸိူင်ႉၼႆ။ သင်ဝႃႈမီးပႃးလၵ်းထၢၼ် ဢၼ်တီႈၶႅပ်းႁၢင်ႈလႆႈသင် ဝီႇတီႇဢူဝ်ႇလႆႈသင် ၼိုင်ႈၶႅၼ်း ႁဝ်းၶႃႈ ၼိုင်ႈၶႅၼ်း တေလႆႈဢုပ်ႇဢူဝ်းလူၺ်ႈတင်းမၢႆမီႈ တေလႆႈတေႃႇသူႈလူၺ်ႈတင်းမၢႆမီႈငၢႆႈ ယဝ်ႉၵေႃႈ တေပေႉပုၼ်ႈ လိူဝ် ၼင်ႇႁိုဝ် တေလႆႈဢဝ်ၶေႃႈမၢႆမီႈၸိူဝ်းၼႆႉ ၵႅတ်ႇၶႄပၼ်ၵူၼ်းမိူင်းႁဝ်းၶႃႈ ၼႂ်းလွၵ်းတွၼ်ႈဢၼ်ႁဝ်းၶႃႈၵၼ် ၼႂ်းၶၵ်ႉၵၢၼ်ၵၢၼ်တိုၵ်း ၵိုတ်းတိုၵ်းၼႆၶႃႈၼေႃႈ။ ယဝ်ႉၵေႃႈ တေမီးလွင်ႈတမ်းဝၢင်းတီႈယူႇၸုမ်းယိပ်းၵွင်ႈၵၢင်ႇ ၼင်ႇႁိုဝ်တေငိူင်ႉဝႄႈလႆႈ ၵၢၼ်တိုၵ်းယိုဝ်းၶဵင်ႈတေႃႇၼႃႈၵၼ်ၼႆၶႃႈ။ ဢၼ်ၼႆႉၵေႃႈ တွၼ်ႈလမ်ႇလွင်ႈဢၼ်ၼိုင်ႈ ၼႂ်းၵၢၼ်ၵိုတ်းတိုၵ်းႁဝ်းၶႃႈၼႆႉ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ပႆႇႁဵတ်းသၢင်ႈလႆႈၶႃႈ။ မၼ်းၵေႃႈပႆႇမီး တီႈတႄႉမၼ်းၼႆႉ သင်ၸိူဝ်ႉဝႃႈ ႁဝ်းၶႃႈတိုဝ်းၵမ်လႆႈၸွမ်းၼင်ႇပိူင် မၢႆမီႈ ဢၼ်ႁဝ်းၶႃႈၵိုတ်းတိုၵ်းမႃး ၵူႈၶၵ်ႉၵူႈတွၼ်ႈၼႆတႄႉ မၼ်းၵေႃႈတေဢမ်ႇပေႃးမီးလွင်ႈယၢပ်ႇၽိုတ်ႇ။ ၵူၺ်းၵႃႈ ထႅင်ႈၽၢႆႇၼိုင်ႈ မၼ်းၵေႃႈဢမ်ႇပႆႇတိုဝ်းၵမ်လႆႈၸွမ်း လွင်ႈဢၼ်ႁဝ်းၶႃႈလႆႈလူင်းလၢႆးမိုဝ်းၵိုတ်းတိုၵ်းၵၼ်မႃး ၼင်ႇတဵမ်တဵမ်ထူၼ်ႈထူၼ်ႈလႄႈ ဝၼ်းမိူဝ်ႈၼႆႉၼႆႉၵေႃႈ မၼ်းၵေႃႈယင်းမီးလွင်ႈယၢပ်ႇၽိုတ်ႇဝႆႉယူႇၼႆၶႃႈ။ ထႅင်ႈၶေႃႈၼိုင်ႈၵေႃႈ သုၼ်ႇလႆႈတပ်ႉၵႂႃႇမႃးလႆႈ ၼင်ႇလွတ်ႈလႅဝ်း ဢၼ်ၼၼ်ႉၵေႃႈ ၶေႃႈလမ်ႇလွင်ႈဢၼ်ၼိုင်ႈ။ တေမီးဝႃႈ လုၵ်ႈတပ်ႉၽႂ်မၼ်းၼၼ်ႉ သင်ဝႃႈဢမ်ႇပႃးၵွင်ႈၵၢင်ႇၼႆလႄႈ ပႃးၵႂႃႇမႃးလႆႈလွတ်ႈလႅဝ်း ၼင်ႇၵူၼ်းမိူင်းၽၵ်ႉၵႃႇၼိုင်ႈၵေႃႉ။ ၵူၺ်းၵႃႈဝႃႈ ပီႈၼွင်ႉၵူၼ်းမိူင်းၶဝ် တေငိၼ်း မုၵ်ႉၸုမ်းႁဝ်းၶႃႈၵေႃႈ ၵူၼ်းၼႂ်းမုၵ်ႉၸုမ်းႁဝ်းၶႃႈၵေႃႈ ထုၵ်ႇၺႃးတင်းၽၢႆႇတပ်ႉသိုၵ်းမၢၼ်ႈလူင်ပွင်ၸိုင်ႈ တပ်ႉသိုၵ်းတပ်ႉမတေႃႇၶဝ် တီႉၺွပ်းၵႂႃႇၼႆၵေႃႈ တေမီးယူႇ။ ဢၼ်ၼၼ်ႉၼႆၵေႃႈ ႁဝ်းတိုၵ်ႉတေႃႇသူႈၵၼ်တင်းမၢႆမီႈဝႆႉၵေႃႈမီး။ ဢၼ်ၼၼ်ႉၼႆၵေႃႈ ၶႂ်ႈထတ်းသၢင်တူၺ်းဝႃႈ ၽၢႆႇလႂ်မၼ်းၽိတ်းပူၼ်ႉပႅၼ် မၢႆမီႈဢၼ်ႁဝ်းၶႃႈလႆႈလူင်းလၢႆးမိုဝ်းၵၼ်လႄႈ လွင်ႈၵိုတ်းတိုၵ်းဢၼ်ႁဝ်းၶႃႈလူင်းလၢႆးမိုဝ်းၵၼ်ဝႆႉၼႆၵေႃႈ ၶႂ်ႈႁႂ်ႈတၢင်းလူတ်ႇၼႆၵေႃႈ လဵပ်ႈႁဵၼ်းၵၼ်တူၺ်းပႃး ၵၼ်သီႇတွၼ်ႈၵူႈလွင်ႈလွင်ႈၼႆၵေႃႈ တေမီးၶႃႈ။ ဢၼ်ၼႆႉၵေႃႈ မၼ်းပဵၼ်ပၵ်းပိူင်လၵ်းမၢႆ ၵဵဝ်ႇလူၺ်ႈၵၢၼ်ၵိုတ်းယိုဝ်း လွင်ႈၵိုတ်းတိုၵ်း ပိူင်တိုဝ်းၵမ်သိုၵ်း ၸိူဝ်းဢၼ်တင်းသွင်ၽၢႆႇၶႃႈၼေႃႈ တေလႆႈၼပ်ႉထိုဝ်ႁဵတ်းသၢင်ႈၸွမ်းၼႆၶႃႈ။ ၸွမ်းၼင်ႇလိၵ်ႈႁူမ်ႈမၢႆၵၼ် လႆႈၸႂ်ၵၼ် ၵၢၼ်ၵိုတ်းယိုတ်းလွင်ႈၵိုတ်းတိုၵ်းၵၼ် ၸိုင်ႈမိူင်းပတ်းပိုၼ်ႉ ဢၼ်လူင်ပွင်ၸိုင်ႈမိူင်းမၢၼ်ႈ ပႃးၸဵမ်တင်းတပ်ႉမတေႃႇၶဝ် ၽၢႆႇလုတ်ႉတေႃႇၶဝ် တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် လႆႈလူင်းလၢႆးမိုဝ်းၵၼ်ဝႆႉသေ ဢၼ်မၢႆမီႈၼႆႉသမ်ႉ လႆႈလူင်းလၢႆးမိုဝ်းၵၼ် ၼႂ်းဝၼ်းထီႉ 18 လိူၼ်ၼူဝ်ႇဝႅမ်ႇပႃႇ ပီ 2015 ၵိူတ်ႇၶိုၼ်ႈမႃးဝၢႆးလင် ဢၼ်ႁဝ်းၶႃႈလူင်းလၢႆးမိုဝ်း NCA ၼႆၶႃႈၼေႃႈ။ ၼႂ်းၼႆႉၵေႃႈ မၼ်းၵေႃႈတေမီးပႃးဝႃႈ ႁႂ်ႈတပ်ႉသိုၵ်းၸိူဝ်းၼႆႉၼႆႉ ၼပ်ႉထိုဝ်ႁဵတ်းသၢင်ႈပႃးၸွမ်းလူၺ်ႈ သုၼ်ႇလႆႈသုၼ်ႇပဵၼ်ၵူၼ်း ၵဵဝ်ႇၵပ်းလူၺ်ႈဝႃႈ မတ်ႉတႃႇ 3 ႁူမ်ႈ ဢၼ်ဝႃႈၼၼ်ႉ ၽိုၼ်လိၵ်ႈၵိၼ်ၵႅၼ်ႇ ၶေႃႈတူၵ်းလူင်းၵျႃႇၼီႇဝႃႇ ဢၼ်ၼၼ်ႉၼႆႉ တွၼ်ႈၼႆႉၵေႃႈ မၼ်းၵေႃႈလမ်ႇလွင်ႈတႄႉတႄႉဝႃႈဝႃႈၶႃႈ။ ဢၼ်ၼၼ်ႉၼႆႉ တင်းသွင်ၽၢႆႇ တေလႆႈႁဵတ်းသၢင်ႈၸွမ်း ၵဵဝ်ႇၵပ်းလူၺ်ႈ မိူၼ်ၼင်ႇ ယႃႇပေႁႂ်ႈပူၼ်ႉပႅၼ်ၼိူဝ် ၵူၼ်းသုမ်းသိုၵ်းႁႃႉ ၵူၼ်းမိူင်းဢၼ်ထုၵ်ႇၵဵဝ်ႇၶွင်ႈၼႂ်းပၢင်တိုၵ်းႁႃႉ ၸဵမ်ၵႂႃႇၸိူဝ်းၼၼ်ႉၼႆႉ ၽူႈလႂ်ၽၢႆႇလႂ်ၽိတ်း မၼ်းၵေႃႈ ၶႂ်ႈႁႂ်ႈၵူၼ်းမိူင်းႁဝ်း ထတ်းသၢင်ႁူႉႁၼ်ၸွမ်း။ ယဝ်ႉၵေႃႈ ပပ်ႉဢၼ်ၼႆႉ ပဵၼ်ဢၼ်ပပ်ႉလမ်ႇလွင်ႈ တွၼ်ႈတႃႇ ၼႂ်းပုၼ်ႈတႃႇၵူၼ်းမိူင်းႁဝ်းၶႃႈ ဢၼ်ယူႇၼႂ်းၽေးသိုၵ်း ၽေးပၢင်တိုၵ်းယူႇ ဝၼ်းမိူဝ်ႈၼႆႉ တႄႉတႄႉဝႃႈဝႃႈ ၼင်ႇႁိုဝ်ႁႂ်ႈပေႃးဝႃႈ ၸၢင်ႈယိပ်းတိုဝ်း ၸႂ်ႉတိုဝ်း လႄႈသင် ၼႆၵေႃႈ ႁဝ်းၶႃႈတေၸွႆႈပိုၼ်ၽႄႈပၼ်။ ယဝ်ႉၵေႃႈ ႁဝ်းၶႃႈတေသႂ်ႇဝႆႉၼႂ်းၶွမ်ႇမႅၼ်ႉ လႄႈသင် ၼႂ်းဝႅပ်ႉသၢႆႉ တႆးလွတ်ႈလႅဝ်းႁဝ်းၶႃႈ ၼႆၵေႃႈ တွၼ်ႈၼႂ်းပပ်ႉၵူႈလွင်ႈလွင်ႈၼၼ်ႉ ၼႆၵေႃႈ တေၶဝ်ႈၵႂႃႇတူၺ်းၵေႃႈ တေႁၼ်လႆႈ။ ယဝ်ႉၵေႃႈ သင်ဝႃႈ ၵူၼ်းမိူင်းႁဝ်းၶႃႈ ၶႂ်ႈႁၼ် ၶႂ်ႈဢၢၼ်ႇ ၶႂ်ႈတူၺ်းၼႆၵေႃႈ တိတ်းတေႃႇၵပ်းသိုပ်ႇတင်းၸဝ်ႈၼႃႈတီႈႁဝ်းၶႃႈလႄႈသင် လုမ်းၵပ်းသၢၼ်ႁဝ်းၶႃႈ ဢၼ်မီးယူႇတီႈၸမ်ၼၼ်ႉလႄႈသင် တုၵ်းယွၼ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ တေလႆႈမႃးဢုပ်ႇ ၼႂ်းတိုဝ်ႉတၢင်း ဢၼ်ၸမ်တေထိုင်ႁွတ်ႈမႃး ဝၼ်းလူင်းလၢႆးမိုဝ်း NCA ၶွပ်ႈတဵမ် 3 ပီၼႆၶႃႈၼေႃႈ။ ၼႂ်းဝၼ်းထီႉ 15 ဢၼ်တေမႃးထိုင်ၼႆႉၶႃႈ။ ယွၼ်ႉပိူဝ်ႈၼၼ်လႄႈ ၶႃႈလႆႈမႃးဢဝ် ၼႂ်းၶေႃႈတူၵ်းလူင်း NCA လႄႈသင် ၼႂ်းပၵ်းပိူင် ဢၼ်တင်းသွင်ၽၢႆႇတေလႆႈယွမ်းႁပ်ႉႁဵတ်းသၢင်ႈၸွမ်း ၼႂ်းၵၢၼ်ၵိုတ်းတိုၵ်းၼႆႉသေ လႆႈမႃးလူဢၢၼ်ႇပၼ်ၵႂႃႇ ၼႆၶႃႈၼေႃႈ။ ၵမ်းၼိုင်ႈမႃးၼႆႉၵေႃႈ ႁဝ်းၶႃႈမႃးႁူပ်ႉထူပ်းၵၼ်တင်း ႁူဝ်ပဝ်ႈလူင်ႁဝ်းၶႃႈ တေမႃးဢုပ်ႇဢူဝ်းလၢတ်ႈၼႄၵၼ်ၵႂႃႇထႅင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႃႈႁဝ်းၸၢႆးမိူင်း ၽူႈၸတ်းလၢႆးၵၢၼ်ၼႆႉၵေႃႈ တေၵိုတ်းလိုဝ်ႈဝႆႉတီႈၼႆႈ ၸူဝ်ႈၵႅပ်ႉၵမ်းၼိုင်ႈၼႆၶႃႈ။ မႂ်ႇသုင်ၶႃႈ။ ယူႇသိူဝ်းလႆႈၸိူင်ႉပိူၼ်ႈ မႃႇၼႃႉၵေႃႈ ယႃႇမီးၼိုင်ႈလူႇ၊ သုၼ်ႇတူဝ်ၵေႃႈ ယႃႇမီးၼိုင်ႈလႄႈ သႂ်ႇၸႂ်လွင်ႈဝၢင်းၶႂၢင်း ႁႂ်ႈၵၼ်ပုၼ်ႈၵူၼ်းၼမ် ၵႆႉၸွင်ႇၸၢင်ႈၽွမ်ႉႁူမ်ႈၵၼ်ၼႃႇ။ ၵူၺ်းပွတ်းလႄႈ ႁူမ်ႈႁၢင်ႈ ဝူၼ်ႉယၢဝ်းလႄႈ ပႆၸၢင်ႈၽွမ်ႉ လိူတ်ႈတႆးလႆတူၵ်းယွႆႈၵွပ်ႈၽႂ် ပႆထၢတ်ႇပႆဝၢႆးၼႆ မႂ်းဝႃႈ ၽၢႆႇၼႃႈၼၼ်ႉ မႂ်းဢၢၼ်းၸိူင်ႉႁိုဝ်၊ ၽၢႆႇလင်သမ်ႉ မႂ်းႁဵတ်းဝႆႉသင်၊ ၸွင်ႇတေၸၢင်ႈၵိူဝ်းၶိူဝ်းႁဝ်း တေလွတ်ႈလႅဝ်းလႆႈ ၶိုၼ်းတွပ်ႇပၼ်တူၺ်းလူတူဝ်မႂ်း။ ပေႃးႁဵတ်းပုၼ်ႈတႃႇၸိူဝ်ႉၶိူဝ်း ပေႃးႁဵတ်းပုၼ်ႈတႃႇဝၢၼ်ႈမိူင်း ႁႂ်ႈတႆးလႆႈၶိုတ်းၸၼ်ႉၶိုတ်းပၢၼ် ယူႇၵျေႃႇယူႇသိူဝ်းလႆႈၸိူင်ႉပိူၼ်ႈ။ မႃႇၼႃႉၵေႃႈ ယႃႇမီးၼိုင်ႈလူႇ၊ သုၼ်ႇတူဝ်ၵေႃႈ ယႃႇမီးၼိုင်ႈလႄႈ သႂ်ႇၸႂ်လွင်ႈဝၢင်းၶႂၢင်း ႁႂ်ႈၵၼ်ပုၼ်ႈၵူၼ်းၼမ် မၼ်းၸွင်ႇၸၢင်ႈၽွမ်ႉႁူမ်ႈၵၼ်ဢိူဝ်ႈ။ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းလႄႈ ၽူႈႁၵ်ႉၸိူဝ်ႉၶိူဝ်းႁဝ်း ဢၼ်မီးယူႇၼႂ်းသိုၵ်းၵူႈတီႈတီႈၵေႃႈလီ မီးၼႂ်းမိူင်းၵူႈတီႈတီႈၵေႃႈလီၼႆႉ ယွၼ်းဢဝ်ၵုင်ႇမုၼ် ၽူႈႁၵ်ႉၸိူဝ်ႉၶိူဝ်းႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး။ မိူဝ်ႈၼႆႉ လႆႈမႃးဢွၵ်ႇလၢႆးၵၢၼ်တုၵ်းလိုၼ်း ၵွပ်ႈပိူဝ်ႈဝႃႈမီးၵၢၼ် လႄႈ ၸဝ်ႈႁၢၼ်သႅင်မိူင်း လႆႈမႃးဢွၵ်ႇဝႆႉလၢႆးၵၢၼ် သပ်းလႅင်းၼႄ NCA မၼ်းမႃးၸိူင်ႉႁိုဝ်၊ GOC မၼ်းပဵၼ်ၸိူင်ႉႁိုဝ်၊ ၶႂ်ႈႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းလႄႈ ၽူႈႁၵ်ႉၸိူဝ်ႉၶိူဝ်းႁဝ်းၶဝ်ႁူႉ။ ၵွပ်ႈသင်လႄႈ NCA ဢၼ်ၼၼ်ႉၼႆႉ မၼ်းပဵၼ်ၵူႈၽၢႆႇ ဢမ်ႇဝႃႈပႃႇတီႇၵၢၼ်မိူင်း ဢမ်ႇဝႃႈၸုမ်းယိပ်းၵွင်ႈၵၢင်ႇ 10 ၸုမ်း လႄႈ တပ်ႉမတေႃႇ တင်းလူင်ပွင်ၸိုင်ႈ လႄႈ ၵူၼ်းၼွၵ်ႈမိူင်း မိူင်းၶႄႇ မိူင်းဢိၼ်းတီးယႃး မိူင်း EU မိူင်းထႆး မိူင်းၵျပၢၼ်ႇ ၶဝ်ႁူမ်ႈပဵၼ်သၢၵ်ႈသေႇ။ NCA ၵၢၼ်ၵိုတ်းယိုဝ်း ပတ်းပိုၼ်ႉၼႆႉ ႁဝ်းဢမ်ႇၸႂ်ႈလူင်းလၢႆးမိုဝ်းၵၼ်ၼႂ်းတူၼ်ႈမႆႉတူၼ်ႈတွၵ်ႇ လူင်းလၢႆးမိုဝ်းၼႂ်းလုတ်ႉတေႃႇ ယဝ်ႉၵေႃႈ ၽၢၼ်ႇလုတ်ႉတေႃႇယဝ်ႉ ပွင်ႇဝႃႈ ပဵၼ်မၢႆမီႈၵႂႃႇယဝ်ႉ ဝၼ်းမိူဝ်ႈၼႆႉ။ NCA ဢၼ်ဝႃႈၼႆႉ မၼ်းၼႄဝႆႉ သဵၼ်ႈတၢင်းတႃႇတေဢုပ်ႇဢူဝ်းၵၢၼ်မိူင်းၵၼ်ၵႂႃႇမိူဝ်းၼႃႈ။ ၼႂ်းသဵၼ်ႈတၢင်းၵၢၼ်မိူင်း တႃႇတေဢုပ်ႇၵၢၼ်မိူဝ်းၼႃႈၼၼ်ႉသမ်ႉ မၼ်းပဵၼ်ဢီႈသင်လႃႇ ၼၼ်ႉ ၶႃႈႁဝ်းတေၶိုၼ်းမႃးလၢတ်ႈၼႄဝႃႈ ၵၢၼ်မိူင်းပဵၼ်ဢီႈသင် ပဵၼ်ဢၼ်လႂ်။ ဢွၼ်ၵၼ်ဝႃႈ ၵၢၼ်မိူင်း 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 ၵၢၼ်မိူင်းၼႆႉ မၼ်းပွင်ႇဢီႈသင် ဢၼ်ႁဝ်းဝႃႈ ၵၢၼ်မိူင်းၵၼ်ယူႇၼၼ်ႉ။ ၸူဝ်ႈၶၢဝ်း ပႆႇလၢတ်ႈၼႄဝႃႈ ၵၢၼ်မိူင်းၼႆႉၼႃႇ ၵွပ်ႈဝႃႈ လၢႆးၵၢၼ်ဢၼ်ၼၼ်ႉ ပဵၼ်မေးႁၵ်ႉၽွမ်ႉၸွႆႈ။ မေးႁၵ်ႉၽွမ်ႉၸွႆႈၼႆႉ ႁဝ်းၶႃႈလူဝ်ႇမေးၶိုၼ်းတူဝ်ႁဝ်း တူၺ်းၶိုၼ်းတူဝ်ႁဝ်း ၵူႈဝၼ်းၵူႈဝၼ်း။ ၽႂ်ၵေႃႈယဝ်ႉၶႃႈ ႁဵတ်းၵၢၼ်မၢၵ်ႈမီးၵေႃႈလီ၊ သုၼ်ႇတူဝ်ၵေႃႈလီ၊ ၵၢၼ်ၸိူဝ်ႉၶိူဝ်းၵေႃႈလီ၊ ၵၢၼ်တူင်ႇဝူင်းၵူၼ်း ၵၢၼ်ပႃႇတီႇၶဝ်ၵေႃႈလီ၊ ႁဝ်းၶႃႈၶိုၼ်းတူၺ်းၶိုၼ်းၽၢႆႇလင် တႃႇသေႇ။ ဢၼ်ႁဝ်းၶႃႈတူၺ်းၽၢႆႇလင်ၼႆႉ ႁဝ်းၶႃႈတူၺ်းဢၼ်လီလႄႈဢၼ်ဢမ်ႇလီ တင်းသွင်ဢၼ်။ ဢၼ်လီမီးသင် ဢၼ်ဢမ်ႇလီမီးသင် ႁႂ်ႈႁဝ်းၶႃႈၸၢင်ႈမႃးဢဝ်ပဵၼ်တွၼ်ႈသွၼ်ႁႂ်ႈမူၼ်ႉမႄး။ ပေႃးၶႃႈဢမ်ႇမူၼ်ႉမႄး ႁဝ်းၶႃႈဢမ်ႇမႄးၸွမ်း ႁဝ်းၶႃႈဢမ်ႇတူၺ်းၸွမ်းၶိုၼ်းၽၢႆႇလင်ၼႆ တေမိူၼ်သင်ဢႃႈ၊ တေမိူၼ်ၵူၼ်းၽၼ်းၸိူၵ်ႈၼင် ၽၼ်းၵႂႃႇတၢင်းၼႃႈ ႁဵတ်းၵႂႃႇတၢင်းၼႃႈ တၢင်းလင်ဢမ်ႇလိတ်ႈလိတ်ႈၼႆ မၼ်းဢမ်ႇႁူႉတီႈယဝ်ႉမၼ်း။ ၵၢၼ်သင်ၵေႃႈယဝ်ႉၵႃႈ မၼ်းဢမ်ႇႁူႉတီႈယဝ်ႉမၼ်း ပေႃးၶႃႈဢမ်ႇတူၺ်းၶိုၼ်းၽၢႆႇလင်။ ပိုၼ်းဢၼ်ဝႃႈၼႆႉ ႁဝ်းၶႃႈတေဝၢင်းၽႅၼ် 50 ပီတၢင်းၼႃႈၼႆႉ ႁဝ်းလူဝ်ႇတူၺ်း 50 ပီၽၢႆႇလင်။ ၵွပ်ႈပိူဝ်ႈသင်ဢႃႈၼႆ သၽႃႇဝမၼ်း ဢၼ်ပူၼ်ႉၵႂႃႇယဝ်ႉ ဢမ်ႇၸၢင်ႈပဵၼ်ၶိုၼ်းလႆႈႁႃႉၼႆ ဢမ်ႇဝႃႈလႆႈၶႃႈ၊ ပဵၼ်ၶိုၼ်းလႆႈၶႃႈ။ ဢၼ်ၼႆႉပဵၼ်သၽႃႇဝမၼ်းၶႃႈ။ ပဵၼ်ၶိုၼ်းမိူၼ်ၵဝ်ႇၵေႃႈတေမီးၶႃႈ။ ၵွပ်ႈၼႆလႄႈ ႁဝ်းၶႃႈလူဝ်ႇမႄး ပၢႆးဝူၼ်ႉႁဝ်းၶႃႈ ဢၼ်လီ ႁဝ်းၶႃႈလူဝ်ႇမေႃလႅၵ်ႈလၢႆႈ။ ၽူႈဢွၼ်ႁူဝ်ၼႆႉ လူဝ်ႇယွမ်းႁပ်ႉလွင်ႈလႅၵ်ႈလၢႆႈ။ ၽူႈဢွၼ်ႁူဝ် ဢမ်ႇယွမ်းႁပ်ႉလွင်ႈလႅၵ်ႈလၢႆႈ၊ ႁဝ်းယၢမ်ႈႁဵတ်းၸိူင်ႉၼႆၼႃႇၼႃႇ၊ ႁဝ်းယၢမ်ႈယူႇၸိူင်ႉၼႆၼႃႇၼႆ မၼ်းဢမ်ႇၶိုၼ်ႈယႂ်ႇၵၼ်။ ပေႃးမႃးတင်ႈလၢတ်ႈၵၼ်ၵေႃႈ ႁဝ်းၶႃႈဢမ်ႇၵႂႃႇတၢင်းၼႃႈ၊ ႁဝ်းၶႃႈႁူၼ်ၶိုၼ်းတၢင်းလင်တိၵ်းတိၵ်းဝႃႈၼႆ ႁဝ်းၶႃႈဢမ်ႇၸၢင်ႈၶိုၼ်ႈယႂ်ႇၵၼ်။ ၵွပ်ႈၼႆလႄႈ ငဝ်းလၢႆးဝၼ်းမိူဝ်ႈၼႆႉၼႆႉ မၼ်းပဵၼ်ငဝ်းလၢႆးၵၢပ်ႈပၢၼ် IT ၶိူင်ႈၸၢၵ်ႈ ၶိုတ်းၵၢပ်ႈ လွင်ႈလႅၵ်ႈလၢႆႈၼႆႉ မၼ်းဝႆးၼႃႇ။ မိူၼ်ၼင်ႇၶႃႈလၢတ်ႈဝၼ်းမိူဝ်ႈၼႆႉ ပိူၼ်ႈဢွၼ်ၵၼ်သျႄးတူၺ်း ၼပ်ႉႁူဝ်မိုၼ်ႇမၼ်း။ ဢၼ်ၼၼ်ႉ မၼ်းပွင်ႇဝႃႈႁင်ဢႃႈ၊ ၵၢၼ်သိုဝ်ႇသၢၼ်ႁဝ်းၶႃႈၼႆႉ မၼ်းထိုင်လႂ်ၵၼ်လႆႈၵမ်းလဵဝ် ဢၼ်ဝႃႈၼၼ်ႉၶႃႈ။ ဢၼ်လီမွင်ၸႂ်သေပိူၼ်ႈၼႆႉ ၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇရႃႇသၼ ၵျွၵ်ႉမႄး လႆႈၶၢမ်ႇတၢင်းၵူၼ်းမိူၵ်ႈလိူင်ႇၶဝ် မႃးယိုဝ်းတၢႆ။ မၼ်းၸဝ်ႈတႄႉ ၸႂ်ႁၵ်ႉၶိူဝ်း ၸႂ်ႁၵ်ႉလွင်ႈၽွမ်ႉႁူမ်ႈ ႁႂ်ႈတႆးၽွမ်ႉႁူမ်ႈၵၼ်။ မၼ်းဢဝ်လိူတ်ႈမၼ်းႁေလႄႈ လႅၵ်ႈလွင်ႈၽွမ်ႉႁူမ်ႈၵၼ် ဝၼ်းမိူဝ်ႈၼႆႉ။ ၵွပ်ႈၼႆလႄႈ ၶႂ်ႈတိုၵ်းသူၼ်း ၽူႈႁၵ်ႉၸိူဝ်ႉၶိူဝ်းႁဝ်းၵေႃႈလီ၊ ၸဝ်ႈသင်ႇၶႃႇႁဝ်းၶႃႈၵေႃႈလီ၊ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၵေႃႈလီ၊ မိူဝ်ႈႁဝ်းၶႃႈတေႁဵတ်းပၢင်ၵုမ်ၵေႃႈလီ၊ မိူဝ်ႈႁဝ်းၶႃႈတေလူႇတၢၼ်းၵေႃႈလီ၊ ႁႂ်ႈႁဝ်းၶႃႈၶုၵ်းၸႂ်လႆႈ ၸဝ်ႈသႃႇသၼဝုၼ်ႇသ ၸဝ်ႈၵျွင်းယွတ်ႈၵျွၵ်ႉမႄးႁဝ်းႁေလႄႈ ၼိမ်တူဝ်ၼိမ်ၸႂ် ယဵၼ်ဝႆႉပၼ်မွၵ်ႈ 5 ၼႃးထီးၵေႃႈလီ 5 သႅၵ်ႉၵၢၼ်ႉၵေႃႈလီ ႁဝ်းသူင်ႇမႅတ်ႉတႃႇပၼ်မၼ်းၸဝ်ႈတႃႇသေႇ။ မၼ်းၸဝ်ႈလႄႈ မိူၼ်ဝႃႈမၼ်းၸဝ်ႈၵတ်းယဵၼ်ၼေႃႈ၊ ၵႃႈတီႈသုၵ်ႉတိ ၵတ်းယဵၼ်ယဝ်ႉ။ ဢၼ်မၼ်းၸဝ်ႈဝႃႈ ၶႂ်ႈၽွမ်ႉႁူမ်ႈၵၼ်ၼေႃႈ ၼႆၼၼ်ႉၵေႃႈ ႁႂ်ႈလႆႈၽွမ်ႉႁူမ်ႈၵၼ်ၼေႃႈ ၼႆၼၼ်ႉၵေႃႈ မၼ်းၸဝ်ႈဢဝ်လိူတ်ႈလႅၵ်ႈဝႆႉၶႃႈယဝ်ႉ။ မၼ်းၸဝ်ႈပဵၼ်ၽူႈႁတ်းႁၢၼ်ၼႂ်းသႃႇသၼႃႇၶႃႈယဝ်ႉ။ ဢၼ်ၼႆႉ လီမွင်ၸႂ်တႄႉတႄႉၶႃႈ၊ လီမွင်ၸႂ်တႄႉတႄႉ။ ဢၼ်လီမွင်ၸႂ်ၼႆႉ ႁဵတ်းသင်လႃႇၼႆ မၼ်းၸဝ်ႈၶတ်းၸႂ်မႃး ၼိူဝ်ၵၢၼ်သႃႇသၼႃႇၵူၺ်းဢမ်ႇၵႃး ၼိူဝ်ၵၢၼ်လိၵ်ႈလၢႆးပၢႆပေႇ ၼိူဝ်ၵၢၼ်လိၵ်ႈလၢႆးပၢႆပေႇၵူၺ်းသေဢမ်ႇၵႃးၼႆ ၼိူဝ်ၵၢၼ်ၸိူဝ်ႉၸၢတ်ႈ တပ်ႉသိုၵ်းသွင်တပ်ႉသိုၵ်း မီးပၼ်ႁႃၵၼ် တိုၵ်းၵၼ်ၼႃႇ မၼ်းၸဝ်ႈၸႂ်ဢမ်ႇလီ။ ဢၼ်ၼင်ႇမၼ်းပဵၼ်လႆႈ ၼႂ်းတူင်ႇဝူင်းၸဝ်ႈၼၼ်ႉၼႃႇ ၶတ်းၸႂ်ႁဵတ်းႁႂ်ႈ ပေႃးတေလႆႈၽွမ်ႉႁူမ်ႈၵၼ် ႁႂ်ႈလႆႈႁူႉတူဝ် တူပ်းတိုၼ်ႇႁႂ်ႈႁူႉတူဝ်။ ၵူၺ်းၵႃႈ ၽၢႆႇၼိုင်ႈၼၼ်ႉသမ်ႉ ဢမ်ႇၸိူၵ်ႈသေယဝ်ႉလႄႈ မႃးဢဝ်ၸီးဝိတ်ႉမၼ်းၸဝ်ႈၼၼ်ႉ ၵူၼ်းၵေႃႉၼၼ်ႉ လူဝ်ႇဢွၼ်ၵၼ်ၵိၼ် လုၵ်ႉတီႈလီၵေႃႈ ႁႂ်ႈမီးတီႈၸႃႉၶိုၼ်း ႁႂ်ႈတူၵ်းငရၢႆး။ ၽႂ်ယူႇၽၢႆႇလင်ၵေႃႈ ႁႂ်ႈမၼ်းမွပ်ႇႁၢႆလူႉလႅဝ် ဢွၼ်ၵၼ်ၵိၼ်ၶႃႈၼႃႈ။ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဢၼ်ႁၵ်ႉၸိူဝ်ႉၶိူဝ်းႁဝ်းတင်းသဵင်ႈ သုပ်းၵိၼ်ၽိတ်ႉၵိၼ်ၵိူဝ်ၶႃႈၼႃႈ။ ပေႃးၵိၼ်ၼႆလႄႈ ဝၼ်းၼိုင်ႈဝၼ်းၼိုင်ႈ မၼ်းတိုၼ်းပဵၼ်ၶႃႈယဝ်ႉ။ မီးဢပုမ်ႇၶႃႈလူး။ တူၼ်ႈမႆႉတူၼ်ႈၼႆႉ ၽိူဝ်မႆႉလူင်ၼႆႉ တဵမ်ၵႂႃႇ ၶဵဝ်ႁၢင်ႈလီၼႃႇ။ ၵူၺ်းမီးၵူၼ်းၵႂႃႇႁဵတ်းတဵတ်ႈတူဝ်လိၵ်ႈယႂ်ႇယႂ်ႇ တိတ်းပႃႉဝႆႉ တၢင်းပိူၼ်ႈၵႂႃႇပိူၼ်ႈမႃး၊ တူၼ်ႈမႆႉတူၼ်ႈၼႆႉ တေတၢႆဢႃႈ၊ တူၼ်ႈမႆႉၼႆႉ တေတၢႆဢႃႈ။ ၽႂ်ဢၢၼ်ႇၵေႃႈဝႃႈ တူၼ်ႈမႆႉတေတၢႆဢႃႈၼႆ ႁိုင်ႁိုင်မႃးၼႆႉ တူၼ်ႈမႆႉၼၼ်ႉ ၽိူဝ်ႇမၼ်းႁဵဝ်ႇႁႅင်ႈၵႂႃႇ ၶူင်ႈတူၵ်းႁေ မႆႉတူၼ်ႈၼၼ်ႉတၢႆၶႃႈဝႃႈ။ ၵွပ်ႈပိူဝ်ႈသင်ဢႃႈ ၵူၼ်းသူႇတေႃႇၵွင်းလႄႈ ဢၢၼ်ႇမႅၼ်ႈ။ ၼႆၵေႃႈ တေႃႈၼၼ်ႉၶႃႈ ပေႃးႁဝ်းၶႃႈ ဢွၼ်ၵၼ်ဝူၺ်ႇပၼ်ၵုသူဝ်ႇမၼ်းၸဝ်ႈ ၵိၼ်မၼ်းၸဝ်ႈၶႃႈလႄႈ ၽႂ်ဢၼ်မႃးယိုဝ်းတၢႆ ၸဝ်ႈသြႃႇၼႆႉ ႁႂ်ႈမၼ်းတူင်ႉငရၢႆး ႁႂ်ႈမၼ်းလူႉမၼ်းသုမ်း ၵိၼ် ၵူၼ်းဝၢၼ်ႈ ၵူၼ်းဝၢၼ်ႈ တင်းမိုၼ်ႇ တင်းၵူၼ်းမိုၼ်ႇမိုၼ်ႇ ပဵၼ်လၢၼ်ႉပဵၼ်သႅၼ် ဢွၼ်ၵၼ်ၵိၼ်ၼႃႇ သူႇတေႃႇၵွင်းမၼ်းတေမီးယူႇၵႃႈ။ ၵူၼ်းၵေႃႉၼၼ်ႉၼႃႇ မၼ်းတေၽူဝ်ႇမႃးဝၼ်းၼိုင်ႈၼႃႇ တေယွမ်းႁပ်ႉတၢင်းၽိတ်းမၼ်း။ ၽူႈၵေႃႉဢၼ်ယိုဝ်းၼၼ်ႉ သမ်ႉမေႃယွမ်းႁပ်ႉတၢင်းၽိတ်း တေမႃးမွပ်ႈတူဝ် မႃးတွင်းပၢၼ်ႇ ၵႂႃႇၶူပ်းၶဝ်ႈတွင်းပၢၼ်ႇ ႁႂ်ႈၵူၼ်းဝၢၼ်ႈၵူၼ်းမိူင်းႁူႉဝႃႈ ၵဝ်ၶႃႈၽိတ်းဢႃႈ။ ဢၼ်ၼၼ်ႉသမ်ႉ ပိူၼ်ႈမေႃပူတ်းၶႂၢင်းပၼ်တၢင်းၽိတ်းသေလႄႈ မေႃၶိုၼ်ႈယႂ်ႇမႂ်ႇသုင်။ မၼ်းဢမ်ႇၸႂ်ႈၵူၼ်းၼွၼ်း။ ပေႃးၵူၼ်းၼွၼ်းၼႆႉ မၼ်းဢမ်ႇႁူႉတၢင်းၽိတ်းဢီႈသင်။ ဝၢႆႇသၢႆႉဝၢႆႇၶႂႃၵေႃႈ ဝႃႈမၼ်းလႆႈၵိၼ်လိူၵ်ႈတိၵ်းတိၵ်းဢႃႈ။ ဢၵျွင်းမၼ်းယူႇတီႈတူႇတီႈၼဝ်ႈလႄႈ မၼ်းယင်းဢမ်ႇႁူႉတူဝ်။ ဢၼ်ၼၼ်ႉပဵၼ်ၵူၼ်းမိူၵ်ႈၶႃႈၼႃႇ။ ၵွပ်ႈၼႆလႄႈၼႃႇဝႃႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ဢွၼ်ၵၼ်သူင်ႇပၼ်မဵတ်ႉတႃႇ ၸဝ်ႈသြႃႇ သႃႇသၼႃႇ ဝူႇသႃႇႁဝ်းၶႃႈ တီႈၵျွင်းယွတ်ႈၵျွင်းမေးၼၼ်ႉ ၵူႈတီႈၵူႈလႅၼ်ၼႆႉ ဢၼ်ၼႆႉ ၶႃႈႁဝ်းပဵၼ်ၶေႃႈၵႂၢမ်းတူၺ်းယွၼ်း ၵူႈၸဝ်ႈၸဝ်ႈၶႃႈ။ ယၢမ်းႁဝ်းၶႃႈတုၵ်ႉၶမႃးၼႆႉ ယွၼ်ႉပိူဝ်ႈသင် ၽႂ်ၽႂ်ၵေႃႈဝႃႈ ၵၢၼ်မိူင်း ၵၢၼ်မိူင်းၼႆႉ ၵၢၼ်မိူင်းမႃး မၼ်းပွင်ႇဢီႈသင် ၼႆ ၶႃႈတေမႃးလၢတ်ႈၼႄသူၸဝ်ႈ။ NCA ၼၼ်ႉၵေႃႈ ပဵၼ်ၵၢၼ်မိူင်းၶႃႈၼႃႇ၊ ဢၼ်ၼၼ်ႉၵေႃႈ ပဵၼ်ၵၢၼ်မိူင်း။ ႁဵတ်းသင်လႄႈ ႁဝ်းမႃးယိပ်းၵွင်ႈလႄႈ တိုၵ်းသိုၵ်း ၼၼ်ႉၵေႃႈ ပဵၼ်ၵၢၼ်မိူင်း။ ၵၢၼ်မိူင်းၼႆႉ ပဵၼ်သင်ၼႆ ပဵၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ သီႇဢၼ်ၼႆႉ ၶဝ်ႁွင်ႉဝႃႈ ၵၢၼ်မိူင်း။ ႁူဝ်ႁုပ်ႈမၼ်းၼၼ်ႉၼႃႇ သီႇဢၼ်ၼႆႉ ပဵၼ်ၵၢၼ်မိူင်း။ ႁဝ်းဢမ်ႇၶႂ်ႈၵဵဝ်ႇၵၢၼ်မိူင်း၊ ႁဝ်းႁဵတ်း NGO၊ ႁဝ်းႁဵတ်းၵၢၼ်လိၵ်ႈလၢႆးၵူၺ်း ဝႃႈၼႆ။ ၵူၺ်းၵႃႈ မၼ်းၵေႃႈ ၵဵဝ်ႇၶွင်ႈတင်းၵၢၼ်မိူင်းဢၼ်ၼၼ်ႉၶႃႈ။ ဢၼ်တေဢမ်ႇမႃးၵဵဝ်ႇၼၼ်ႉၼႆႉ တေဢမ်ႇမႃးပဵၼ်တူဝ်တႅၼ်း ယူႇၼႂ်းလုတ်ႉတေႃႇလႆႈ၊ တေဢမ်ႇမႃးပဵၼ် လုၵ်ႈသိုၵ်းႁႄႉ ၼိုင်ႈၶူဝ်းသိုၵ်းႁႄႉ ယိပ်းၵွင်ႈလႆႈ။ ဢၼ်ၵူၼ်းသိုၵ်းႁႄႉ ၼိုင်ႈၶူဝ်းသိုၵ်းႁႄႉ ယိပ်းၵွင်ႈႁႄႉ တိုၵ်းသိုၵ်းၼၼ်ႉၵေႃႈ ပဵၼ်ၵၢၼ်ၸိူဝ်ႉၸၢတ်ႈ၊ ၵူၺ်းၵႃႈ မၼ်းၵဵဝ်ႇတင်းၵၢၼ်မိူင်းၼင်ႇၵဝ်ႇၶႃႈ။ ၵွပ်ႈပိူဝ်ႈသင်ဢႃႈ ၵွပ်ႈပိူဝ်ႈလူဝ်ႇလႆႈဢႃႇၼႃႇၼၼ်ႉၶႃႈလူး။ ၵၢၼ်မိူင်းဢၼ်ဝႃႈၼႆႉ ပဵၼ်ထွၼ်မျၢတ်ႈသီႇယိူင်ႈ၊ ထွၼ်မျၢတ်ႈသီႇယိူင်ႈဢၼ်ဝႃႈၼႆႉ ပုၼ်ႈတႃႇလႆႈဢႃႇၼႃႇၶိုၼ်းမႃး တၢႆပူၵ်းပွင်ထွၼ်မျၢတ်ႈသီႇယိူင်ႈ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်း။ ဢႃႇၼႃႇဢၼ်ဝႃႈ လႆႈမႃးဢီႈသင် တႃႇမႃးႁဵတ်းသင်ဢႃႈ တႃႇပူၵ်းပွင်ထွၼ်မျၢတ်ႈသီႇယိူင်ႈ။ ၵွပ်ႈၼႆလႄႈ ၵၢၼ်မိူင်းဢၼ်ဝႃႈၼႆႉ တႃႇလႆႈမႃးဢႃႇၼႃႇ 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 သုၼ်ႇလႆႈသုၼ်ႇပဵၼ် ပူၵ်းပွင်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼၼ်ႉ မၼ်းဢမ်ႇၸႂ်ႈငၢႆႈၶႃႈ။ လူဝ်ႇဢဝ်လိူတ်ႈလႅၵ်ႈဢဝ်ၶႃႈ၊ လူဝ်ႇလႆႈၸုၼ်ႉဢဝ်ၶႃႈ။ မိူဝ်ႈၵႆႈၵေႃႈၶႃႈဝႃႈ ၸဝ်ႈသႃႇသၼႃႇ ၵျွင်းယွတ်ႈႁဝ်းၶႃႈ တီႈၵျွၵ်ႉမႄးၼၼ်ႉၼႃႇ လႆႈဢဝ်လိူတ်ႈလႅၵ်ႈဢဝ်ၶႃႈၼႃႇ။ လုၵ်ႈသိုၵ်းႁဝ်းၶႃႈ ဢၼ်ၶဝ်ႈပွႆးတိုၵ်းမႃး ၸိူဝ်းၼၼ်ႉ ဢဝ်လိူတ်ႈလႅၵ်ႈဢဝ်ၶႃႈၼႃႇ။ ဢၼ်ၼႆႉပဵၼ်ၵၢၼ်မိူင်းၶႃႈ ၸိူဝ်းၼၼ်ႉ။ မိူၼ်ၼင်ႇ ဝႅတ်ႉၼၢမ်းၶဝ် ၵမ်ႇပူးၶျႃးၶဝ် လၢဝ်းၶဝ် ၶဝ်ႈပွႆးတိုၵ်း ၸွမ်းၾရင်ႇသဵတ်ႈ ၶဝ်ၼင်ႇၵၼ် ႁႅမ်ၵၼ်ၶိုၼ်းထႅင်ႈ။ ဢၼ်ၼႆႉပဵၼ်သင်ဢႃႈ ၵွပ်ႈဢႃႇၼႃႇ တႃႇလႆႈမႃးပူၵ်းပွင်ၸိူဝ်ႉၸၢတ်ႈဝၢၼ်ႈမိူင်းၶဝ်ၶႃႈၼႃႇ။ ၶဝ်လႆႈဢဝ်လိူတ်ႈလႅၵ်ႈဢဝ်ၶႃႈၼႃႇ။ မေႃၶႃႈၼင်ႈတီႈလဵဝ် ႁႂ်ႈလၢတ်ႈဢဝ် ဢၼ်လဵဝ်ၼႆႉ မၼ်းဢမ်ႇလႆႈၶႃႈ၊ မၼ်းဢမ်ႇလႆႈၶႃႈ။ ဝၼ်းၼၼ်ႉ ၵဝ်ၶႃႈဝႃႈ ၵၢၼ်မိူင်းၼႆႉ မိူၼ်ၵူၼ်းၵႃႉ လူင်းဢလၢင်းၵေႇၵေႇ ၶႂ်ႈလႆႈၼမ်ႉမျၢတ်ႈၼမ်ၼမ်၊ ပေႃးဢမ်ႇမေႃၵႃႉ သမ်ႉသုမ်းပႅတ်ႈတင်းမူတ်း။ လူဝ်ႇလႆႈမေႃလၢတ်ႈ၊ လူဝ်ႇလႆႈမီးပၵ်းပိူင်၊ လူဝ်ႇလႆႈမီးဢူၺ်းလီ ၵူၼ်းၵႃႉၼႆႉ။ ပဵၼ်ၵူၼ်းၵႃႉၼႆႉ ႁဝ်းမီးငိုၼ်းဢႃႈၼႆႉ ႁဝ်းမီးမႃႇၼႃႉၼႆႉ သမ်ႉမေႃၵပ်းသိုပ်ႇပိူၼ်ႈၼႆႉ သမ်ႉၶႂ်ႈယူႇၼိူဝ်ႁူဝ်ပိူၼ်ႈၼႆႉ ၵၢၼ်မိူင်းဢမ်ႇဢွင်ႇၵၼ်။ တႄႇဝႃႈ ၵၢၼ်မိူင်းၼႆႉ မၼ်းမိူၼ်ၵူၼ်းၵႃႉ ႁဝ်းဢမ်ႇမီးဢလၢင်း ႁႂ်ႈသမ်ႉ မိူဝ်းမီးဢလၢင်း ႁဝ်းလူဝ်ႇမေႃဢုပ်ႇမေႃလၢတ်ႈ လူဝ်ႇမေႃႁႃဢူၺ်းၵေႃႉ ဢူၺ်းသႄႈႁဝ်း ႁႂ်ႈႁဝ်းမီးပၵ်း မီးပိူင် မီးၶေႃႈယိူင်းဢၢၼ်း မၼ်းၸင်ႇႁႂ်ႈၸၢင်ႈၵႃႉၶၢႆမႅၼ်ႈ။ ႁဝ်းလူဝ်ႇႁူႉပၵ်းပိူင်ၵႃႉၶၢႆ မိူင်းတေႃႇမိူင်း ပဵၼ်ၸိူင်ႉႁိုဝ် ႁဝ်းလူဝ်ႇႁူႉ။ ၵၢၼ်မိူင်းၼႆႉၵေႃႈ ႁဝ်းလူဝ်ႇႁူႉပၵ်းပိူင်ၵၢၼ်မိူင်း၊ ပၵ်းပိူင်ၵၢၼ်မိူင်း မီးၸိူင်ႉႁိုဝ်၊ ဢုပတေႇမီးၸိူင်ႉႁိုဝ်၊ ၵူၼ်းမိူင်းႁဝ်းၶႂ်ႈလႆႈၸိူင်ႉႁိုဝ်၊ ၸိူဝ်ႉၸၢတ်ႈႁဝ်းၼႆႉ တူၵ်းတႅမ်ႇၸိူင်ႉႁိုဝ် ၶိုၼ်ႈယႂ်ႇၸိူင်ႉႁိုဝ်၊ မၼ်းလူဝ်ႇဢီႈသင်၊ ၵူၼ်းမိူင်းလူဝ်ႇဢီႈသင် ၼႆႉ ၵၢၼ်မိူင်းလူဝ်ႇလႆႈႁူႉၶႃႈၼႃႇ။ ၵွပ်ႈၼႆလႄႈ တႃႇတေလႆႈဢႃႇၼႃႇႁဝ်းၶိုၼ်းမႃးၼၼ်ႉ သၽႃႇဝၼႆႉ လူဝ်ႇလႆႈၽွမ်ႉၵၼ်ၼေႃႈ။ ၵႃႈၸူဝ်ႈႁဝ်းဢမ်ႇပႆႇၽွမ်ႉၵၼ်ၼႆႉ ႁဝ်းဢမ်ႇပႆႇၸၢင်ႈလႆႈဝၢၼ်ႈလႆႈမိူင်း။ ဢၼ်ၼႆႉပဵၼ်သၽႃႇဝ။ ၵူၺ်းတႃႇတေလႆႈပဵၼ်မႃး ၵၢၼ်ၽွမ်ႉႁူမ်ႈၼႆႉ ဢမ်ႇၸႂ်ႈငၢႆႈၶႃႈ။ ပေႃးဢမ်ႇၽွမ်ႉၵၼ်ၼႃႇ ႁဝ်းဢမ်ႇမေႃလႆႈမိူင်းႁႃႉ၊ ဢမ်ႇၸႂ်ႈၼင်ႇၵဝ်ႇၶႃႈ။ လႆႈၶႃႈ။ လမ်ႇလွင်ႈသေပိူၼ်ႈၼႆႉ လႆႈဢႃႈ ဢၼ်ဝႃႈၼႆႉ ပဵၼ်ဢီႈသင်လႃႇ။ ၶေႃႈထီႉၼိုင်ႈၼႆႉ လူဝ်ႇမီးၽွၼ်ႉႁူဝ်ၶႃႈ။ ၽွၼ်ႉႁူဝ်လူဝ်ႇမီးၼမ်ႉၵတ်ႉၼမ်ႉၶႅၼ်ႇၼႃႇ။ ၽွၼ်ႉႁူဝ်လူဝ်ႇမေႃႁူႉငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၼႂ်းမိူင်းလႄႈ မိူင်းႁိမ်းႁွမ်းႁဝ်း ၼႂ်းၵမ်ႇၽႃႇၶႃႈ ပဵၼ်ဢီႈသင်။ သမ်ႉလူဝ်ႇႁူႉဢၼ်တႄႉမၼ်းၶႃႈ။ ယႃႇပေႁူႉဢဝ်ၽိဝ်ၽိဝ်မၼ်းၵူၺ်း။ မိူင်းႁိမ်းႁွမ်းႁဝ်းၶႃႈ ဝၼ်းမိူဝ်ႈၼႆႉ မိူင်းတႆး ၼႃႈတၢင်းႁွင်ႇမီးမိူင်းၶႄႇ၊ မိူင်းၶႄႇပဵၼ်ဢီႈသင်ၶႃႈ ဝၼ်းမိူဝ်ႈၼႆႉ။ သီႇၸိၼ်ႇၽိင်ႇ ဢွၼ်ႁူဝ်ဝႆႉၸိူင်ႉႁိုဝ်၊ မူၼ်ႉမႄး ဢုပတေႇမၼ်းၸိူင်ႉႁိုဝ်၊ မူၼ်ႉမႄး ၸိူဝ်ႉၶိူဝ်းမၼ်းၸိူင်ႉႁိုဝ်၊ မူၼ်ႉမႄး ၵၢၼ်ပၢႆးမၢၵ်ႈမီးမၼ်းၸိူင်ႉႁိုဝ်၊ ႁဝ်းၶႃႈ လဵပ်ႈႁဵၼ်းတူၺ်းၶႃႈလႄႈ၊ လဵပ်ႈႁဵၼ်းတူၺ်းၸေးၸေးၶႃႈလႄႈ။ မၼ်းမီးဢၼ်လီလႄႈ ဢၼ်ဢမ်ႇလီၼင်ႇၵဝ်ႇ မိူင်းၶႄႇၼႃႇ။ မၼ်းၶိုၼ်ႈယႂ်ႇမႂ်ႇသုင်မႃး လႆႈလႅဝ်းလႅဝ်းၵွၼ်းၶေႃမႃး 1949၊ မိူင်းမၢၼ်ႈ လႆႈလႅဝ်းၵွၼ်းၶေႃမႃး 1948၊ မိူင်းမၢၼ်ႈ မိူင်းၶႄႇ မၼ်းၵႂႃႇၵၼ်ၵႃႈႁိုဝ်ၶႃႈ ဝၼ်းမိူဝ်ႈၼႆႉ။ ဢၼ်ၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၽူႈဢွၼ်ႁူဝ်ၶႃႈ။ မေႃႇၸီႇတုင်း မၼ်းလၵ်းလႅမ်ဢႃႈ၊ မၼ်းႁူႉငဝ်းလၢႆး တေယၢင်ႈၸိူင်ႉႁိုဝ် တေလုၵ်ႉၸိူင်ႉႁိုဝ် မၼ်းႁူႉဢႃႈ။ ၵိုင်ႇလီလၢတ်ႈ မၼ်းလၢတ်ႈဢႃႈ၊ ဢမ်ႇၵိုင်ႇလီလၢတ်ႈ မၼ်းဢမ်ႇလၢတ်ႈဢႃႈ။ မၼ်းဢမ်ႇလၢတ်ႈႁႂ်ႈပဵၼ်လူမ်းၵူၺ်း၊ မၼ်းလၢတ်ႈဢၼ်ပဵၼ်တႄႉမၼ်းၶႃႈ။ မၼ်းႁဵတ်းၼႄၼမ်ႉၼႄတူဝ်ဢၼ်တႄႉမၼ်းၼႃႇ။ ၵူၼ်းမိူင်းၸွင်ႇယုမ်ႇယမ်မၼ်း ဝၼ်းမိူဝ်ႈၼႆႉ။ ၵဝ်ၶႃႈၵႂႃႇမိူင်းၶႄႇ ၵဝ်ၶႃႈၵႂႃႇလႄႇဝႆႈ သူပ်းမၼ်း ပႃႇႁဵဝ်ႈမၼ်းၸဝ်ႈ။ ၵူၼ်းၶဝ်ႈၵႂႃႇတူၺ်းမၼ်းၸဝ်ႈၼႆႉ တေႃႇဝၼ်းတေႃႇဝၼ်းၼႆႉ ၼပ်ႉႁူဝ်မိုၼ်ႇမၼ်းၼႃႇ။ ၼပ်ႉႁူဝ်မိုၼ်ႇၼႆႉ ၼိုင်ႈၵေႃႉၼႆႉ သမ်ႉ 300 ယႂၼ်ႇ လႆႈငိုၼ်းၵႃႈႁိုဝ်ၶႃႈ။ ဢၼ်ၼၼ်ႉပွင်ႇဝႃႈ တၢႆယဝ်ႉ ယင်းတိုၵ်ႉႁႃငိုၼ်းၶဝ်ႈတႃႇၸိူဝ်ႉၸၢတ်ႈမၼ်းၸဝ်ႈယူႇ။ ၼၼ်ႉ ၸိုဝ်ႈသဵင် မေႃႇၸီႇတုင်း လူပ်ႉလူမ်းၽႅၼ်ႇလိၼ်ၶႄႇၶဝ်ပဵၼ်ၼိုင်ႈ။ ၽႅၼ်ႇလိၼ်ၶႄႇၼႃႇ တႃႇလူပ်ႉလူမ်းပဵၼ်ၼိုင်ႈမႃးၼႆႉ ဢမ်ႇၸႂ်ႈငၢႆႈၶႃႈ။ မိူင်းၶႄႇၶဝ်တိုၵ်းၵၼ်မႃး 250 ပီၶႃႈ။ ၶႄႇတေႃႇၶႄႇတိုၵ်းၵၼ်မႃး ၵဝ်သိမ်းမႂ်း မႂ်းသိမ်းၵဝ် ၵဝ်ႁႅမ်မႂ်း မႂ်းႁႅမ်ၵဝ် 250 ပီ။ ဢၼ်လူပ်ႉလူမ်းၽႅၼ်ႇလိၼ်လႆႈၼႆႉ လီသေပိူၼ်ႈၼႆႉ မီးပၢၼ်မေႃႇၸီႇတုင်းၼႆႉၼႃႇ။ ၵျၢင်ႉၵႆႇသဵၵ်ႉ မႃးယဝ်ႉ မေႃႇၸီႇတုင်း ႁၼ်ၶႃႈႁိုဝ် ၸႂ်ႁၵ်ႉၸိူဝ်ႉၶိူဝ်း ၶွမ်ႇမိဝ်ႇၼိတ်ႉ ဝႃႇတၶွမ်ႇမိဝ်ႇၼိတ်ႉ မၼ်းဢမ်ႇၸႂ်ႈဝႃႇတၶွမ်ႇမိဝ်ႇၼိတ်ႉ တဵမ်တဵမ်ၶႃႈ။ ဝႃႇတၶွမ်ႇမိဝ်ႇၼိတ်ႉ တင်းမူတ်း ဢမ်ႇၸႂ်ႈၶႃႈ။ မၼ်းပဵၼ်ဝႃႇတၸိူဝ်ႉၸၢတ်ႈၶႃႈ။ ဢဝ်ၶွမ်ႇမိဝ်ႇၼိတ်ႉၼၼ်ႉ ပဵၼ်တီႈပဵၼ်ဢူၺ်းလီၵၼ် တင်းရတ်ႉသျႃး ႁဵတ်းလႄႈ မႃးပူၵ်းပွင်ၸိူဝ်ႉၸၢတ်ႈမၼ်းၼႃႇ။ မၼ်းဢဝ်ၶဵတ်ႇဢူၺ်းလီရတ်ႉသျႃး ဢဝ်လွင်ႈၸွႆႈထႅမ်ရတ်ႉသျႃး မၼ်းယွမ်းႁႂ်ႈရတ်ႉသျႃးမႃးၵုမ်းႁူဝ်မၼ်း ယိပ်းႁူဝ်မၼ်း။ သူၸဝ်ႈတူၺ်းၶႃႈၼႃႇ ပိုၼ်းမေႃႇၸီႇတုင်း မၼ်းဢဝ်ၸိူဝ်ႉၸၢတ်ႈမၼ်းပဵၼ်ယႂ်ႇၶႃႈ။ ဝၼ်းမိူဝ်ႈၼႆႉ မၼ်းလႆႈဢႃႇၼႃႇၶိုၼ်ႈမႃး တႃႇၽႅၼ်ႇလိၼ်ၸိၼ်းၵၼ်ၵူၺ်းသေဢမ်ႇၵႃးၼႆႉ တႃႇတေၶဝ်ႈလႆႈ ဢႃႇၼႃႇလွင်ႈမၼ်ႈၵိုမ်းၸိုင်ႈမိူင်းၶွင်ၵမ်ႇၽႃႇၼၼ်ႉ မၼ်းၵေႃႈၶတ်းၸႂ်မႃး မၼ်းၵေႃႈလႆႈမႃးၶႃႈ ထႆႇဝၢၼ်းလႆႈဢွၵ်ႇပၼ်ၶႃႈ။ ဢၼ်ၼၼ်ႉ မၼ်းႁူႉတၢင်းၵႂႃႇၵၢၼ်မိူင်း ႁဝ်းၶႃႈလူဝ်ႇႁူႉတၢင်းၵႂႃႇၵၢၼ်မိူင်း။ ႁဝ်းၶႃႈမႃးတူၺ်းထႅင်ႈၶႃႈ လၢဝ်း လၢဝ်း ဝႅတ်ႉၼၢမ်း ၵမ်ႇပူးၶျႃး လႆႈလွတ်ႈလႅဝ်းၵူၼ်းၶေႃမႃး မိူဝ်ႈ 1975 ၶႃႈ။ ဝႅတ်ႉၼၢမ်း ဝၼ်းမိူဝ်ႈၼႆႉ ပေႃးၶႂ်ႈပူၼ်ႉထႆးၶႃႈ လွင်ႈၶိုၼ်ႈယႂ်ႇမႂ်ႇသုင်မၢၵ်ႈမီးၶဝ် ဢၼ်ၼႆႉၵေႃႈ ပိူဝ်ႈသင် လၢဝ်း ၵမ်ႇပူးၶျႃး ဝႅတ်ႉၼၢမ်းၼႆႉ ယူႇၽၢႆႇတႂ်ႈ ဢႃႇၼႃႇၶွင်ၾရင်ႇသဵတ်ႈ ၶွင်ဢမေႇရိၵၼ်ႇ မိူင်းမီးဢဵၼ်ႁႅင်းယႂ်ႇ ၶဝ်ၵေႃႈလုၵ်ႉၽိုၼ်ႉၶိုၼ်ႈမႃး ၶၢဝ်းတၢင်း 50 ပီ 50 ပီၼႆႉ ႁႅင်းလႂ်လႆႈမႃး ဢႃႇၼႃႇၼႃႇ မီးသၢမ်မဵဝ်းၶႃႈ။ ၼိုင်ႈမဵဝ်းၼႆႉ ၽူႈဢွၼ်ႁူဝ်မၼ်းၵတ်ႉၶႅၼ်ႇၶႃႈ ႁူဝ်ႇၶီႇမိၼ်း။ မိူဝ်ႈႁူဝ်ႇၶီႇမိၼ်းပႆႇမႃးဢွၼ်ႁူဝ်ၼႆႉ ဝႅတ်ႉၼၢမ်းၵေႃႈ မီးလၢႆၸုမ်း မီးလၢႆပႃႇတီႇ။ ႁူဝ်ႇၶီႇမိၼ်းၼႆႉ ၶတ်းၸႂ်ႁႃတၢင်းႁူႉ ၵႂႃႇႁဵတ်းလုၵ်ႈၸၢင်ႈပိူၼ်ႈဢမေႇရိၵၼ်ႇ ၵႂႃႇႁဵတ်းလုၵ်ႈၸၢင်ႈပိူၼ်ႈမိူင်းဢင်းၵိတ်ႉ ၵႂႃႇႁဵတ်းလုၵ်ႈၸၢင်ႈပိူၼ်ႈမိူင်းၾရင်ႇသဵတ်ႈ ၵႂႃႇသွၼ်ၵၢၼ်သိုၵ်းတီႈမိူင်းရတ်ႉသျႃး ၵႂႃႇၶဝ်ႈပႃႇတီႇၶွမ်ႇမိဝ်ႇၼိတ်ႉ ပဵၼ်လုၵ်ႈၼွင်ႉ မၢၵ်ႉသ် လႄႇၼိၼ်ႇ သတႃႇလိၼ်ႇ ၶဝ်ႈမႃးပူၵ်းပွင်ၸိူဝ်ႉၸၢတ်ႈမၼ်း မႃးသူၼ်းတုမ်ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈဝႆႉ ဢွၼ်တၢင်းမၼ်းၸဝ်ႈၼၼ်ႉ ၶဝ်ၸင်ႇပွင်ႇၸႂ်သဵၼ်ႈတၢင်း ႁၼ်ႁူးလႅင်းယဝ်ႉလႄႈၼႆႉ မၼ်းၸင်ႇဝႃႈ ပေႃးၼၼ်ၵေႃႈ ႁႂ်ႈမၼ်းမႃးဢွၼ်ႁူဝ်။ ပေႃးဝၢင်းၽႅၼ်ဢွၼ်ႁူဝ်ၵေႃႈ ဝၢင်းၽႅၼ် ၵၢၼ်မၼ်းပဵၼ်ၶၵ်ႉပဵၼ်တွၼ်ႈၵိူတ်ႇၶိုၼ်ႈမႃး။ တေလႆႈႁဵတ်းဢီႈသင် ၸိူဝ်ႉၸၢတ်ႈႁဝ်း ဢမ်ႇၸႂ်ႈဝႃႈ ဝႅတ်ႉၼၢမ်းၼိူဝ် ဝႅတ်ႉၼၢမ်းတႂ်ႈ ဢမ်ႇမႅၼ်ႈၵၼ်၊ မၼ်းၶတ်းၸႂ်ႁႂ်ႈမၼ်းမႅၼ်ႈၵၼ်ၼႃႇ၊ လပ်ႉလပ်ႉႁႂ်ႈဢုပ်ႇၵၼ်ၼႃႇ။ ၶဝ်ၵေႃႈႁဵတ်းမႃး၊ ၵွပ်ႈဝႃႈ ၶဝ်လပ်ႉလပ်ႉဢုပ်ႇၵၼ် ၶဝ်မေႃႁၢင်ႈႁႅၼ်းၵၼ်။ ၶၵ်ႉၼိုင်ႈ ၶၵ်ႉသွင် ၶၵ်ႉသၢမ် ၶၵ်ႉသီႇ ၶၵ်ႉႁႃႈ ၶၵ်ႉႁူၵ်းၼႆႉ ၶဝ်မေႃၵႂႃႇၸွမ်းၶၵ်ႉမၼ်း ၼႃႇဝႃႈ ၶဝ်ႁဵတ်းဝႆႉ ၵူၼ်းၼုမ်ႇ ဢမ်ႇဝႃႈယိင်းၸၢႆး သွၼ်ၵၢၼ်သိုၵ်း မိူဝ်းႁိူၼ်း၊ မီးၵွင်ႈ ပၼ်ၵွင်ႈမိူဝ်းႁိူၼ်း၊ ဢဝ်ၵွင်ႈဝၢႆးလႅင်းႁႂ်ႈထႆၼႃး၊ ဢဝ်ၵွင်ႈဝၢႆးလႅင်းႁႂ်ႈႁဵတ်းသူၼ်။ ယၢၼ်ႇသူႇမႃး ယိပ်းၵွင်ႈႁူဝ်တႄႉၼႃႈ ယိုဝ်းယၢၼ်ႇသူႇႁႂ်ႈဢွၵ်ႇၼႃးၵႂႃႇ။ ၼႃႈဝႅတ်ႉၼၢမ်းလုၵ်ႉၽိုၼ်ႉ သိုၵ်းလုၵ်ႉၽိုၼ်ႉၼႆႉ တင်းၵူၼ်းမိူင်းၼႆႉ ပဵၼ်လုင်းလဵဝ်ၵၼ် ၶဝ်ဢမ်ႇၵူဝ်ၵၼ်။ ႁဝ်းၼႆႉပဵၼ်ၽေႃႉဢၼ်လဵဝ်ၵၼ်ၼႃႇ ၼႃႇဝႃႈ ၶႃႈဝႃႈတႃႇသေႇဝႃႈ ၵူၼ်းမိူင်းႁဝ်းၶႃႈၼႆႉ ႁႂ်ႈယူႇၼႂ်းၽေႃႉလုၵ်ႉၽိုၼ်ႉၵူႈၵေႃႉလႄႈ ၵူၼ်းမိူင်းႁဝ်းၶႃႈၼႆႉ ၶမ်ႈပွင်တိုၵ်ႉၵူဝ်သိုၵ်း မၼ်းၵေႃႈလီၵူဝ်ယဝ်ႉဝႃႈ သိုၵ်းၵၢၼ်လုၵ်ႉၽိုၼ်ႉႁဝ်း ဢၼ်ပူၼ်ႉမႃးၽၢၼ်ႇလင် ဢၼ်ၽိတ်းၵေႃႈ မၼ်းမီးၼမ်ၼႃႇ။ ၵႂႃႇႁဵတ်းၸဝ်ႈၾႃႉႁုၼ်ႇတေႃႇၼႂ်းထိူၼ်ႇၼၼ်ႉၼမ်ၼႃႇ။ မေႃႁၢင်ႈၵူၺ်း မေႃယွၼ်းၶဝ်ႈ မေႃယွၼ်းငိုၼ်း မေႃၵဵပ်းၶွၼ်ႇ ၼွၵ်ႈလိူဝ်ၼႆႉၵေႃႈ မေႃသင်ထႅင်ႈ။ ဢၼ်ၼၼ်ႉပဵၼ်တၢင်းၽိတ်းၼိူဝ်ၵၢၼ်လၢႆးလုၵ်ႉၽိုၼ်ႉၼႃႇ။ ပေႃးမီးၵွင်ႈဢၼ်ၼႆႉ မီးၵွင်ႈပွတ်းဢၼ်ၼႆႉ မီးၸၢၵ်ႈဢၼ်ၼႆႉ မေႃသမ်ႇတေႃႇ ၵူၼ်းဝၢၼ်ႈၵူၼ်းမိူင်းဢေႃႈ ဢၼ်ၼႆႉပဵၼ်တၢင်းၽိတ်းၼိူဝ်လၢႆးလုၵ်ႉၽိုၼ်ႉၼႃႇ။ ဢၼ်ၼႆႉ ႁဝ်းၶႃႈမႄးၶႃႈယဝ်ႉ ဝၼ်းမိူဝ်ႈၼႆႉ ၼႂ်းမႄးလၢႆးၵၢၼ်မႄးၽွမ်ႉၸႂ် မၼ်းၸၵ်းၵၢတ်ႇမၼ်းၼႃႇ ဝၼ်းမိူဝ်ႈၼႆႉ ၶဝ်လူဝ်ႇႁူႉဝႃႈ သိုၵ်းဢၼ်လုၵ်ႉၽိုၼ်ႉၼၼ်ႉၵေႃႈ ပဵၼ်ၵူၼ်းမိူင်းဢႃႈ။ မၼ်းႁပ်ႉပုၼ်ႈၽွၼ်း တႃႇၵႅတ်ႇၶႄဝၢၼ်ႈမိူင်းဢႃႈ ဢၼ်ၼိုင်ႈဢႃႈ။ ၶူးသွၼ်ဢၼ်သွၼ်လိၵ်ႈဢၼ်ၼၼ်ႉၵေႃႈ ပဵၼ်ၵူၼ်းမိူင်းဢႃႈ။ မၼ်းႁပ်ႉပုၼ်ႈၽွၼ်း တႃႇတေၵႅတ်ႇၶႄ ဢဝ်တႃႇတေပူၵ်းပွင်ၸိူဝ်ႉၸၢတ်ႈမၼ်းၼႆႉ မၼ်းသွၼ်ပၼ်ႁႂ်ႈၸိူဝ်ႉၸၢတ်ႈမၼ်းလၵ်းလႅမ်ဢႃႈ။ ၸဝ်ႈသင်ႇၶႃႇႁဝ်းၶဝ်ၼၼ်ႉၵေႃႈ ပဵၼ်ၸိူဝ်ႉၸၢတ်ႈဢႃႈ ယူႇၼႂ်းသႃႇသၼႃႇ ႁႂ်ႈၸိူဝ်ႉၸၢတ်ႈပေႃးလႆႈလီလႆႈပဵၼ်ၵတ်းယဵၼ် ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၼႆႉ သွၼ်ပၼ်ၼႄတၢင်းပၼ် ၵူၼ်းဝၢၼ်ႈၵူၼ်းမိူင်းဢႃႈ။ သွၼ်ၼႄတၢင်းပၼ် ၵူၼ်းဝၢၼ်ႈၵူၼ်းမိူင်းဢႃႈ။ ၶိင်းၵၢင်ႉၶိင်းႁဵင်ႁဝ်းၵေႃႈ တႃႇဢုပ်ႉပိူင်ႇဝၼ်းၼႃး တွၼ်ႈလႂ် တွၼ်ႈၼၼ်ႉ ဢိူင်ႇလႂ်ဢိူင်ႇၼၼ်ႉ ၼင်ႇႁိုဝ်ၸိူဝ်ႉၸၢတ်ႈပေႃးတေၽွမ်ႉသဵင်ပဵင်းပၢၵ်ႇၵၼ် ပေႃးတေၽွမ်ႉသဵင်ပဵင်းပၢၵ်ႇၵၼ်။ ဢၼ်ၼၼ်ႉၵေႃႈ ပဵၼ်ပုၼ်ႈၽွၼ်းဢၼ်ၼိုင်ႈ။ ၵွပ်ႈၼႆလႄႈ ႁဝ်းဢွၼ်ၵၼ်ႁပ်ႉပုၼ်ႈၽွၼ်းတီႈလႂ်တီႈၼၼ်ႈၼႃႇ၊ ၸႅၵ်ႇပုၼ်ႈၽွၼ်းၵၼ်တီႈလႂ်တီႈၼၼ်ႈၼႃႇ။ ၼင်ႇႁိုဝ်ပေႃးတေၶဝ်ႈဢွၵ်ႇၵၼ်ၼႃႇ ႁဝ်းၸင်ႇႁႂ်ႈမီးပၢင်ၵုမ်ၵၼ်ႁိုဝ်၊ ႁဝ်းလူဝ်ႇမီးႁူဝ်ၸုမ်းၵၼ်ႁိုဝ်။ ဝၼ်းမိူဝ်ႈၼႆႉ ႁဝ်းၶႃႈႁဵတ်းဝႆႉ ၼႂ်းမုၵ်ႉၸုမ်းႁဝ်းၶႃႈၼႆႉ ၽူႈဢုပ်ႉပိူင်ႇၽွင်းငမ်း သိုၵ်းတင်းၵူၼ်းမိူင်းႁဝ်း မႃးႁူမ်ႈၵၼ်၊ သိုၵ်းႁူႉပိူင်မၼ်း သွၼ်ၵၢၼ်မိူင်း၊ ၵူၼ်းမိူင်းပႆႇႁူႉပိူင် မႃးႁူမ်ႈၵၼ်၊ မႃးႁူမ်ႈၵၼ်ႁဵတ်း ဢုပ်ႉပိူင်ႇၼႆႉ ၵူၼ်းမိူင်း ၽၢႆႇသၢႆမၢႆၵေႃႈ တၢင်ႇမီးတီႈၵူၼ်းမိူင်း၊ ၽၢႆႇဢုပ်ႉပိူင်ႇၵေႃႈ လႆႈမီးၵူၼ်းမိူင်း။ ၵွပ်ႈၼႆလႄႈ ၵူၼ်းမိူင်းႁဝ်းၵေႃႈ ႁႂ်ႈႁူႉၵၢၼ်ဢုပ်ႉပိူင်ႇၽွင်းငမ်း၊ ႁႂ်ႈႁူႉပၵ်းပိူင်သိုၵ်း။ ဢမ်ႇၸႂ်ႈဝႃႈ ဢၼ်ၼၼ်ႉပဵၼ်ပၵ်းပိူင်သိုၵ်းၵူၺ်းလႄႈ ႁဝ်းၵူၼ်းမိူင်းဢမ်ႇၵဵဝ်ႇ။ ၵဵဝ်ႇၶႃႈ။ ၵွပ်ႈပိူဝ်ႈသင်လႄႈ လိူဝ်ၵဵဝ်ႇလႃႇ။ ပေႃးသိုၵ်းၵႂႃႇၽိတ်းမႃး ၶဝ်ၽိတ်းပၵ်းပိူင်ဢီႈသင်ၼႆ ႁႂ်ႈၵူၼ်းမိူင်းႁူႉၵမ်းလဵဝ်ၶႃႈလူး။ ၵူၼ်းမိူင်းၵေႃႈမီးသိတ်ႉ ပေႃးၶိုၼ်ႈပၢင်ၵုမ်ၶိုၼ်ႈမႃးၼႆ တပ်ႉသိုၵ်းႁဝ်းၼႆႉ ပၵ်းပိူင်မီးၸိူင်ႉၼႆဢေႃႈ၊ ၶဝ်ၽိတ်းၸိူင်ႉၼႆ ၼိုင်ႈ သွင် သၢမ် ၶဝ်ၽိတ်းၼႆဢေႃႈၼႆ ႁတ်းလၢတ်ႈၵမ်းလဵဝ်။ ပေႃးၸိူင်ႉၼႆၼႆ ၵူၼ်းမိူင်းၵေႃႈပိုင်ႈဢိင်တပ်ႉသိုၵ်း၊ တပ်ႉသိုၵ်းၵေႃႈပိုင်ႈဢိင်ၵူၼ်းမိူင်း၊ ၵူၼ်းမိူင်းၵေႃႈမႄးတပ်ႉသိုၵ်း၊ တပ်ႉသိုၵ်းၵေႃႈမႄးၵူၼ်းမိူင်း ၼႆၶႃႈ။ ႁႂ်ႈပဵၼ်ၼမ်ႉတင်းပႃ။ ပေႃးၼမ်ႉယႂ်ႇၵေႃႈ ပႃတေတူဝ်ယႂ်ႇၶႃႈ။ ပေႃးၼမ်ႉတိုၼ်ႈၵေႃႈ ပႃတေတူဝ်လဵၵ်ႉ။ ပေႃးၼမ်ႉတိုၼ်ႈၵေႃႈ ပႃတူဝ်လဵၵ်ႉ၊ ပႃတူဝ်ယႂ်ႇ မၼ်းၸၢင်ႈတၢႆၶႃႈ။ ၵွပ်ႈၼႆၼႃႇဝႃႈ ၵူၼ်းမိူင်းလႄႈ တပ်ႉသိုၵ်းၼႆႉ ႁႂ်ႈမိူၼ်ၼမ်ႉတင်းပႃ ႁဝ်းၶႃႈယူႇႁူမ်ႈၵၼ်။ ၵွပ်ႈၼႆလႄႈ ၵူၼ်းမိူင်းၵူႈၵေႃႉ ဝၼ်းမိူဝ်ႈၼႆႉ ႁဝ်းၶႃႈယူႇၼႂ်းၽဝလုၵ်ႉၽိုၼ်ႉ။ ၼႂ်းၽဝလုၵ်ႉၽိုၼ်ႉၼႆႉ ႁဝ်းလူဝ်ႇဢီႈသင်ဢႃႈ၊ ႁဝ်းယူႇၽဝလုၵ်ႉၽိုၼ်ႉဢႃႈၼႆ ၵွပ်ႈပိူဝ်ႈဝႃႈ ၽူႈၶဵၼ်တၢင်ႇမိူင်းၼၼ်ႉ တိုၵ်ႉမႃးႁူမ်ႇငမ်းပဵၼ်ၶုၼ်ႁဝ်းဝႆႉ။ ႁဝ်းပႆႇၸၢင်ႈႁဵတ်းၼႆသင်လႆႈ ဝၼ်းမိူဝ်ႈၼႆႉ။ ၵွပ်ႈၼႆလႄႈၼႃႇဝႃႈ ဢၼ်ႁဝ်းၶႃႈႁဵတ်းၼႆႉ ၵၢၼ်မိူင်းၼႆႉ ၶိုဝ်းဢီႈသင်ဢႃႈ၊ ၶိုဝ်းလူဝ်ႇလႆႈမႃးဢႃႇၼႃႇ။ ဢႃႇၼႃႇၼႆႉ တႃႇလႆႈမႃးဢီႈသင်ဢႃႈ၊ တႃႇပူၵ်းပွင်ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇၶွင်ႁဝ်း။ ဢၼ်ၼႆႉၶိုဝ်းၵၢၼ်မိူင်း။ ထႅင်ႈဢၼ်ၵၢၼ်မိူင်းၼႆႉၼႃႇ တႃႇလႆႈလႆႈမႃးဢႃႇၼႃႇၼႆႉ ႁဝ်းတေလႆႈႁဵတ်းၸိူင်ႉႁိုဝ်လၢႆလၢႆ၊ ႁဝ်းတေလႆႈၸႅၵ်ႇၽေပုၼ်ႈၽွၼ်းၵၼ်။ မိူဝ်ႈၵီႈႁဝ်းၶႃႈလၢတ်ႈၵႂႃႇယဝ်ႉဝႃႈ ႁဝ်းၶႃႈလူဝ်ႇႁူႉဝႃႈ ၵၢၼ်မိူင်းဢၼ်ဝႃႈၼႆႉ ပဵၼ်ၶွင်လူဝ်ႇလႆႈမႃးဢမ်းၼၢတ်ႈ လူဝ်ႇလႆႈမႃးဢႃႇၼႃႇ ၽွင်းငမ်းၸိုင်ႈမိူင်းႁဝ်း။ ပေႃးလႆႈဢႃႇၼႃႇဢမ်းၼၢတ်ႈ ၽွင်းငမ်းၸိုင်ႈမိူင်းႁဝ်းယဝ်ႉ ပေႃးၼႆ ႁဝ်းၶႂ်ႈၸိူဝ်ႉၸၢတ်ႈႁဝ်းပဵၼ်သင် ႁဝ်းႁဵတ်းလႆႈၵမ်းလဵဝ်။ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁဝ်းႁဵတ်းလႆႈ။ ႁဝ်းၶႂ်ႈပူၵ်းပွင် ႁႂ်ႈမီးႁူင်းႁဵၼ်းၸၼ်ႉၸွမ်လူင်ဢၼ်ၼႆ လွတ်ႈလွတ်ႈလႅဝ်းလႅဝ်း ႁဵတ်းလႆႈ။ ႁဝ်းၵေႃႈၶႂ်ႈမိူင်းတေႃႇမိူင်း ႁဝ်းႁဵတ်းလႆႈ။ ၶူဝ်းၶွင်သၽႃႇဝ ၼိူဝ်လိၼ်တႂ်ႈလိၼ်ၶွင်ႁဝ်းၼႆႉ မၼ်းၼမ်ၼႃႇ ဝၼ်းမိူဝ်ႈၼႆႉ ႁႂ်ႈႁဝ်းပေႃးၸၢင်ႈဢဝ်ၸႂ်ႉႁေလႄႈ မႃးႁဵတ်းပုၼ်ႈၼႃႇ ၸိူဝ်ႉၶိူဝ်းႁဝ်း ၶိုၼ်ႈယႂ်ႇမႂ်ႇသုင် မႂ်းႁဵတ်းလႆႈၶႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ႁဝ်းပႆႇမီးဢႃႇၼႃႇလႄႈ ႁဝ်းပႆႇႁဵတ်းလႆႈ ၼႃႇဝႃႈ ၽူႈၽွင်းငမ်းဝၢၼ်ႈမိူင်းလီၼႆႉ ပၵ်းပိူင်မၢႆမီႈၼၼ်ႉ မိူၼ်ဢမ်ႇမီးၽူႈၽွင်းငမ်း။ ဢဝ်မၢႆမီႈသေလႄႈ ဢုပ်ႉပိူင်ႇၵူၼ်း။ ၵူၼ်းႁဝ်းမိူင်းႁဝ်းၵူႈၵေႃႉၼႆႉ ဢွၼ်ၵၼ်ယုမ်ႇယမ်မၢႆမီႈ။ မၢႆမီႈၼၼ်ႉသမ်ႉ ပဵၼ်ၽႂ်ႁဵတ်းလႃႇ။ ဢဝ်ၵူၼ်းမိူင်းႁေလႄႈ ၵမ်ႉထႅမ်။ ပဵၼ်ၸဝ်ႈပိၺ်ႇၺႃႇသီႇၶဝ်ႁဵတ်း ႁဵတ်းႁႂ်ႈၵူၼ်းမိူင်းႁဝ်းႁူႉတူဝ် ႁဵတ်းႁႂ်ႈၵူၼ်းမိူင်းႁဝ်းၵမ်ႉထႅမ် ႁၼ်လီၸွမ်းၵၼ်။ ပေႃးမႃးတူၺ်း မၢႆမီႈ 2008 ဝၼ်းမိူဝ်ႈၼႆႉ ၸွင်ႇႁဝ်းၶႃႈႁၼ်လီၸွမ်းႁိုဝ်။ ပေႃးမႃးထၢမ်ဝႃႈ ဢမ်ႇႁၼ်လီ ဢမ်ႇႁၼ်လီ ႁဝ်းဢမ်ႇလႆႈၶၢမ်ႇ ဝၼ်းမိူဝ်ႈၼႆႉ ပဵၼ်သင်လႃႇ။ ၵွပ်ႈပိူဝ်ႈႁဝ်းဢမ်ႇႁူႉလၢႆးတေႃႇသူႈမၼ်းၼႃႇ။ တူၺ်းၶႃႈလႄႈ ဝၼ်းၼၼ်ႉ ၵဝ်ၶႃႈလၢတ်ႈၵႂႃႇလၢႆးၵၢၼ် ႁဝ်းဢမ်ႇႁၼ်လီသူဝ်ႇသျႄႇလိတ်ႉ ႁဝ်းဢမ်ႇႁၼ်လီၶွမ်ႇမိဝ်ႇၼိတ်ႉ။ ၼေႇဝိၼ်း ၶိုၼ်ႈသိမ်းဢႃႇၼႃႇႁေလႄႈ မၼ်းၶိုၼ်းမီးမၢႆမီႈပၵ်းပိူင် 1974 မႅၼ်ႇမႃႇ သူဝ်ႇသျႄႇလိတ်ႉ လၢၼ်ႉၸိၼ်ႇ။ ၼေႇဝိၼ်းႁဝ်းဝႃႈ ပုၼ်ႈတႃႇပႃႇတီႇဢုပ်ႉပိူင်ႇၽွင်းငမ်း ဢိူင်ႇသူ ဝဵင်းသူၸိူဝ်းၼႆႉ ႁႂ်ႈပဵၼ်ၸိူဝ်ႉၶိူဝ်းသူၶိုၼ်းၼႃႇ ပဵၼ်တႆးသူၶိုၼ်းၼႃႇ ဢွၼ်ၵၼ်ႁဵတ်းလႄႈ ဢွၼ်ၵၼ်ႁဵတ်းပႃႇတီႇၵွင်ႇသီႇၶိုၼ်ႈမႃးတင်းမူတ်း ၼမ်ၼႃႇ မီးၵူႈဝဵင်း ၵဝ်ၶႃႈလႆႈႁူပ်ႉလႆႈၺႃး။ ၵူၺ်းၵႃႈ ဢႃႇၼႃႇၸွင်ႇမီးႁိုဝ်လႃႇ၊ မၼ်းမီးယွမ်းမၼ်းဢိင် တႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶႃႈမီး။ ဢႃႇၼႃႇၸိၵ်းၸွမ်ပဵၼ်ၽႂ်၊ ပဵၼ်လူင်ပွင်ၸိုင်ႈ ၼေႇဝိၼ်း ယိပ်းတင်းမူတ်း။ လႅၵ်ႈလၢႆႈၶိုၼ်ႈမႃးၼႃႇ ပႃႇတီႇၵွင်ႇသီႇပဵၼ်ဢီႈသင် ႁဵတ်းဢီႈသင်ပုၼ်ႈဢဝ်ၵူၼ်းမိူင်းလႆႈ သမ်ႉႁဵတ်းဢီႈသင်ပုၼ်ႈဢဝ်ၸိူဝ်ႉၸၢတ်ႈႁဝ်းဝႆႉ ဢမ်ႇမီးသင်။ ဢၼ်ၼႆႉ ယၢပ်ႇၸိူဝ်ႉၸၢတ်ႈႁဝ်း ယၢပ်ႇၽိုတ်ႇလူၺ်ႈ ၵူၼ်းဢၼ်မီးၸေႇတၼႃႇ ဢၼ်ဢမ်ႇႁူႉၼၼ်ႉ။ ၸေႇတၼႃႇၽၢၵ်ႇသဵင်ႈၶၢဝ်သႂ် ၵူၺ်းၵေႃႈဢမ်ႇႁူႉ ၸေႇတၼႃႇၸဝ်ႈၵဝ်ႇၼၼ်ႉ ၵၢႆပဵၼ်ၵႂႃႇယႃႉပႅတ်ႈၽႅၼ်ႇလိၼ်ႁဝ်း ယႃႉပႅတ်ႈၸိူဝ်ႉၶိူဝ်းႁဝ်း ယႃႉပႅတ်ႈဢႃႇၼႃႇဝၢၼ်ႈမိူင်းႁဝ်းဢႃႈ။ ဢၼ်ၼႆႉ ႁဝ်းၶႃႈမီးၵူႈတူဝ်ထူပ်းဢဝ်ၶႃႈလူး ၵူၼ်းမိူင်းႁဝ်း။ ဢၼ်ၼႆႉ ၵွပ်ႈပိူဝ်ႈဢမ်ႇႁူႉၶႃႈလူး ၵွပ်ႈပိူဝ်ႈဢမ်ႇႁူႉလၢႆးတေႃႇသူႈမၼ်းၼေႃႈ ၵွပ်ႈပိူဝ်ႈၶႂ်ႈၸူးငၢႆႈၵိၼ်ၵျေႃႇၼေႃႈ ႁဝ်းၶႃႈၸင်ႇလႆႈၶၢမ်ႇမႃးၶႃႈ။ ၼႆႉ ပႃႇတီႇၵွင်ႇသီႇသူဝ်ႇသီႇလိတ်ႉ ၵမ်းၼႆႉမီးမႃးယဝ်ႉၶႃႈယဝ်ႉ။ ဢုပတေႇ 2008 မၢႆမီႈ 2008 မိူဝ်ႈ 2008 ၼႆႉ မီးမႃးယဝ်ႉ။ 2009 ၵေႃႈ ၵူၼ်းမိူင်းႁဝ်းဢွၼ်ၵၼ် ၵႂႃႇတွတ်ႈၶႅပ်းၵၢင်ၸႂ်ယဝ်ႉ ၵမ်ႉထႅမ်ပၼ်ယဝ်ႉ ဝႃႈ 92% ၵူၼ်းမိူင်းၵမ်ႉထႅမ် မၢႆမီႈဢုပတေႇဢၼ်ၼႆႉ ဢွၼ်ၵၼ်ၵမ်ႉထႅမ်။ ဢၼ်ၼႆႉၵေႃႈ ပဵၼ်ၸေႇတၼႃႇ ၵႂႃႇတွတ်ႈပၼ်ၶႅပ်းၵၢင်ၸႂ်ဢဝ်ၼႆႉ။ ဢၼ်ၼႆႉၵေႃႈ ပိူဝ်ႈႁဝ်းၶႃႈဢမ်ႇႁူႉလၢႆးတေႃႇသူႈမၼ်းၶႃႈ။ သင်ႁဝ်းၶႃႈႁူႉလၢႆးတေႃႇသူႈၼႆ ႁဝ်းဢမ်ႇၵႂႃႇတွတ်ႈပၼ်ၼႃႇ ၶႅပ်းၵၢင်ၸႂ်ၼႆႉ ၵွပ်ႈပိူဝ်ႈဝႃႈ ဢမ်ႇပႃးၵၢင်ၸႂ်ၵူၼ်းမိူင်းႁဝ်း၊ ၵွပ်ႈပိူဝ်ႈႁဝ်းဢမ်ႇလႆႈထတ်းဢႃႈ မၢႆမီႈ 2008 ၼႆႉ မႃးသပ်းလႅင်းပၼ်ႁဝ်းဢႃႈ၊ ႁဝ်းဢမ်ႇႁၼ်လီဢႃႈ။ ၼႂ်း 2008 ၼၼ်ႉ မီး မႃးၶွႆႈထွတ်ႈယႃႉ မၼ်းမီးဝႆႉၵမ်းလဵဝ် ၼႂ်း 80 ၼၼ်ႉ မီးဝႆႉၵမ်းလဵဝ်။ ပိူဝ်ႈၸိူင်ႉၼႆ ႁႅင်းႁဝ်းဢမ်ႇၵႂႃႇၵမ်ႉထႅမ်ဢႃႈ၊ ႁႅင်းႁဝ်းဢႃႈ တွတ်ႈၶႅပ်းၵၢင်ၸႂ်ပၼ်ဢႃႈ။ ဢၼ်ၼႆႉၵေႃႈ ပေႃးႁဝ်းဢမ်ႇႁူႉၶႃႈ ဢမ်ႇလိူဝ်လႆႈဢၼ်ဝႃႈၼႆႉ ႁဝ်းဢမ်ႇၵႂႃႇတွတ်ႈပၼ်ၶႅပ်းၵၢင်ၸႂ် မၼ်းယိုဝ်းတၢႆလူး။ မိူဝ်ႈၼႆႉ လႆႈပဵၼ်ၽူႈႁတ်းႁၢၼ်ၼႃႇ ၵမ်းၼႆႉ ပဵၼ်ၽူႈတေႃႇသူႈႁတ်းႁၢၼ်ၼႃႇ မၼ်းတေမီးဢဝ်ႁႃႉၼႆ ၶဝ်ဢမ်ႇႁတ်းယိုဝ်းတၢႆလူး။ ၶဝ်ၵေႃႈ တိုၼ်းတေဢမ်ႇယိုဝ်းလူး။ သင်ဝႃႈယိုဝ်း ဢွၵ်ႇၶၢဝ်ႇၵႂႃႇထူဝ်းလူၵ်ႈလူး ပဵၼ်ပိုၼ်းဝႆႉ တေႃႇထိုင်ဝၼ်းမိူဝ်ႈၼႆႉ တၢႆၵေႃႈ ဢမ်ႇယဝ်ႉလၢႆ၊ တၢႆၵေႃႈ တႅမ်ႈပိုၼ်း၊ တၢႆၵေႃႈ မီးပိုၼ်း။ ၵူၺ်းႁဝ်းၶႃႈ ၵမ်ႉထႅမ်။ မၢႆမီႈ 2008 မီးမႃးၵမ်းၼႆႉ တေမီးမႃးယဝ်ႉ။ 2010 မီးမႃး လူင်ပွင်ၸိုင်ႈ၊ ဢူးတဵင်းၸဵင်ႇ ပဵၼ်လူင်ပွင်ၸိုင်ႈ။ ပိုတ်ႇဝႆႉသဵၼ်ႈတၢင်း ႁႂ်ႈမီးပႃႇတီႇ။ ဢွၼ်ၵၼ်တင်ႈပႃႇတီႇၵမ်းၼႆႉ သမ်ႉဢမ်ႇၵျိူၵ်ႈ 2008 လႃႇ၊ ပႃးတင်းၵူၼ်းမိူင်းမႃးတင်းမိူင်းဢႃႈ၊ ဢမ်ႇၵျိူၵ်ႈ 2008။ သမ်ႉၵႂႃႇတင်ႈပႃႇတီႇ ၽၢႆႇတႂ်ႈမၢႆမီႈ 2008 ဢႃႈ။ သင်ၽၢႆႇၼိုင်ႈလၢတ်ႈမႃးဝႃႈ သူၶႂ်ႈမႄး 2008၊ သူတင်ႈပႃႇတီႇ 2008 ၽၢႆႇတႂ်ႈ 2008၊ သူဢမ်ႇၶႂ်ႈမႄး 2008 ၸိုင်ႈလႃႇ။ ဢၼ်ၼႆႉၵေႃႈ ႁဝ်းၶႃႈတွပ်ႇယၢပ်ႇ။ ၵူၺ်းယင်းလီဝႃႈ ၶေႃႈၵႂၢမ်းတၢင်းၵၢၼ်မိူင်းတႄႉဝႃႈ မႄးလႆႈ၊ ၵူၼ်းတႅမ်ႈၵေႃႈ ၵူၼ်းၶိုၼ်းမႄးလႆႈ။ သမ်ႉတေမႄးလႆႈၸိူင်ႉႁိုဝ်ၶႃႈလႃႇ သူၸဝ်ႈဝူၼ်ႉတူၺ်းလူး။ လၢႆးၶဝ်ၸဝ်ႈႁဵတ်းဝႆႉ တေလႆႈမီး 76% ၵွၼ်ႇၼႃႇ ၸင်ႇၵွႆႈမႄးလႆႈ။ တပ်ႉသိုၵ်းၼႆႉ ဢဝ်ဝႆႉ 25% ၼႃႇ ၶဝ်ၸဝ်ႈၼေႃႈ။ တႃႇတေလႆႈ 75% ၼႆႉ မၼ်းဢမ်ႇၸႂ်ႈငၢႆႈငၢႆႈၵမ်းလဵဝ်ဢႃႈ။ ပႃႇတီႇဝၼ်းမိူဝ်ႈၼႆႉ သိုၵ်းဢမ်ႇတွင်ႈလႆႈႁဵတ်းသင်ဢႃႈ၊ 25% မၼ်းလႆႈၵႂႃႇၽရီးၽရီးဢဝ်ၶႃႈၼေႃႈ။ ဢမ်ႇတွင်ႈႁဵတ်းသင်ဢႃႈ။ ၵမ်းၼႆႉသမ်ႉ ပႃႇတီႇသၢင်ႇသီႈၼႆႉ ပဵၼ်ပႃႇတီႇသိုၵ်းဢႃႈ ၵမ်းၼႆႉသမ်ႉ။ ပႃႇတီႇသၢင်ႇသီႈၼႆႉ ပဵၼ်ပႃႇတီႇသိုၵ်းဢႃႈ၊ ပိူဝ်ႈပိူၼ်ႈတွတ်ႈပၼ်ၼၼ်ႉၵေႃႈ ၶဝ်ၵေႃႈလႆႈၵႂႃႇထႅင်ႈဢႃႈ၊ ထႅင်ႈၶွင် လႆႈသွင်တႃဢႃႈ။ ၵမ်းၼႆႉ ဢၸူဝ်းယႃႉ ၵျူဝ်ႇတိၼ်ႇမႄး မႃးလုၵ်ႉၵႃႈလႂ်မႃး။ ဢၼ်ၼၼ်ႉၵေႃႈ ဢမ်ႇႁူႉတီႈမႃး ၵျူဝ်ႇတိၼ်ႇမႄး။ ၵူၼ်းဢၸူဝ်းယႃႉ လုၵ်ႉၵႃႈလႂ်ၵႃႈလီမႃး။ ၵျူဝ်ႇတိၼ်ႇမႄးၼၼ်ႉၵေႃႈ ဢမ်ႇသၢင်ႈလၢင်းၼႄၵၼ်၊ ၼၼ်ႉၵေႃႈ ဢမ်ႇတႅၵ်ႇလႅင်း လႆႈမႃးထႅင်ႈ။ သၢမ်တီႈၶဝ်လႆႈမႃးၶႃႈ။ ၼႆၶႃႈလႄႈ ၵမ်ႈၽွင်ႈႁဝ်းဝႃႈ ႁဝ်းၶဝ်ႈၵႂႃႇၼႂ်းပႃႇတီႇသၢင်ႇသီႈၼႆႉ ႁဝ်းလႆႈႁဵတ်းၵၢၼ်ၼေႃႈ၊ ႁဝ်းလႆႈငိုၼ်းၼေႃႈ၊ ႁဝ်းမီးသုၼ်ႇလႆႈဢေႃႈ၊ ၼႆၶႃႈလႄႈ တီႈဢၼ်ပွင်ႇ ၵႂႃႇလူၺ်ႈ ၶဝ်ႈလူၺ်ႈၸေႇတၼႃႇ၊ ၵူၺ်းၵႃႈ ဢဝ်လွင်ႈယၢပ်ႇၽိုတ်ႇၸိူဝ်ႉၸၢတ်ႈ ၶဝ်ႈမႃးယဝ်ႉၶႃႈလူး။ ၼႂ်းသၢင်ႇသီႈပႃႇတီႇတႆးႁဝ်းၶႃႈမီး တႆးႁဝ်းၵႂႃႇၶဝ်ႈၼႂ်းပႃႇတီႇသၢင်ႇသီႈၼႆႉ မီးၼမ်လူး။ ႁဵတ်းတီႈသင်လႆႈၶႃႈလႃႇ ပုၼ်ႈတႃႇၸိူဝ်ႉၶိူဝ်းႁဝ်းဝၼ်းမိူဝ်ႈၼႆႉ။ ႁဝ်းၶႃႈလႆႈဢီႈသင်ၶႃႈလႃႇ ဢၼ်ၼႃႇ။ ၸွင်ႇႁဝ်းတေၵႂႃႇလၢတ်ႈလႆႈ တႃႇတေမႄး 2008 ဢွၵ်ႇႁႃႉၼၼ်ႉ ၼႂ်းသၢင်ႇသီႈၼၼ်ႉ ၸွင်ႇၸၢင်ႈတႅၵ်ႇဢွၵ်ႇႁႄ ၼႂ်း 25% ၼၼ်ႉ ႁႂ်ႈပိူၼ်ႈလိူဝ်ၶိုၼ်ႈမႃး ၶဝ် ၵဝ်လီဢွၵ်ႇဢႃႈ 25% ဢွၵ်ႇလႆႈႁႃႉ ၽွမ်ႉဢွၵ်ႇႁႃႉ။ ၸိူဝ်းၼႆႉ ပဵၼ်ၵႂၢမ်းထၢမ်တင်းမူတ်းၶႃႈ။ ဢၼ်ၼႆႉ ပဵၼ်ၸေႇတၼႃႇမူတ်းၶႃႈၼႆႉ။ ဢၼ်ၼႆႉ ပွင်ႇဝႃႈ ႁဝ်းၶႃႈဢမ်ႇမေႃတေႃႇသူႈထႅင်ႈ။ တၢႆလႆႈမႃးဢၼ် ႁဝ်းၶႃႈဢမ်ႇမေႃတေႃႇသူႈ။ မီးမႃးထႅင်ႈၵမ်းၼႆႉ ပႃႇတီႇၼူၵ်ႉယုင်း တႆးႁဝ်းၶႃႈၼႃႇ ၶဝ်ႈၼႂ်းပႃႇတီႇၼူၵ်ႉယုင်းၵၼ်ၼမ်။ ၶဝ်ဝႃႈ ႁႃႉ ပေႃးယူႇၼႂ်းပႃႇတီႇၼူၵ်ႉယုင်းၼႆႉ ႁဝ်းမီးသုၼ်ႇလႆႈ ႁိုဝ်ၵေႃႈ မၼ်းတေလႆႈဢႃႇၼႃႇ လႆႈဢီႈသင်ဢႃႈ ၶိုၼ်းမႃးထၢမ်ၶႃႈၼေႃႈ။ ဝႃႈလႃႈ ႁဝ်းၶႂ်ႈလႆႈငိုၼ်း 200-300 သႅၼ် မႃးႁဵတ်းၶူဝ်ႁဵတ်းတၢင်းႁဝ်းၵေႃႈ ဢၼ်ၼၼ်ႉၼႃႇ။ ဢၼ်ႁဝ်းၶႂ်ႈလႆႈၼႆႉ ပဵၼ်ဢၼ်ၼၼ်ႉၼႃႇ။ ႁဝ်းၶႂ်ႈလႆႈငိုၼ်း 4-5,000 သႅၼ်ၼႆႉ မႃးႁဵတ်းၵျွင်းႁဝ်းၼၼ်ႉၼႃႇ။ ပေႃးႁဝ်းလႆႈၼႆ မၼ်းၸူးယဝ်ႉႁႃႉ။ ဢၼ်ၼႆႉ ပဵၼ်တၢင်းၶႂ်ႈလႆႈ ပႃႇတီႇၼႆႉ မၼ်းထုၵ်ႇႁႃႉ။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈဝူၼ်ႉ တႃႇတေလႆႈမႃး ဢႃႇၼႃႇတင်းသဵင်ႈၼႆႉ ပေႃးႁဝ်းၶႃႈဢမ်ႇႁူႉလၢႆးဢဝ်ဢႃႇၼႃႇမၼ်းပူၼ်ႉၼႆ ႁဝ်းၶႃႈဢမ်ႇၶၢမ်ႈပူၼ်ႉလႆႈပေႃးၼႆ ဢမ်ႇၶၢမ်ႈပူၼ်ႉလႆႈတၢမ်ႇပိူၼ်ႈသူ ပၼ်သူးပၼ်လၢပ်ႈ ဢမ်ႇၶၢမ်ႈပူၼ်ႉလႆႈတၢမ်ႇဢၼ်ပိူၼ်ႈယွၵ်ႇပိူၼ်ႈၶျေႃး ဢမ်ႇၶၢမ်ႈပူၼ်ႉတၢမ်ႇတၢင်းယၢပ်ႇတၢင်းၽိုတ်ႇတၢင်းတုၵ်ႉၶပူၼ်ႉၼႆ ဢၼ်ႁဝ်းၶႂ်ႈလႆႈဢႃႇၼႃႇ လႆႈပူၵ်းပွင်ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇႁဝ်း ဢၼ်ဝႃႈၼႆႉ မၼ်းဢမ်ႇလႆႈၶႃႈ။ လၢတ်ႈၵေႃႈပဵၼ်လူမ်းၵူၺ်း မၼ်းဢမ်ႇလႆႈ ၵႃႈၶႂ်ႈလၢတ်ႈဢႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇဝူၼ်ႉ လၢႆးႁဵတ်းႁဝ်းၶႃႈ။ ႁဝ်းၶႃႈလူဝ်ႇတေႃႇသူႈလူၺ်ႈ ၵႂႃႇၸွမ်းၶၵ်ႉတွၼ်ႈမၼ်းၶႃႈ။ တႄႇဝႃႈ ပႃႇတီႇၼႆႉၵေႃႈ ယူႇၽၢႆႇတႂ်ႈ 2008 ႁႂ်ႈတင်ႈ ဝႃႈလႄႈ ပႃႇတီႇတႆးႁဝ်း ၵူဝ်သိူဝ်ပေႉၵႂႃႇၵမ်း မိူဝ်ႈပၢၼ်တဵင်းၸိင်ႇ ႁဵတ်းတီႈသင်ပၼ်လႆႈ။ ဝႃႈလႃႈၵေႃႈ ဢၼ်ယွၼ်းပၼ်တီႈလိၼ်ႁဝ်းလႆႈမႃးၸိူဝ်းၼၼ်ႉၼႆႉ ဢၼ်ၼၼ်ႉၵူၺ်း ႁဝ်းၵိၼ်ၼႃႇပႅတ်ႈႁႃႉ၊ ဢၼ်ၼၼ်ႉၵေႃႈ ႁဝ်းပေႃးၸႂ်ဢဝ်ႁိုဝ်။ မၼ်းလီၵႂႃႇဢၼ်ၼိုင်ႈ ၵူၺ်းၵႃႈ မၼ်းပေႃးၸႂ်ဢဝ်ႁိုဝ်။ ဢၼ်ႁဝ်းၶႂ်ႈလႆႈ ၵၢၼ်မိူင်း တႃႇတေမႄးဢီႈသင်ဢႃႈ၊ ပႃႇတီႇၼႆႉ တႃႇတေလႆႈဢႃႇၼႃႇမႃးၶိုၼ်ႈမႃး၊ ပႃႇတီႇၼႆႉ တႃႇတေမႄးပွင်မၢႆမီႈဢႃႈ၊ ႁဝ်းပွင်မၢႆမီႈလႆႈဢဝ်ႁိုဝ်။ ႁဝ်းလႆႈဢႃႇၼႃႇ ယွၼ်းပၼ် မွၵ်ႈတီႈလိၼ်တီႈၼႃး ဢၼ်ပိူၼ်ႈသိမ်းၵႂႃႇၼၼ်ႉ မွၵ်ႈၼၼ်ႉၵူၺ်းႁိုဝ်။ ဢၼ်ၼၼ်ႉၵေႃႈ ပဵၼ်ၵႂၢမ်းထၢမ်ၶႃႈ။ ဢၼ်ၼၼ်ႉပဵၼ်ၵႂၢမ်းထၢမ်၊ ဢၼ်ၼၼ်ႉပဵၼ်ၵႂၢမ်းထၢမ်တၢင်းပႃႇတီႇၵေႃႈ မီးယိူင်းဢၢၼ်းမွၵ်ႈၼၼ်ႉၵူၺ်းႁိုဝ်။ ၼႃႇ တႃႇတေလႆႈမႃးဢႃႇၼႃႇ ၵၢၼ်ၽွင်းငမ်းၼႆႉ ႁဝ်းၶႃႈလူဝ်ႇမေႃၵႂႃႇ ၸွမ်းလွၵ်းလၢႆးႁႂ်ႈမၼ်းထုၵ်ႇမႅၼ်ႈ။ ပေႃးၸိူင်ႉၼႆ ပဵၼ်ၵႂၢမ်းထၢမ်ဝႃႈ ႁဝ်းဢွၼ်ၵၼ်ယိပ်းၵွင်ႈတင်းမူတ်းလႄႈ ဢၼ်ၼၼ်ႉတေလႆႈမႃးဢႃႇၼႃႇ ၵဝ်ၶႃႈႁတ်းလၢတ်ႈလႆႈၶႃႈ။ ဝႅတ်ႉၼၢမ်းဢႃႈ မၼ်းဢဝ်ၵွင်ႈၼၢမ်းတၢင်း ၵၢၼ်မိူင်းၸွမ်းဢႃႈ မၼ်းပူးတွႆႇၵၼ်ၵႂႃႇ ၵၢၼ်မိူင်းတင်းၵၢၼ်သိုၵ်းၼႆႉ မၼ်းၽႃႇၽိူဝ်းၵၼ်။ မၢင်ပွၵ်ႈၵေႃႈ ၵၢၼ်မိူင်းလူဝ်ႇလႆႈၵႂႃႇတၢင်း၊ မၢင်ပွၵ်ႈၵေႃႈ ၵၢၼ်သိုၵ်းလူဝ်ႇလႆႈၵႂႃႇတၢင်း။ ဢၼ်ၼႆႉပဵၼ်သၽႃႇဝ။ ၽၢတ်ႇၵၼ်လႆႈၶႃႈ။ ၵၢၼ်မိူင်းတင်းၵၢၼ်သိုၵ်းၼႆႉ ပဵၼ်မိုဝ်းသၢႆႉၵၼ် မိုဝ်းၶႂႃၵမ်းလဵဝ်၊ မိုဝ်းသၢႆႉမိုဝ်းၶႂႃၵမ်းလဵဝ်။ ပေႃးၸိူင်ႉၼႆ ပႃႇတီႇၵၢၼ်မိူင်းႁဝ်း ဢမ်ႇလူဝ်ႇမီးဢႃႈ ၵဝ်ၶႃႈဢမ်ႇဝႃႈ။ ၵဝ်ၶႃႈၶႂ်ႈဝႃႈၼၼ်ႉလႄႈ ၶႂ်ႈႁႂ်ႈႁူႉလၢႆးတေႃႇသူႈမၼ်း၊ ၶႂ်ႈႁူႉလၢႆးတေႃႇသူႈမၼ်း၊ သမ်ႉၶႂ်ႈႁႂ်ႈၵူၼ်းမိူင်းပွင်ႇၸႂ်လၢႆးတေႃႇသူႈမၼ်း။ ၸႂ်ႈၶႃႈယဝ်ႉ ပႃႇတီႇႁဝ်း ပေႃးဢဝ်သၽႃႇဝလႄႈ လူဝ်ႇလႆႈၶၼႅၼ်းၼမ်ၼမ် ၵႂႃႇလၢတ်ႈၼႂ်းလုတ်ႉတေႃႇ၊ ၵႂႃႇလႆႈတီႈၼင်ႈၼမ်ၼမ်၊ ၵႂႃႇၶေႉၶဵင်ႇၼမ်ၼမ်၊ ၵႂႃႇၶဝ်ႈပွႆးတိုၵ်းၼႂ်းလုတ်ႉတေႃႇ။ ဢၼ်ၼႆႉပဵၼ်သၽႃႇဝပႃႇတီႇ။ ၵူၺ်းၵႃႈ ၸွင်ႇႁဝ်းၶႃႈမီးၽႅၼ် သုင်ၵႂႃႇၼၼ်ႉၼႃႇ ၼမ်ၵႂႃႇၼၼ်ႉၼႃႇ ဢၼ်ၼၼ်ႉတႄႉ မၼ်းယူႇတီႈပႃႇတီႇ။ ဢၼ်ၼၼ်ႉၵေႃႈ ၶႂ်ႈႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းပွင်ႇၸႂ်၊ ၶႂ်ႈႁႂ်ႈပႃႇတီႇႁဝ်းၶႃႈပွင်ႇၸႂ်။ ၵဝ်ၶႃႈဢမ်ႇဝႃႈ ဢမ်ႇလူဝ်ႇလႆႈမီးပႃႇတီႇ။ ၶႂ်ႈႁႂ်ႈပႃႇတီႇႁဝ်းၼၼ်ႉ မီးၽႅၼ်ၵၢၼ် ပဵၼ်ၶၵ်ႉပဵၼ်တွင်ႈ ၵႂႃႇၸွမ်းၶၵ်ႉတွၼ်ႈမၼ်း။ ၶႂ်ႈၵူၼ်းမိူင်းႁဝ်းၵေႃႈ သမ်ႉပွင်ႇၸႂ်ဝႃႈ ဢၼ်ႁဝ်းဢဝ်သုၼ်ႇၶွင်ႁဝ်း ၵႂႃႇတွတ်ႈပၼ်ၶႅပ်းၵၢင်ၸႂ်ၼၼ်ႉ ႁႂ်ႈမၼ်းမီးၵႃႈၶၼ်၊ ႁဝ်းလူဝ်ႇဝႆႉၵႃႈၶၼ်သုၼ်ႇၶွင်ႁဝ်း။ သုၼ်ႇၶွင်ႁဝ်း ႁဝ်းလူဝ်ႇမီးၵႃႈၶၼ်။ ပေႃးထိုင်ၶိင်ႇႁႃသဵင်ၶိုၼ်ႈမႃးၼႆ ပိူၼ်ႈၵႂႃႇလၢတ်ႈယုမ်ႉလၢတ်ႈဝၢၼ် ဢဝ်လွင်ႈမူၼ်ႈသိူဝ်းၵႂႃႇသႂ်ႇပၼ်ႁဝ်းၼႆ ပိူၼ်ႈၵႂႃႇယွၵ်ႇႁႂ်ႈၸႂ်ႁဝ်းလီၶိုၼ်ႈမႃးၼႆ ႁဝ်းသမ်ႉလိုမ်းၵႂႃႇပႅတ်ႈ ဢၼ်ႁူဝ်ႁဝ်းတႅၵ်ႇဝႃႈ ဢၼ်ပီႈႁဝ်းၼွင်ႉႁဝ်းတၢႆဝႃႈ ဢၼ်ၶူဝ်းၶွင်ႁဝ်းသုမ်းဝႃႈ ႁဝ်းလိုမ်းၵႂႃႇပႅတ်ႈ။ ႁဝ်းသမ်ႉဝႃႈ ပိူဝ်ႈၶဝ်ႈသၢင်ႇသီႈၼႆႉမၼ်းလီ ပိူဝ်ႈၶဝ်ႈၼူၵ်ႉယုင်းမၼ်းလီ ဝႃႈၼၼ်ၼႆ။ ဢၼ်ၼၼ်ႉၼႆႉ ဢႃႇၼႃႇပုၼ်ႈတႃႇဝၢၼ်ႈမိူင်းႁဝ်း တေလႆႈမႃးၼၼ်ႉ တေလႆႈဢဝ်ၶႃႈၼၼ်ႉ။ ဢၼ်ၼၼ်ႉၵေႃႈ ၶိုၼ်းထၢမ်ၶိုၼ်းတူဝ်ၸဝ်ႈၵဝ်ႇ ၵွပ်ႈပိူဝ်ႈမႄးၼႆၶႃႈလူး။ ဢၼ်ၼၼ်ႉၵေႃႈ ဢၼ်ၼၼ်ႉ တွၼ်ႈၵၢၼ်မိူင်းၼႆႉ ဢၼ်ၼၼ်ႉၵေႃႈ လမ်ႇလွင်ႈၶႃႈၼႃႇ။ ၵၢၼ်မိူင်းၼႆႉ ပဵၼ်ၵၢၼ်ၸႅၵ်ႇၽေၼမ်ႉတွၼ်းၽွၼ်းလီပၼ်ၵၼ်ၼႃႇ။ ၵၢၼ်မိူင်းၼႆႉ တွၼ်ႈတႃႇၸႅၵ်ႇၽေၼမ်ႉတွၼ်းၽွၼ်းလီပၼ်ၵၼ်။ ၶေႃႈၼိုင်ႈၼႆႉ ပဵၼ်ၵၢၼ်မိူင်းၼႆႉ ပုၼ်ႈတႃႇလႆႈဢႃႇၼႃႇႁႂ်ႈလႆႈၽွင်းငမ်း ဢုပ်ႉပိူင်ႇၽွင်းငမ်း။ ၶေႃႈသွင်ၼႆႉ ၵၢၼ်မိူင်းၼႆႉ ပဵၼ်ပုၼ်ႈတႃႇၸႅၵ်ႇၽေၼမ်ႉတွၼ်းၽွၼ်းလီပၼ်ၵၼ်။ ႁႂ်ႈၸႅၵ်ႇၽေၼမ်ႉတွၼ်းၽွၼ်းလီပၼ်ၵၼ်။ ပေႃးလႆႈဢႃႇၼႃႇၶိုၼ်ႈမႃးၼႆ ၵူၼ်းမိူင်းႁဝ်းၶႃႈၵူႈၵေႃႉ တူၺ်းၶႃႈလႄႈ မိူင်းၶႄႇပိူၼ်ႈမီး ပိုၼ်ၽၢဝ်ႇၶႃႈလူး။ ၵူၼ်းမိူင်းၶႄႇၵူႈၵေႃႉ ငိုၼ်းတေလႆႈယူႇၼႂ်းထူင် တီႈၵႄႇသုတ်းမႃးၼႆႉ 50,000 ၼႃႇ။ ၼၼ်ႉပဵၼ်ပေႃႇလသီႇၶွင်ပိူၼ်ႈဢႃႈ။ ၵွပ်ႈပိူဝ်ႈလႆႈဢႃႇၼႃႇၶိုၼ်ႈမႃး ဢၼ်ၼၼ်ႉ ၸႅၵ်ႇၽေၼမ်ႉတွၼ်းၽွၼ်းလီပၼ်ၵၼ်ၼႃႇ။ တႃႇၵူၼ်းမိူင်း ၵူႈၸၼ်ႉၸၼ်ႉ ႁႂ်ႈပေႃးလႆႈသုၼ်ႇလႆႈၽွၼ်းလီၶိုၼ်ႈမႃး။ ပေႃးမီးဢႃႇၼႃႇၶိုၼ်ႈမႃး မီးၵၢၼ်ၽွင်းငမ်းၶိုၼ်ႈမႃးၼႆ တႃႇႁႂ်ႈပေႃးလႆႈၼမ်ႉတွၼ်းၽွၼ်းလီပၼ်ၵၼ် တႃႇၵူၼ်းမိူင်းႁဝ်းၵူႈၶိူဝ်းၶိူဝ်း။ သၢမ်မႃးၼႆႉ ၵၢၼ်မိူင်းပဵၼ်လွင်ႈၵဵဝ်ႇၶွင်ႈ ၵွင်ႉၵၢႆႇၵၼ် ၼႂ်းၵႄႈၵၢင်ၵူၼ်းလႄႈ ၽႅၼ်ႇလိၼ်ၸိုင်ႈမိူင်း။ တႄႉဝႃႈ ၵၢၼ်မိူင်းဢၼ်ဝႃႈၼႆႉ မၼ်းၵဵဝ်ႇၶွင်ႈၵၼ် မၼ်းၵွင်ႉၵၢႆႇၵၼ် တင်းၵူၼ်းလႄႈတင်းၽႅၼ်ႇလိၼ်။ ပေႃးမီးၵူၼ်းၼႆ တေလႆႈမီးၽႅၼ်ႇလိၼ်ယူႇဢႃႈ။ ၵူၼ်းၼႆႉ ဢၼ်မီးၽႅၼ်ႇလိၼ်ယူႇၼၼ်ႉ ၵူၼ်းၵေႃႉၼၼ်ႉ ဢမ်ႇၶိုၼ်ႈယႂ်ႇမႂ်ႇသုင်၊ ၸိူဝ်ႉၸၢတ်ႈၼၼ်ႉ ဢမ်ႇၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈၵူၼ်းလူဝ်ႇမီးၽႅၼ်ႇလိၼ်လီယူႇလႄႈ ဝၼ်းမိူဝ်ႈၼႆႉ ၸိူဝ်ႉၸၢတ်ႈၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၼႆႉ ႁၼ်ႁိုဝ် ၶဝ်ၶတ်းၸႂ်ၵႃႈႁိုဝ်။ ၸိူဝ်ႉၶိူဝ်းတဢၢင်းၶဝ်ၵေႃႈ ၶႂ်ႈလႆႈပီႈၼႆႉ၊ ၸိူဝ်ႉၶိူဝ်းဝႃႉၵေႃႈ ၶႂ်ႈလႆႈပီႈၼႆႉ၊ ၸိူဝ်ႉၶိူဝ်းပဢူဝ်းၵေႃႈ ၶႂ်ႈလႆႈပီႈၼႆႉ။ ဢၼ်ၼၼ်ႉၵေႃႈ ပိူဝ်ႈႁင်ဢႃႈ ၵွပ်ႈပိူဝ်ႈၶႂ်ႈလႆႈၽႅၼ်ႇလိၼ် ဢုပ်ႉပိူင်ႇၽွင်းငမ်း တႃႇၶိူဝ်းၶဝ်ဢႃႈ။ ၵွပ်ႈပိူဝ်ႈတႆးႁဝ်းဢွၼ်ႁူဝ် ၵၢၼ်လုၵ်ႉၽိုၼ်ႉမႃး ဢမ်ႇလႆႈလွင်ႈလႆႈတႃ ဢၼ်ပူၼ်ႉမႃးၼႆႉ ၵွပ်ႈပိူဝ်ႈၶဝ်ၵေႃႈ ၸင်ႇဝႃႈ ၸုၵ်းၼိူဝ်ၶႃၶဝ်ၶိုၼ်ႈမႃး။ ဢၼ်ၼၼ်ႉၵေႃႈ ႁဝ်းၶႃႈလူဝ်ႇၶိုၼ်းႁူႉတူဝ်ၶႃႈ ပီႈၼွင်ႉတႆးႁဝ်း။ ႁဝ်းၶႃႈဢမ်ႇၸၢင်ႈၵႂႃႇၼႄးၶဝ်ပလွင်ႈ၊ ႁဝ်းၶႃႈဢမ်ႇၸၢင်ႈၼႄးၶဝ်ဝႃႉ၊ ႁဝ်းၶႃႈဢမ်ႇၸၢင်ႈၼႄးၶဝ်ပဢူဝ်း။ ႁဵတ်းသင်လႃႇ မၼ်းပဵၼ်သုၼ်ႇၶွင်ၶဝ်ဢႃႈ၊ တႃႇၸိူဝ်ႉၶိူဝ်းပဢူဝ်းၶဝ်ဢႃႈ၊ တႃႇၸိူဝ်ႉၶိူဝ်းတဢၢင်းၶဝ်ဢႃႈ၊ တႃႇၸိူဝ်ႉၶိူဝ်းဝႃႉၶဝ်ဢႃႈ။ ၶဝ်ႁဵတ်းၶိုၼ်ႈမႃး၊ ၶဝ်ၵေႃႇသၢင်ႈၶိုၼ်ႈမႃး။ ၼႃႇဝႃႈ ၽႅၼ်ႇလိၼ်လႄႈၵူၼ်းမိူင်းၼႆႉ မၼ်းၶၢတ်ႇၵၼ်ဢမ်ႇလႆႈ။ ပေႃးၼႆ ၽႅၼ်ႇလိၼ်ပူႇမွၼ်ႇၼႃးယႃႈႁဝ်းၶႃႈ ၶၢႆႉလူင်းမႃး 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 ၸိူဝ်ႉၶိူဝ်းႁဝ်း ၵုမ်ႇသုမ်းဢွၵ်ႇမႃး တိၵ်းတိၵ်းၼႆႉ တင်ႈတႄႇႁဵင်ပီပူၼ်ႉမႃးၼၼ်ႉ တႆးႁဝ်းၸွင်ႇတူၺ်းၶိုၼ်းၶႃႈႁိုဝ်ပိုၼ်း။ ႁဝ်းဢွၼ်ၽွမ်ႉၵၼ် ၼိုင်ႈၶူဝ်းတႆးၼႆႉလႄႈ ႁၵ်ႉၸိူဝ်ႉၶိူဝ်းဢၼ်ၼႆႉၵူၺ်းၼႄႇ။ ဢၼ်ၼႆႉၵေႃႈ ပေႃးၸႂ်ႁဝ်းၼႄႇ။ ႁဝ်းၵေႃႈ ဢွၼ်ႁွင်ႉဢၼ်လီၶေႃႈမၢႆ ပႃလူင်ပႃလႆႈၶိုၼ်း ပႃသွမ်းပူႇၶဵဝ်ဢွင်ႇသၢၼ်းယဝ်ႉႁိုဝ်ၼႆ ဢေႃႈ ဢၼ်ၼၼ်ႉၵူၺ်းႁႄႉ မၼ်းတေလႆႈၶိုၼ်းယဝ်ႉၼႄႇ။ ၼႆႉႁဝ်းၶႃႈလူဝ်ႇဝူၼ်ႉၶႃႈ၊ ဢမ်ႇလူဝ်ႇႁွင်ႉႁႂ်ႈၶဝ်ၶၢမ်ႇ လၢႆးႁဵတ်းႁဝ်းၶႃႈ။ ႁဝ်းၶႃႈသုမ်းမိူင်းမႃး သုမ်းမႃး သုမ်းမႃး သုမ်းမႃးယင်းဢႃႈ။ ၵွပ်ႈပိူဝ်ႈတႆးႁဝ်းၼႆႉ သူင်လွင်ႈငမ်းယဵၼ် သုမ်းယွၼ်ႉလူၺ်ႈလွင်ႈငမ်းယဵၼ် သုမ်းယွၼ်ႉလူၺ်ႈလွင်ႈၶႂ်ႈလႆႈလွင်ႈၵတ်းယဵၼ် သုမ်းယွၼ်ႉ ပိူၼ်ႈပဵၼ်ၸဝ်ႈ ႁဝ်းပဵၼ်ၶႃႈ ႁဝ်းဢမ်ႇပွင်ၵၢၼ်ဝၢၼ်ႈမိူင်း။ သုမ်းယွၼ်ႉ ႁဝ်းၵူဝ်ဢိုပ်း ႁဝ်းၵူဝ်တၢႆ ႁဝ်းၵူဝ်ၽၢၼ်။ ယဝ်ႉၵေႃႈ ႁဝ်းၵေႃႈ ၼိုင်ႈၶႅၼ်းဢိုပ်း ႁဝ်းၼိုင်ႈၶႅၼ်းၽၢၼ် ၼိုင်ႈၶႅၼ်းတၢႆ ဢမ်ႇႁူႉတီႈႁူႉတၢင်း။ ႁဝ်းၶႃႈ ဢမ်ႇမေႃတၢႆ၊ မီးၽႂ်ၶႃႈ ဢမ်ႇၵူဝ်တၢႆ၊ ၵူၺ်းၵႃႈ ဢမ်ႇလွတ်ႈတၢႆ၊ ၵူၺ်းၵႃႈ ႁဝ်းလူဝ်ႇမေႃတၢႆ။ တႄႉဝႃႈ ၵၢၼ်ၽွင်းငမ်းၽႅၼ်ႇလိၼ်ဝၢၼ်ႈမိူင်းၼႆႉၵေႃႈ ၵူၼ်းမိူင်းလႄႈ တင်းၽႅၼ်ႇလိၼ်ၼႆႉ မၼ်းၵိုတ်းၵၼ်မႃးယဝ်ႉ။ ၶႃႈ ပေႃးဝႃႈ ႁဝ်းယူႇမိူင်းတႆး ႁဝ်းယူႇမိူင်းမႂ်ႇၵၼ် ယူႇလၢႆမိူင်းမႂ်ႇၵၼ် ၵေႃႈယင်းပဵၼ်ၽႅၼ်ႇလိၼ်ပိူၼ်ႈၼႃႇ၊ ၸွင်ႇၸႂ်ႈၽႅၼ်ႇလိၼ်ၸိုင်ႈတႆးႁိုဝ်။ ဝႃႈလႃႈၵေႃႈ ႁဝ်းတေလႅၵ်ႈလၢႆႈ ၸိူဝ်ႉၸၢတ်ႈႁဝ်းၼႆႉ ႁႂ်ႈမၼ်းယဵၼ်းၵႂႃႇဢေႈ။ ႁဝ်းပဵၼ်တႆးဢေႈ ၶႂ်ႈၵႂႃႇပဵၼ်ဢမေႇရိၵၼ်ႇၼႆႉ ၶႂ်ႈၵႂႃႇပဵၼ်တၢင်ႇၶိူဝ်းၼႆႉ ၶႂ်ႈယဵၼ်းၵႂႃႇၸိူင်ႉၼႆႁိုဝ်။ ပေႃးၸိူင်ႉၼႆၵေႃႈ ၸိူဝ်ႉၶိူဝ်းယဵၼ်းၼႆႉ ယဵၼ်းၵေႃႈႁၢႆ ပေႃးၼႆၵေႃႈ ပိုၼ်းႁဝ်းၵေႃႈႁၢႆလႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈလူဝ်ႇဝူၼ်ႉဢၼ်ၼိုင်ႈ ဢၼ်ၼၼ်ႉ။ သီႇၼႆႉ ၵၢၼ်မိူင်းပဵၼ်လွင်ႈၶွင်တေႃႇသူႈ ၵဵဝ်ႇၵပ်းဢမ်ႇၼၢတ်ႈလႄႈ ၼမ်ႉတွၼ်းၽွၼ်းလီ။ ဢဝ်ဝႃႈ ၵၢၼ်မိူင်းၼႆႉ လူဝ်ႇတေႃႇသူႈ တႃႇတေလႆႈမႃးဢႃႇၼႃႇ။ ထႅင်ႈၽၢႆႇၼိုင်ႈ မၼ်းယိပ်းဢႃႇၼႃႇဝႆႉ ႁဝ်းသမ်ႉလူဝ်ႇၶိုၼ်းႁိမ်ဢဝ်ဢႃႇၼႃႇ ႁႂ်ႈလႆႈမႃးၶိုၼ်း သုၼ်ႇလႆႈသုၼ်ႇပဵၼ်ၶွင်ႁဝ်း။ ႁႃႈၼႆႉ ၵၢၼ်မိူင်းပဵၼ်လွင်ႈၵၢၼ်ဢုပ်ႉပိူင်ႇၽွင်းငမ်းလႄႈ ၽူႈယူႇတႂ်ႈဢုပ်ႉပိူင်ႇၽွင်းငမ်း။ တႄႉဝႃႈ ၵၢၼ်မိူင်းလႆႈဢႃႇၼႃႇၶိုၼ်ႈမႃးယဝ်ႉၼႆႉ တေလႆႈမီးၽူႈဢွၼ်ႁူဝ် ဢုပ်ႉပိူင်ႇၽွင်းငမ်း၊ သမ်ႉတေလႆႈမီးၵူၼ်းယူႇၽၢႆႇတႂ်ႈ ဢုပ်ႉပိူင်ႇၽွင်းငမ်း။ ႁူၵ်း ၵၢၼ်မိူင်းပဵၼ်ပၢႆးၶွင်လူင်ပွင်ၸိုင်ႈ မိူၼ်ၼင်ႇၸွမ်ၸိုင်ႈ။ တႄႉဝႃႈ ၵၢၼ်မိူင်းၼႆႉ ၵၢၼ်ဢုပ်ႉပိူင်ႇၽွင်းငမ်းမႃးၼႆႉ မၼ်းမိူၼ်ၼင်ႇလူင်ပွင်ၸိုင်ႈ၊ မၼ်းတေလႆႈမီးၸွမ်ၸိုင်ႈ။ ၵၢၼ်မိူင်းဢၼ်ဝႃႈၼႆႉ မၼ်းပွင်ႇဢီႈသင်ၼႆ ၶႃႈလႆႈလၢတ်ႈမႃး ပွတ်းပွတ်းပၼ်သူၸဝ်ႈ ၸိူင်ႉၼႆသေ ဢၼ်ၼၼ်ႉၵေႃႈ ပေႃးသူၸဝ်ႈလဵပ်ႈႁဵၼ်းတူၺ်း ၼႂ်းလိၵ်ႈၼႂ်းလၢႆးၼႆတႄႉ ၽၢႆႇမၢၼ်ႈၵေႃႈ ၵဝ်ၶႃႈႁၼ်မီးယူႇ၊ ၽၢႆႇထႆးၵေႃႈမီး၊ ၽၢႆႇဢင်းၵိတ်ႉၵေႃႈမီးၶႃႈ။ ၸိူင်ႉၵဝ်ၶႃႈလၢတ်ႈမႃးၼႆႉ သူၸဝ်ႈၵေႃႈ ဢၼ်ၼၼ်ႉၵဝ်ၶႃႈဢဝ်ႁူဝ်ၶေႃႈႁႂ်ႈမႃး ထပ်းထႅင်ႈၼိုင်ႈ ပၼ်ၵူၺ်း ပွတ်းပွတ်းၼႆႉ မေႃၶႃႈၼႆႉ ယုမ်ႇယမ်ဝႃႈ ပီႈၼွင်ႉၸိူဝ်ႉၶိူဝ်းႁဝ်း ပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်ႁဝ်းၶႃႈတေႃႇသူႈယူႇဝၼ်းမိူဝ်ႈၼႆႉၼႆႉ NCA ႁဝ်းၶႃႈႁဵတ်းယူႇၼႆႉ ၵမ်ႈၽွင်ႈၵေႃႈထၢမ်ဝႃႈ NCA ၼႆႉ ပေႃးၸိူင်ႉၼႆ ပေႃးလူင်းလၢႆးမိုဝ်း NCA မၢၼ်ႈတေဢမ်ႇယိုဝ်းႁဝ်းၶႃႈၼႆ မၼ်းဢမ်ႇၸႂ်ႈၶႃႈလူး။ ၵၢၼ်မိူင်း ၵၢၼ်သိုၵ်း မၼ်းပဵၼ်ၵၢၼ်တေႃႇလွင်းၵၼ်။ ၵႃႈၸူဝ်ႈႁဝ်းပႆႇတူၵ်းလူင်းၵၼ်လႆႈၼၼ်ႉၼႆႉ ၵၢၼ်ပွႆးတိုၵ်းၼႆႉ တိုၵ်းယဝ်ႉၶိုၼ်းဢုပ်ႇၵၼ်၊ ဢုပ်ႇယဝ်ႉၶိုၼ်းတိုၵ်းၵၼ်၊ တိုၵ်းယဝ်ႉၶိုၼ်းဢုပ်ႇၵၼ်ၼႆႉ ဢၼ်ၼၼ်ႉမၼ်းတေၵႂႃႇၸိူင်ႉၼႆတီႈလႂ်ဢႃႈ။ သၽႃႇဝလူဝ်ႇလႆႈၵိုတ်းၵၼ်ၼႃႇ၊ ၵွပ်ႈပိူဝ်ႈၶဝ်ဢမ်ႇၵိုတ်းဢႃႈ၊ ပေႃးၶဝ်တိုၵ်းၵေႃႈ ႁဝ်းၵေႃႈတိုၵ်းၶဝ်ၼၼ်ႉၼႃႇ။ တိုၵ်းၼႆႉ ပုၼ်ႈသင်ဢႃႈ၊ တိုၵ်းတႃႇဢုပ်ႇ ဢုပ်ႇတႃႇဢွင်ႇပေႉၼႃႇၶႃႈ ဝႃႈၼၼ်။ ဝၼ်းမိူဝ်ႈၼႆႉ NCA ၼႆႉ မၼ်းပဵၼ်သဵၼ်ႈတၢင်းဢုပ်ႇဢူဝ်းၵၢၼ်မိူင်း ပုၼ်ႈတႃႇႁႂ်ႈႁွတ်ႈထိုင်ယိူင်းမၢႆ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၼႆႉ ဢၼ်ၼႆႉပဵၼ်ၶူဝ်လူင်မၼ်းၶႃႈ။ ၵူၼ်းမိူင်းႁဝ်း မိူဝ်ႈလဵဝ်ၼႆႉ ၵဝ်ၶႃႈႁဵတ်းပဵၼ်ၶူဝ်လူင်ၶူၼ်းလူင်မၼ်းဢဝ်ၶႃႈ။ လူဝ်ႇႁႂ်ႈၵူၼ်းမိူင်းလူဝ်ႇလႆႈတႆႇဝႆႉ။ ဢမ်ႇၸႂ်ႈဝႃႈ ၶွင်ႇသီႇဢဝ်ၶိုၼ်းလူဝ်ႇလႆႈတႆႇဢၼ်လဵဝ်၊ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ပဵၼ်ၶူၼ်းလူင်မၼ်းၼႃႇ၊ ပဵၼ်ၶူဝ်ၵၢႆဝႆႉပၼ်မၼ်းၼႃႇ။ သူၸဝ်ႈၵေႃႈ လူဝ်ႇပဵၼ်ၵူၼ်းတႆႇမၼ်းၼႆလႄႈ ၵႂႃႇၶိုၼ်ႈထိုင်ႁွတ်ႈယိူင်းမၢႆၼၼ်ႉ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉ ၵွပ်ႈပိူဝ်ႈၶႃႈႁဝ်းသမ်ႉတေဢွၵ်ႇၶၢဝ်းတၢင်း မိူဝ်ႈပူၼ်ႉမႃး မိူဝ်ႈဝၼ်းထီႉ 10 11 ၼႆႉ ႁဝ်းၶႃႈလႆႈႁဵတ်းပၢင်ၵုမ်ၵၼ်တင်း PPST ၼႂ်းႁဝ်းၶႃႈ 10 ၸုမ်း။ ႁဝ်းၶႃႈ 10 ၸုမ်းၼႆႉ ဢုပ်ႇဢူဝ်းၵၼ် ပုၼ်ႈတႃႇတေႁူပ်ႉထူပ်းၵၼ်တင်းလူင်ပွင်ၸိုင်ႈ တင်းတပ်ႉမတေႃႇ။ ႁဝ်းၶႃႈတူၵ်းလူင်းၵၼ်ဝႃႈ ႁဝ်းၶႃႈတေလႆႈၵႂႃႇႁူပ်ႉ ဢုပ်ႇဢူဝ်းၵၼ် တင်းတပ်ႉမတေႃႇ တင်းၽၢႆႇလူင်ပွင်ၸိုင်ႈ တင်းၸုမ်းပႃႇတီႇၵၢၼ်မိူင်း တင်းၵူႈၸုမ်းၸုမ်း ႁဝ်းၶႃႈတေလႆႈဢုပ်ႇၵၼ်တီႈၼေႇပျီႇတေႃႇ။ ၵဝ်ၶႃႈၵေႃႈ တေလႆႈဢွၵ်ႇတၢင်း ၵႂႃႇတီႈၼေႇပျီႇတေႃႇ ၵႂႃႇႁူပ်ႉ တႃႇတေၵႄႈၶႆပၼ်ႁႃၵူႈမဵဝ်းမဵဝ်း၊ ၵႄႈၶႆပၼ်ႁႃပၢင်တိုၵ်းဝႃႈ၊ ၵႄႈၶႆပၼ်ႁႃဢၼ်ႁဝ်းတူၵ်းလူင်းပၼ်လႆႈဝႃႈ၊ ၵႄႈၶႆပၼ်ႁႃၵၢၼ်မိူင်း ဢၼ်ႁဝ်းၶႃႈတေဢုပ်ႇဢူဝ်းၵၼ်ၵႂႃႇတၢင်းၼႃႈၼႆႉ။ သမ်ႉတေၵႂႃႇႁူပ်ႉမႃး ၵူၼ်းၼွၵ်ႈမိူင်းၶဝ် သถานทูตၶဝ် တီႈလႂ်တီႈလႂ်ၼေႃႈ ၶႂ်ႈႁူပ်ႉၵေႃႈ လၢတ်ႈမႃးၵေႃႈ မီးတင်းၼမ်တင်းလၢႆ။ ၼၼ်ႉၵေႃႈ တေလႆႈလူင်းယၢၼ်ႇၵုင်ႇ ႁႂ်ႈတေလႆႈႁူပ်ႉၵၼ်ထႅင်ႈ။ ၸိူဝ်းဢၼ်ပိူၼ်ႈၶႂ်ႈႁူႉ ၸိူဝ်းဢၼ်ပိူၼ်ႈၶႂ်ႈႁၼ် ယဝ်ႉၵေႃႈ ၸိူဝ်းဢၼ်ႁဝ်းၶႃႈလူဝ်ႇလႆႈလၢတ်ႈၼႄဝႃႈ ႁႂ်ႈၵမ်ႇၽႃႇႁူႉဝႃႈ ႁဝ်းမီးယိူင်းဢၢၼ်းဢီႈသင် ႁဝ်းမီးယိူင်းဢၢၼ်းဢီႈသင်။ ဢၼ်ၼၼ်ႉ ၵဝ်ၶႃႈၵေႃႈ တေလႆႈဢွၵ်ႇတၢင်း ၵွပ်ႈပိူဝ်ႈၼၼ်လႄႈ လူဝ်ႇလႆႈဢွၵ်ႇတၢင်း ၶၢဝ်းယၢမ်းမၼ်းၵေႃႈ 1 လိူၼ်ၼႆ သွင်ပွၵ်ႈၼႆၼၼ်ႉ မၼ်းၼႅတ်ႈဢႃႈ ဝၼ်းမိူဝ်ႈၼႆႉ လႆႈမႃးဢွၵ်ႇ တီႈတႄႉမၼ်းၼႆႉ ႁဝ်းၶႃႈလႆႈဢွၵ်ႇ ဝၼ်းထီႉ 14 15 ၼႃႇ မိူဝ်ႈၼႆႉ လႆႈမႃးဢုပ်ႇၶလိပ်ႉၼႆႉ လႆႈဢွၵ်ႇ ၵွပ်ႈပိူဝ်ႈ တေၸမ်တေလႆႈဢွၵ်ႇတၢင်း ၵေႃႈလႆႈတူၵ်းလိုၼ်း ပေႃးဢွၵ်ႇတၢင်းၼႆ ပေႃးၺႃးမိူဝ်ႈႁဝ်းၶႃႈ ယူႇတီႈလႂ်ၵေႃႈ ႁဝ်းၶႃႈတေထၢႆႇထွတ်ႈသူတ်းပၼ် လၢႆးဢၼ် သမ်ၽၢတ်ႈၶၢဝ်ႇၵေႃႈလီ ႁူပ်ႉထူပ်းၵူၼ်းမိူင်းၵေႃႈလီ ႁူပ်ႉထူပ်းၽူႈယႂ်ႇၵူၼ်းလူင်သေၵေႃႉၵေႃႉၵေႃႈလီ ၼွၵ်ႈလိူဝ်တီႈၼႂ်းပၢင်ၵုမ်မၢင်ၵုမ်လႄႈ တေဢမ်ႇပၼ်ထၢႆႇထွတ်ႈသူတ်း။ ဢၼ်ၼၼ်ႉၵေႃႈ ႁဝ်းၶႃႈ တေၶတ်းၸႂ်ထၢႆႇပၼ် ၵဝ်ၶႃႈႁဵတ်း ၵဝ်ၶႃႈသၢင်ႈၸိူဝ်းၼႆႉ ႁႂ်ႈသူၸဝ်ႈပေႃးလႆႈႁူႉၸွမ်း ၵူၼ်းဝၢၼ်ႈၵူၼ်းမိူင်းႁဝ်း ယဝ်ႉၵေႃႈ ပၼ်ဢၵျၢင်ႉၺၢၼ်ႇၸွမ်း ႁႂ်ႈပေႃးလီ ၵွပ်ႈပိူဝ်ႈႁၢင်ႈဢႃႈ ၵၢၼ်ဢီႈသင်ၵေႃႈလီ ဝၼ်းမိူဝ်ႈၼႆႉ ႁူမ်ႈႁွမ်းၵၼ် ဢွၼ်ႁူဝ် ႁႂ်ႈၶိုၼ်ႈယႂ်ႇ။ ဢမ်ႇၸႂ်ႈႁူမ်ႈႁွမ်း ဢွၼ်ႁူဝ် ၸီႉၵၼ် ၸၼ်ၶႃၵၼ် ႁႂ်ႈလူင်း။ ၵႃႈပူၼ်ႉမႃး တႆးႁဝ်းၶႃႈၼႆႉ ဢၼ်ၽွမ်ႉၵၼ်ၼႆႉၵေႃႈဝႃႈ ၶႂ်ႈမီးၸႂ်ၶေႉၶဵင်ႇၵၼ်။ ပေႃးၶေႉၶဵင်ႇၵၼ်ၵိူတ်ႇၶိုၼ်ႈမႃးၵေႃႈ မီးမႃႇၼၶိုၼ်ႈမႃး၊ ပေႃးမီးမႃႇၼၶိုၼ်ႈမႃးၵေႃႈ မီးတေႃးသၶိုၼ်ႈမႃး၊ ပေႃးမီးတေႃးသၶိုၼ်ႈမႃးၵေႃႈ ၵဝ် ပေႃႇၶိုၼ်ႈမႃး။ ပေႃးမီးၸိူင်ႉၼၼ် တိုၵ်ႉမီးဢၶတိၸိူင်ႉၼၼ် ပေႃးၼၼ် ၸၢင်ႈႁူမ်ႈၵၼ်ၶႃႈ။ ၵၢၼ်ၽွမ်ႉႁူမ်ႈမၼ်းမႃးၼႆႉ ပေႃးဢမ်ႇမီး ဢမ်ႇလႆႈမိူဝ်း မၼ်းဢမ်ႇၸႂ်ႈၶႃႈ။ ဢမ်ႇၸႂ်ႈဝႃႈ လူဝ်ႇလႆႈၽွမ်ႉႁူမ်ႈၵၼ်တင်းမူတ်းဢႃႈ မၼ်းဢမ်ႇၸႂ်ႈၶႃႈ။ မိူဝ်ႈၵႆႈၵဝ်ၶႃႈဝႃႈ တႃႇတေလႆႈမိူင်းၼႆႉ မၼ်းဢမ်ႇၸႂ်ႈဝႃႈ လူဝ်ႇလႆႈမီးလွင်ႈၽွမ်ႉႁူမ်ႈဢၼ်လဵဝ်ဝႆႉ။ ၼိုင်ႈ လူဝ်ႇမီးၽွၼ်းႁူဝ်ဢႃႈ၊ သွင် လူဝ်ႇႁႂ်ႈၵူၼ်းမိူင်းႁဝ်းပွင်ႇၸႂ်ဢႃႈ။ ဢၼ်လႂ်ပဵၼ်ဢၼ်လႂ် ႁႂ်ႈၵူၼ်းမိူင်းႁဝ်းလၵ်းလႅမ် ႁူႉၸွမ်းဢႃႈ ၵမ်ႉထႅမ်ၸွမ်းဢႃႈ။ သၢမ် ႁဝ်းလူဝ်ႇမီးတပ်ႉသိုၵ်းဢၼ်ၵႅၼ်ႇၶႅင်ဢႃႈ။ သီႇ ႁဝ်းလူဝ်ႇမီးပႃႇတီႇဢၼ်ၵႅၼ်ႇၶႅင်ဢႃႈ။ ႁႃႈ လူဝ်ႇမေႃတူၺ်း တိုဝ်ႉတၢင်းၶၢဝ်းယၢမ်း ဢၼ်ၼၼ်ႉၶႃႈ ဢၼ်ၼၼ်ႉဢယေးယႂ်ႇၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉ လၢတ်ႈပၼ်ၶႃႈၼႆႉၶႃႈ တႃႇလႆႈမိူင်းၼႆႉ ၶႃႈလၢတ်ႈ ၵၢၼ်မိူင်းၼႆႉပဵၼ်ဢီႈသင် ဝႃႈၼၼ်ၵေႃႈ လၢတ်ႈၵႂႃႇယဝ်ႉၼေႃႈ။ ၵေႃႈၼၼ်ႉ ပီႈၼွင်ႉႁဝ်းထၢမ်မႃး ဝႃႈဢၼ်ၼႆႉၵေႃႈ မၼ်းပဵၼ်ဢီႈသင်ၼႆ မၼ်းပဵၼ် ဢၼ် မၢင်မဵဝ်းၼႆႉၵေႃႈ မၼ်းပဵၼ်ဢၼ်သူၶႂ်ႈႁူႉၶႃႈၼႃႇ သူၸဝ်ႈၶႂ်ႈႁူႉၶႃႈၼႃႇ။ ၵူၺ်းၵႃႈ ႁဝ်းၶႃႈၵေႃႈႁဵတ်းယဝ်ႉၶႃႈၼႃႇ။ မိူၼ်ၼင်ႇၶေႃႈၼိုင်ႈ ယႃႈမဝ်းၵမ်လိူင်ႁႅင်းၼႃႇယဝ်ႉ မၼ်းၼၼ်ႉၵေႃႈ ၶႃႈလႃႈ ယႃႈမဝ်းၵမ်ၼႆႉ မိူဝ်ႈၵႆႈၵေႃႈ လၢတ်ႈဝႃႈ ႁဝ်းပႆႇမီးဢႃႇၼႃႇမၼ်း ႁႂ်ႈၽဵဝ်ႈမူၺ်ႉလႆႈတင်းမူတ်း။ ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၼၼ်ႉ မၼ်းဢမ်ႇၸႂ်ႈငၢႆႈ၊ မၼ်းပဵၼ်ၶၼ်ႈပဵၼ်တွၼ်ႈ၊ ဢမ်ႇၸႂ်ႈဝႃႈ လူဝ်ႇလႆႈဢဝ်ၵွင်ႈႁႂ်ႈပၢပ်ႇ လူဝ်ႇလႆႈဢဝ်လၢႆၺွပ်းဢဝ်သႂ်ႇၶွၵ်ႈၵၼ်ၼၼ်ႉ မၼ်းဢမ်ႇၸႂ်ႈ။ ၼိုင်ႈၼႆႉ ႁဝ်းၶႃႈလူဝ်ႇမီးတၢင်းႁူႉဢႃႈ။ မၼ်းၵဵဝ်ႇၵပ်းလွင်ႈပေႃႈမႄႈမၼ်းၵေႃႈပႃး၊ ၽူႈဢုပ်ႉပိူင်ႇၶမ်းငၢၼ်းဢိူင်ႇဝၢၼ်ႈၵေႃႈပႃး၊ ၽူႈဢုပ်ႉပိူင်ႇႁွင်ႈငမ်းဝၢၼ်ႈမိူင်းၵေႃႈပႃးထႅင်ႈၼႆၼႆႉ၊ လၢႆးႁဵတ်းႁႃၵိၼ်ၼႆႉၵေႃႈပႃးထႅင်ႈၼႆႉ။ ၵွပ်ႈၼႆ လွင်ႈယႃႈမဝ်းၵမ်ၼႆႉတႄႉ ၶေႃႈၼိုင်ႈၼႆႉ ႁဝ်းၶႃႈၵေႃႈႁဵတ်းယူႇ ၸွမ်းၼင်ႇႁဝ်းပဵၼ်လႆႈ။ သွင် သင်ဝႃႈ ၸုမ်းမွႆးလီၶဝ် ဢမ်ႇယွမ်းဢုပ်ႇသေ ႁူမ်ႈၵၼ်တိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆ ၸွင်ႇႁဝ်းတေထွႆ။ ဢၼ်ၼၼ်ႉပဵၼ်ၵၢၼ်သိုၵ်းၶႃႈၼႃႇ။ ထွႆႁႃႉ ဢမ်ႇထွႆၼၼ်ႉၼႃႇ ၵဝ်ၶႃႈပႆႇၸၢင်ႈတွပ်ႇသူဝၼ်းမိူဝ်ႈၼႆႉ။ သၢမ် မႂ်ႇသုင်ၶႃႈ။ မိူၼ်ၼင်ႇ မိူင်းတေႃႉ မိူင်းထၢဝ်ႈ ႁူဝ်မိူင်းဝႃႈ ၸိူဝ်းၼႆႉ တူၵ်းလူင်းၵၼ်တင်းသိုၵ်းမၢၼ်ႈဝႃႈ ပဵၼ်တီႈငဝ်ႈငုၼ်း RCSS ၼႆႉ မိူဝ်ႈလဵဝ်ၼႆႉ ၸွင်ႇမိူၼ်ၼင်ႇ ဢၼ်ၸဝ်ႈႁဝ်းၶႃႈတူၵ်းလူင်းၵၼ်ၶႃႈႁိုဝ်။ ပႆႇမိူၼ်သေဢိတ်း ဢၼ်ၼႃႇ ပႆႇမိူၼ်ႁဝ်းၶႃႈတူၵ်းလူင်းၵၼ်သေဢိတ်း။ ၵွပ်ႈၼႆလႄႈ ၼင်ႇဝႃႈ လူဝ်ႇလႆႈၵႂႃႇဢုပ်ႇၵၼ်။ သီႇ ပေႃးၶႃႈပွၵ်ႈမိူဝ်းၶိုၼ်းၼိူဝ်လွႆယဝ်ႉ ၼႆႉပဵၼ်ၽႂ်ၼႆ ဢမ်ႇႁူႉၶႃႈၼႃႇ ၶႃႈမၼ်း လႄႈ ၶႃႈတေဢမ်ႇတွပ်ႇ ၵွပ်ႈပိူဝ်ႈဢမ်ႇႁူႉႁူဝ်ႁူႉႁၢင်မၼ်းၼႃႇ။ ႁႃႈ ၶႂ်ႈႁႂ်ႈ RCSS ႁဝ်း တမ်းဝၢင်းပၵ်းပိူင် လွင်ႈၵႃႉၶၢႆတီႈလိၼ် သူၼ်ႁႆႈၼႃး ၼႆႉၵေႃႈ ပႆႇၸၢင်ႈပၵ်းဝၢင်း တမ်းဝၢင်းပၼ်လႆႈၶႃႈၼႃႇ။ ၵူၺ်းၵႃႈ ၶေႃႈႁၢမ်ႈၼႆႉ ႁဝ်းၶႃႈၵေႃႈမီးယူႇ။ တႃႇတေၶၢႆတီႈလိၼ်ၼႆႉ သူၼ်ႁႆႈၼႃးၼႆႉ ပေႃး ဢမ်ႇလႆႈဢၶႂၢင်ႉၸဝ်ႈၼႃႈတီႈဢုပ်ႉပိူင်ႇႁဝ်းၼႆႉ ဢမ်ႇလႆႈၼႆ ၼႆႉႁဝ်းၶႃႈမီးဝႆႉၶေႃႈႁၢမ်ႈ။ ၵူၺ်းႁႂ်ႈမိူဝ်းဝၢင်းပိူင်တိၵ်းတိၵ်းဝႃႈဝႃႈၼၼ်ႉ ႁဝ်းၶႃႈဢမ်ႇပႆႇၸၢင်ႈဝၢင်းၼႃႇ၊ ဢႃႇၼႃႇႁဝ်းၶႃႈ ပႆႇၵုမ်းထိုင်လႆႈၼႃႇ။ ႁူၵ်း မႂ်ႇသုင်ၶႃႈ လွင်ႈဢၼ်ၸၢႆးထုၼ်းလူႇလၢတ်ႈၵႂႃႇယဝ်ႉ တီႈပၢင်ၵုမ်လူင် တီႈဝဵင်းၵဵင်းတုင်ၼၼ်ႉ ၸဝ်ႈႁဝ်းႁၼ်ထိုင်ၸိူင်ႉႁိုဝ်ၼႆ ၵဝ်ၶႃႈၵေႃႈ ပႆႇလႆႈတူၺ်းၶႃႈၼႃႇ ဢၼ်လႆႈလၢတ်ႈၼႃႇ။ ဢေႃႈ တီႈဢၼ်မၼ်းၵမ်ႉထႅမ်တပ်ႉသိုၵ်းမၢၼ်ႈၼႆႉ မၼ်းပေႃးၽိတ်းယဝ်ႉၶႃႈၼႃႇ။ ဢၼ်ၼၼ်ႉၶႃႈလႄႈ မိူဝ်ႈၵႆႈၶႃႈဝႃႈ မၼ်းလၢတ်ႈလူၺ်ႈၸေႇတၼႃႇမၼ်း ဝႃႈလူၺ်ႈၸေႇတၼႃႇမၼ်း ႁဵတ်းလွင်ႈၸေႇတၼႃႇမၼ်း ၵမ်ႉထႅမ်လူၺ်ႈၸေႇတၼႃႇမၼ်း။ ၵူၺ်းၵႃႈ သဵၼ်ႈတၢင်းဢၼ်လၢတ်ႈၼၼ်ႉ မၼ်းၽိတ်းဝႆႉ။ ႁဝ်းၵႂႃႇၸၼ်ၶႃဢၼ်ႁဝ်းဢမ်ႇၵဵၵ်ႈၼၼ်ႉ ႁႂ်ႈၵိုတ်းယူႇဝႆႉတိၵ်းတိၵ်း။ မိူၼ်ၼင်ႇႁဝ်းၶႃႈ တိုတ်ႉၸၼ်ဝႆႉ လဵင်ႉဝႆႉ ၸူၼ်ဝႆႉ ၼႂ်းႁိူၼ်းႁဝ်း။ ၸဵတ်း ၶဝ်ယွၼ်းတၢင်တူဝ်ၵူၼ်းမိူင်းတႆးၵူႈၵေႃႉသေ ထၢမ်ဝႃႈ ပၢင်ၵုမ် CSU ၼႆႉ ဢမ်ႇလႆႈႁဵတ်းတီႈတူၼ်ႈတီးၸဝ်ႈ။ ပၢင်ၵုမ် CSU ၼႆႉတႄႉ ပေႃးတဵင်ႈၼႆႉ ဢမ်ႇလူဝ်ႇလႆႈယွၼ်းဢၶႂၢင်ႉၽႂ်ၶႃႈ။ ႁဝ်းႁဵတ်းလႆႈလွတ်ႈလႅဝ်းလႅဝ်း။ ပေႃးယွၼ်းဢၶႂၢင်ႉၼႆ ၵၢၼ်ၽွမ်ႉႁူမ်ႈၵၼ်တႄႉ တိုၵ်ႉတေလႆႈယွၼ်းဢၶႂၢင်ႉ ယူႇပိူၼ်ႈၼႆ ပိူၼ်ႈပၼ်ႁဝ်းႁဵတ်းၶႃႈလူး။ တႆး တႆးၽွမ်ႉႁူမ်ႈၵၼ်ၼႆႉ ပိူၼ်ႈပၼ်ႁဵတ်းၶႃႈ။ ပိူၼ်ႈလၢတ်ႈဝႆႉ တႆးသူလီၽွမ်ႉၵၼ်ၼၼ်ႉၼႆႉ ပိူၼ်ႈၵူဝ်တႆးၽွမ်ႉၵၼ်ၵွၼ်ႇၶႃႈ။ ၵူၺ်းၵႃႈ ဢၼ်ၼႆႉၶႃႈလႄႈ မိူဝ်ႈၵႆႈ ဢႃႇၼႃႇဢုပ်ႉပိူင်ႇပွင်ႁဝ်း မၼ်းပႆႇမီးဢႃႈ၊ မၼ်းပဵၼ်ၶဝ်ဢုပ်ႉပိူင်ႇဢႃႈ။ ပေႃးႁဵတ်းၼႆ လူဝ်ႇလႆႈလၢတ်ႈၶဝ်ဢႃႈ။ ဢၼ်ၼၼ်ႉ ႁဝ်းပႆႇမီးဢႃႇၼႃႇၼႆ မၼ်းၼႄၼႆ တႅၵ်ႇလႅင်းၵၼ်ၼႆ။ ပေႃးႁဝ်းမီးဢႃႇၼႃႇ ဢုပ်ႉပိူင်ႇပွင်ႁဝ်း ဝၢၼ်ႈမိူင်းၼႆႉ မၼ်းယၢပ်ႇၽိုတ်ႇမွၵ်ႈၵႃႈႁိုဝ် ဢၼ်ဝႃႈၼႆ ႁဝ်းတေလႆႈႁူႉ။ ၼႃႇဝႃႈ ဝၼ်းမိူဝ်ႈၼႆႉ ႁဝ်းလူဝ်ႇမီးၽႅၼ်ၽိုတ်ႉၽိုတ်ႉ ဢၼ်ဝႃႈၼၼ်ႉ ႁဵတ်းလႆႈၶႃႈ။ ပေႃးဢမ်ႇယူႇတႂ်ႈဢုပ်ႉပိူင်ႇၽွင်းငမ်းၶဝ်ၼႆႉ ႁဝ်းဢမ်ႇတေႃႇယွၼ်းၽႂ် ႁဝ်းႁဵတ်းလႆႈလွတ်ႈလႅဝ်းယူႇ။ ပႅတ်ႇ လွင်ႈဢုပ်ႇမၢၼ်ႈၼႆႉ ပေႃးလႆႈဢုပ်ႇၶဝ်ယဝ်ႉၼႆ မၢၼ်ႈၶဝ်တေဢမ်ႇယိုဝ်းယဝ်ႉၶႃႈႁႃႉ။ မိူဝ်ႈၵႆႈၵဝ်ၶႃႈတွပ်ႇၵႂႃႇၼႃႇ ၵၢၼ်ပွႆးတိုၵ်းၼႆႉတႄႉ မၼ်းပဵၼ်ၵၢၼ်သဵတ်ႈၵၼ်။ ၵဝ်ႈ ယွၼ်းထၢမ်ၶေႃႈၼိုင်ႈ ၵူၼ်းၵမ်ႈပႃႈၼမ် မွင်းၶူဝ်းလၢႆးလႄႈၶူဝ်းၶဵဝ်ႁူမ်ႈၵၼ် ၵူၺ်း ဝၢၼ်ႈႁႆးသမ်ႉလၢတ်ႈဝႃႈယဝ်ႉ ယွၼ်ႉၸႅၵ်ႇၽူႈၶဵၼ် ပိူင်ႈၵၼ်လႄႈ ဢမ်ႇပဵၼ်ႁူမ်ႈၵၼ်လႃးလႃးၼႆ ၸဝ်ႈၶဝ်ႁၼ်ထိုင်ၸိုင် ဢၼ်ၼႆႉပဵၼ်တၢင်းႁၼ် ၵေႃႉၽၢႆႇၽၢႆႇၵၼ်ၼႃႇ၊ မၼ်းပဵၼ်တၢင်းႁၼ်ၵေႃႉၽၢႆႇၽၢႆႇ။ ၶဝ်ၸဝ်ႈၵေႃႈႁၼ်မဵဝ်း ႁဝ်းၶဝ်ႁၼ်မဵဝ်း။ ဢၼ်ႁဝ်းၶႃႈဢုပ်ႇၶူပ်ႇ ဢုပ်ႇၵၼ်ၵေႃႈ ဢုပ်ႇၵၼ်မႃးၸိူင်ႉၼႆ။ တၢင်းႁၼ်ၼႆႉ ပေႃးတေဢဝ်တၢင်းႁၼ်ၽႂ် တၢင်းႁၼ်မၼ်းလီၵေႃႈၼႆ ႁဝ်းၵေႃႈဢမ်ႇလူဝ်ႇဢုပ်ႇၵၼ်ၼၼ်ႉလႃႈ၊ ႁဝ်းၵေႃႈဢမ်ႇၸၢင်ႈႁူမ်ႈၵၼ်ၼၼ်ႉလႃႈ။ ၼႃႇဝႃႈ ႁဵတ်းၵေႃႉၵၼ်ၼႆႉ ယႃႇဢဝ်တၢင်းႁၢႆႉႁႂ်ႈလႄႈမႃးႁဵတ်းၵေႃႉၵၼ်၊ ႁႂ်ႈဢဝ်တၢင်းလီႁႂ်ႈမႃးႁဵတ်းၵေႃႉၵၼ်။ ပေႃးဢဝ်တၢင်းဢမ်ႇလီ တၢင်းႁၢႆႉမႃးႁဵတ်းၵေႃႉၵၼ် မၼ်းဢမ်ႇၸၢင်ႈႁဵတ်းၵေႃႉၵၼ်ၶႃႈ၊ လူဝ်ႇမၢင်ႁူဝ်ၵၼ်ၼႃႇ။ ၼႃႇဝႃႈ ဢုပ်ႇဢူဝ်းၵၼ်ဝႃႈၼႆ ၵၢၼ်ဢုပ်ႇဢူဝ်းၵၼ်ဝႃႈၼႆ ႁဝ်းဢဝ်လီမႃးႁူမ်ႈၵၼ်၊ ႁဝ်းယႃႇဢဝ်ႁၢႆႉမႃးႁူမ်ႈၵၼ်။ ၵဝ်ၶႂ်ႈဢွင်ႇပေႉမႂ်း မႂ်းၶႂ်ႈဢွင်ႇပေႉၵဝ် ပေႃးၸိူင်ႉၼႆၵေႃႈ ဢမ်ႇလူဝ်ႇဢုပ်ႇၵၼ်။ ၵၢၼ်ဢုပ်ႇၵၼ်ဝႃႈၼႆ ၽႂ်ဢမ်ႇဢွင်ႇပေႉၽႂ်ၶႃႈ၊ ႁဝ်းႁူမ်ႈၵၼ်ဢွင်ႇပေႉတင်းသွင်ၽၢႆႇၶႃႈ။ 10 ၶႂ်ႈထၢမ်ထိုင်ၸဝ်ႈယွတ်ႈသိုၵ်းႁဝ်းၶႃႈ တႃႇတပ်ႉသိုၵ်းၸိုင်ႈတႆး SSPP လႄႈ RCSS တေပဵၼ်တပ်ႉလဵဝ်ၵၼ်မႃးၼၼ်ႉ ၸဝ်ႈႁဝ်းၶဝ်ဢုပ်ႇၵၼ်မႃးလၢႆပွၵ်ႈယဝ်ႉၶႃႈ၊ ဢုပ်ႇၵၼ်လႆႈသၢမ်သီႇပွၵ်ႈယဝ်ႉၶႃႈ။ သူၸဝ်ႈတူၺ်းၶႃႈၼႂ်းဝႅပ်ႉသၢႆႉႁဝ်းၶႃႈ ႁဝ်းၶႃႈဢွၵ်ႇပၼ်ၼႃႇ ႁဝ်းၶႃႈဢုပ်ႇမႃးဢီႈသင်လၢႆလၢႆၼႃႇ တူၺ်းၶႃႈၼၼ်ႉၼႃႇ။ ၵူၺ်းၵႃႈ တိုၼ်းလူဝ်ႇဢုပ်ႇထႅင်ႈၶႃႈ။ ၵၢၼ်ဢုပ်ႇဢူဝ်းၵၼ်ၼႆႉ လၢႆပွၵ်ႈ 10 ပွၵ်ႈ 20 ပွၵ်ႈၵေႃႈ ဢမ်ႇပဵၼ်သင်ၶႃႈ၊ လူဝ်ႇဢုပ်ႇၵၼ်ၶႃႈ။ ၵၢၼ်ဢုပ်ႇၵၼ်ၼႆႉ မၼ်းတေၵႄႈပၼ်ႁႃ။ ပေႃးဢမ်ႇဢုပ်ႇၵၼ်မႃးၼႆ မၼ်းဢမ်ႇၸၢင်ႈၵႄႈပၼ်ႁႃၶႃႈ၊ မၼ်းတေတိုၵ်းၵၼ်တိၵ်းတိၵ်းဢႃႈ။ ပေႃးတိုၵ်းၵၼ်ၼႆ သိုၵ်းတေႃႇသိုၵ်း တိုၵ်းၵၼ်ၼႆ မၼ်းဢမ်ႇလၢၵ်ႇလၢႆးသင်။ ၵူၺ်းၵႃႈ မၼ်းၵႃႈၼႃႈၵူၼ်းမိူင်းႁဝ်းၼႃႇ ႁၼ်ၶႃႈႁိုဝ်။ ပေႃးတိုၵ်းၵၼ်ၶိုၼ်ႈမႃး ၸဝ်ႈသြႃႇ ၵႃႇလၼဝုၼ်ႇသ ၸဝ်ႈၵျွင်းယွတ်ႈၵျွင်းမေးၼႆႉ ၶၢမ်ႇတၢပ်ႇၼႃႇ။ မၼ်းၵေႃႈဢမ်ႇလီၶႃႈၼႆႉ၊ ဢၼ်ၼႆႉပဵၼ်ၽွၼ်းႁၢႆႉတႄႉတႄႉ။ ၶႂ်ႈယွၼ်းထၢမ်လွင်ႈၼိုင်ႈၶႃႈ၊ လွင်ႈသိုၵ်း TNLA လႄႈ SSPP ၶဝ် ဢမ်ႇယွမ်းသေ တေသိုပ်ႇတိုၵ်းယူႇတိၵ်းတိၵ်းၼႆ ၼႂ်းၸႂ်ႁူဝ်ပေႃႈလူင်ႁဝ်းသမ်ႉ ဝူၼ်ႉၸိူင်ႉႁိုဝ်ၶႃႈ။ ဢမ်ႇၶႂ်ႈႁူႉဝႃႈ ၸႂ်ၶႃႈထႅင်ႈၵွၼ်ႇၼႆႉ မၼ်းတေငၢႆႈဢဝ်ၼႃႇ။ ၶႃႈတႄႉ ၸႂ်လီၸႂ်မျၢတ်ႈၶႃႈၼႃႇ၊ ပေႃးၵူၼ်းမႃးတိူဝ်ႉၶႃႈၵေႃႈ ၶႃႈၵေႃႈလႆႈၵႅတ်ႇၶႄၼၼ်ႉၵူၺ်း။ 12 မႂ်ႇသုင်ၶႃႈ၊ ပွတ်းႁွင်ႇႁဝ်းၼၼ်ႉ တေႁဵတ်းႁိုဝ် သိုပ်ႇႁဵတ်းသၢင်ႈၵႂႃႇ ပုၼ်ႈတႃႇၵူၼ်းမိူင်းတႆးပွတ်းႁွင်ႇ ဢၼ်ထုၵ်ႇၸုမ်းဢူၺ်းလီၶဝ် ၶီႇၼိၵ်ႉတဵၵ်းတဵင်ယူႇ။ ဝၼ်း 10 ဝၼ်း လိူၼ် 10 လိူၼ် ပီ 10 ပီၼၼ်ႉ ၽူႈယႂ်ႇၵူၼ်းလူင် တႆးႁဝ်းဝူၼ်ႉဝႆႉၸိူင်ႉႁိုဝ်ၶႃႈ။ ၶႃႈဝူၼ်ႉၵူႈၶိုၼ်းၵူႈဝၼ်းၶႃႈ။ ဝူၼ်ႉၵူႈၶိုၼ်းၵူႈဝၼ်း တေႁိုဝ်ၵႄႈပၼ်ႁႃ။ ၶႃႈၵေႃႈၸႂ်ဢမ်ႇလီ ဢၼ်မီးပၼ်ႁႃဢၼ်ၵိူတ်ႇၶိုၼ်ႈၸိူဝ်းၼၼ်ႉၼႆႉၼႃႇ။ ၵူၺ်းၵႃႈ ၶႃႈယုမ်ႇယမ်ဝႃႈ တေၵႄႈပၼ်ႁႃလႆႈၼႆ ၶႃႈယုမ်ႇယမ်။ ပေႃးဝႃႈၵူၼ်းမိူင်းႁဝ်းၶႃႈ ၵူႈၽၢႆႇၵူႈတၢင်းႁေလႄႈ ႁူမ်ႈမိုဝ်းၵၼ်။ 13 မႂ်ႇသုင်ၶႃႈ ယွၼ်းႁႂ်ႈၸဝ်ႈႁူဝ်ပဝ်ႈႁဝ်း ထတ်းသၢင်ပၼ် လွင်ႈၸၢဝ်းၶိူဝ်းဝႃႉၶဝ် ဢၼ်တွႆႇလဵဝ် လွင်ႈၵိူဝ်းယမ် သႃႇသၼႃႇၶရိတ်ႉ။ ဢေႃႈ ၼၼ်ႉၼႆႉ ပၼ်ႁႃဢၼ်ၼၼ်ႉၼႆႉ မၼ်းၵေႃႈတေမီးယူႇၼႃႇ လွင်ႈမၼ်းတေဢမ်ႇၸႂ်ႈလွင်ႈသႃႇသၼႃႇ။ ၶႃႈယုမ်ႇယမ်ဝႃႈ တေဢမ်ႇၸႂ်ႈလွင်ႈသႃႇသၼႃႇ ဢၼ်ၶဝ်ႁဵတ်းၵၼ်ၼၼ်ႉ တေပဵၼ်ပွတ်းတွၼ်ႈတွၼ်ႈလႂ်ၼၼ်ႉၵူၺ်း။ ၵွပ်ႈဝႃႈႁင်းဢၼ်ၼႆႉ သႃႇသၼႃႇၶရိတ်ႉၼႆႉ ၼႂ်းဝႃႉၵေႃႈမီးယူႇ သႃႇသၼႃႇၶရိတ်ႉၶႃႈလူး ယုမ်ႇသႃႇသၼႃႇၶရိတ်ႉၵေႃႈမီးယူႇၶႃႈ ၼႂ်းဝႃႉၶႃႈ။ ၶႃႈယုမ်ႇယမ်ဝႃႈ ဢဝ်လွင်ႈသႃႇသၼႃႇၵၼ်ၼႆႉ မႃးၽိတ်းၵၼ်ၼၼ်ႉၼႆႉ မၼ်းတေဢမ်ႇယၢမ်ႈဝႆႉ မၼ်းၵေႃႈဢမ်ႇလီပဵၼ်။ ဢဝ်ၸိူဝ်ႉၸၢတ်ႈလႂ်မႃးၽိတ်းၵၼ်ၵေႃႈ မၼ်းၵေႃႈဢမ်ႇလီပဵၼ်။ ဝၼ်းမိူဝ်ႈၼႆႉၼႆႉ ၼႂ်းၵမ်ႇၽႃႇၼႆႉ ပိူၼ်ႈမီးလၢႆၸိူဝ်ႉၸၢတ်ႈၵေႃႈ ပိူၼ်ႈယင်းယူႇႁူမ်ႈၵၼ်။ ၼႂ်းမိူင်းတႆးႁဝ်းၶႃႈၼႆႉ ႁဝ်းၶႃႈမီးယူႇ 25 26 ၸိူဝ်ႉၸၢတ်ႈႁူမ်ႈၵၼ်မႃး ၼပ်ႉပဵၼ်ႁူဝ်ပၢၵ်ႇပီဢႃႈ။ ႁဝ်းၶႃႈၵေႃႈ ဢမ်ႇလႆႈတိုၵ်းလႆႈၽၼ်းၵၼ်မႃးတႄႉတႄႉ။ ၵွပ်ႈပိူဝ်ႈဝႃႈ ၶုၼ်မိူင်းႁဝ်းၶႃႈမီး မိူဝ်ႈၵႆႈၵဝ်ၶႃႈ ယဵတ်ႈယႅၼ်ႇၼႂ်းၶုၼ်မိူင်း ၵွပ်ႈပိူဝ်ႈမီးၶုၼ်မိူင်း။ ပေႃးၶုၼ်မိူင်းမီးယဝ်ႉၵေႃႈ မိူၼ်ၶိုဝ်းယူႇႁိူၼ်းလဵဝ်ၵၼ်ၼႆႉ ပေႃးၸဝ်ႈႁိူၼ်းမီးယဝ်ႉ လုၵ်ႈလၢင်းၵေႃႈ ၶႂ်ႈၽိတ်းၵၼ် ဢုၵ်ႉႁိမ် ဢုၵ်ႉၸႃႇပေႉၸေးၵၼ်ၼၼ်ႉၶႃႈ။ 13 14 ၸွင်ႇတေမီးၽႅၼ်ၵၢၼ်တႃႇတင်ႈငဝ်ႈၸိုင်ႈပွတ်းႁွင်ႇၶႃႈ သင်မီး ႁႂ်ႈၸဝ်ႈၸၢႆးယီႈ ဢမ်ႇၼၼ် ၸဝ်ႈၶုၼ်ၵျေႃႇ မႃးၵုမ်းၵမ်သေၵမ်း။ တေတင်ႈငဝ်ႈၸိုင်ႈပွတ်းႁွင်ႇ တင်ႈငဝ်ႈၸိုင်ႈပွတ်းႁွင်ႇၼၼ်ႉတႄႉၵေႃႈ ပႆႇၸၢင်ႈတွပ်ႇၶႃႈၼေႃႈ။ တႃႇႁႂ်ႈၸဝ်ႈၶုၼ်ၵျေႃႇ ၸဝ်ႈၸၢႆးယီႈ မိူဝ်းၵုမ်းၵမ်ၼၼ်ႉၼႆႉ ဢႃႇလီၶႃႈ။ ၵူၺ်းၵႃႈ ပေႃးငဝ်းလၢႆးထိုင်မႃးၼႆ ၶဝ်ၸဝ်ႈၵေႃႈ ၶႂ်ႈတေလႆႈမိူဝ်း ၸဝ်ႈၸၢႆးယီႈၼႆႉ ၶႂ်ႈမိူဝ်းလႃႇသေ ႁူဝ်ၸႂ်မီးပွတ်းႁွင်ႇၼၼ်ႉ ယၢမ်ႈယိပ်းမိူင်းယဵၼ်ၶႃႈၼေႃႈ။ 15 လွင်ႈပဵၼ် လွင်ႈပျႃႉသၼႃႇ တၢင်းၸုမ်းဝၢၼ်ႈႁႆးလူး တေၵႄႈၶႆၵၼ်ၸိူင်ႉႁိုဝ်ၶႃႈ ၸွႆႈသႂ်ႇလႅင်းပၼ်ဢိတ်းၶႃႈ။ လၢႆးၵႄႈၶႆ မီးတၢင်းဢုပ်ႇၵၼ်ဢၼ်လဵဝ် မီးတၢင်းဢုပ်ႇၵၼ်ဢၼ်လဵဝ်ၶႃႈ။ ပေႃးဢုပ်ႇၵၼ် တိုၵ်းၵၼ်ပၢၵ်ႇပွၵ်ႈႁဵင်ပွၵ်ႈၵေႃႈယဝ်ႉ ၵၢၼ်ၵႄႈၶႆ မီးတီႈဢုပ်ႇၵၼ် တူၺ်းသိုၵ်းၵမ်ႇပႃႇပွၵ်ႈသွင် သိုၵ်းၵမ်ႇပႃႇပွၵ်ႈသွင် မၢင်တၢႆၵၼ်ၵႃႈႁိုဝ်ဢႃႈ။ ဢၼုမီႇဢွင်ႇႁၢမ်းမိူၼ်ၵၼ်ၼႃႇ ဝႅတ်ႉၼၢမ်းမၼ်းတၢႆပၼ် ပဵၼ်လၢၼ်ႉသွင်လၢၼ်ႉ သုတ်းထၢႆႉမၼ်းၼႃႇ မၼ်းၵေႃႈဢုပ်ႇၵၼ်ၼၼ်ႉၶႃႈလႄႈ။ ႁူဝ်ၶီႇမိၼ်းၶဝ် ပွႆးတိုၵ်း 50 ပီဢႃႈ ၵမ်းသုတ်းထၢႆႉၵေႃႈဢုပ်ႇၵၼ်ၼၼ်ႉၼႃႇ ယဝ်ႉတီႈဢုပ်ႇၵၼ်ၼၼ်ႉၶႃႈ။ ပေႃးဝႃႈမီးတၢင်းၶႂ်ႈၵတ်းယဵၼ်လႄႈ ၶႂ်ႈလီယူႇ ပေႃးၼႆၼႆႉ မီးတၢင်းလဵဝ်ဢၼ်ဢုပ်ႇၵၼ် ဢုပ်ႇၵၼ်ၼၼ်ႉၶႃႈ ဢၼ်လီမၼ်း ၵၢၼ်ဢုပ်ႇၵၼ်ၼႆႉ ဢၼ်ၵႄႈပၼ်ႁႃမၼ်း တေႃႇႁဝ်းၶႃႈတိုၵ်းမၢၼ်ႈမႃး 60 ပီ လုၵ်ႉၽိုၼ်ႉၶိုၼ်ႈမႃး ၼၼ်ႉပဵၼ်ၽူႈၶဵၼ်ႁဝ်းဢႃႈ ႁဝ်းယင်းဢုပ်ႇၵၼ်လႆႈဢႃႈၼၼ်ႉလႃႇ။ ဢမ်ႇႁၢမ်းလႆႈပေၽႃႇသႃႇၵွၼ်ႇၼႃႇ ၵဝ်ၶႃႈၵေႃႈမႃးၼႆႉ ၵဝ်ၶႃႈလၢတ်ႈၵႂၢမ်းတႆးဝႆႉဢႃႈ။ ၼႂ်းတႆးတေႃႇတႆး ႁဝ်းဢမ်ႇလူဝ်ႇလႆႈပေၽႃႇသႃႇ မၼ်းပွင်ႇၵၼ်လီယဝ်ႉဝႃႈ ႁဝ်းသမ်ႉဝႃႈဢမ်ႇဢုပ်ႇၵၼ်လႆႈ သမ်ႉဝႃႈပႆႇပွင်ႇၸႂ်ၵၼ် ဢမ်ႇပွင်ႇၸႂ်ၵေႃႈထၢမ်ၵၼ်မႃးလႆႈဢႃႈ။ ၵႄႈပၼ်ႁႃၶႃႈႁၼ်ထိုင်မႃး မီးတၢင်းဢုပ်ႇၵၼ်ဢၼ်လဵဝ်ၵၼ်။ 16 ၶႃႈၵေႃႈၶႂ်ႈယွၼ်းထၢမ်ၸဝ်ႈပေႃႈလူင်ႁဝ်းၽေႃႈၶႃႈ လွင်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးၶဝ်လၢတ်ႈဝႃႈ တႃႇတေႁူမ်ႈႁွမ်း RCSS ၼႆႉ ဢမ်ႇပႆႇၸၢင်ႈႁူမ်ႈ ၵွပ်ႈဝႆႉၽူႈၶဵၼ်ဢမ်ႇမိူၼ်ၵၼ် ဢၼ်ဝႃႈၼၼ်ႉ ဢၼ်ၼၼ်ႉၼႆႉ မၼ်းမီးတီႈတၢင်းႁၼ်ၶဝ်ၸဝ်ႈဝႆႉ ၸၢင်ႈႁူမ်ႈ ၸၢင်ႈႁူမ်ႈ မီးတီႈၶဝ်ဝူၼ်ႉ။ 17 လွင်ႈပၼ်ႁႃ RCSS လႄႈ SSPP ၼၼ်ႉ ၸွင်ႇၸဝ်ႈႁဝ်း ၸွင်ႇၸဝ်ႈႁူဝ်ပေႃႈလူင်ႁဝ်း မီးၶေႃႈၵႄႈလိတ်ႈ ႁႂ်ႈပၼ်ႁႃၼႂ်းၵႄႈတင်းသွင်ၽၢႆႇၼႆႉ ယဵၼ်ၵႂႃႇၶႃႈႁိုဝ်။ မိူဝ်ႈၵႆႈၶႃႈလၢတ်ႈၼေႃႈ မီးၵၢၼ်ဢုပ်ႇဢူဝ်းၵၼ်ဢၼ်လဵဝ် သဵၼ်ႈတၢင်းမီးဢၼ်ၼၼ်ႉလဵဝ်။ 18 ၵွပ်ႈသင်လႄႈ ၶၢင်ၶဝ် ပိူၼ်ႈမီးႁူင်းႁဵၼ်းၸိူဝ်ႉၸၢတ်ႈတင်းၼမ် ၵွပ်ႈသင်တႆးႁဝ်းသမ်ႉဢမ်ႇမီးၼမ်ၶႃႈ။ ၶႃႈမႃးတူၺ်းဝၢၼ်ႈၼွၵ်ႈၼႃးပၢင်ႁဝ်းၼႆႉ ပၢႆးပိင်ႇၺႃႇတူၵ်းတႅမ်ႇတႄႉတႄႉဢေႃႈ။ ပေႃးပၢႆးပိင်ႇၺႃႇတူၵ်းတႅမ်ႇၵေႃႈ လွင်ႈၸိူဝ်ႉၸၢတ်ႈၼၼ်ႉ ၵူၼ်းၶဝ်ႈၸႂ်ၵေႇတႄႉတႄႉၶႃႈ။ ႁဝ်းၶႃႈလူဝ်ႇမီးႁူင်းႁဵၼ်းၸိူဝ်ႉၸၢတ်ႈဢွၵ်ႇမႃးၼမ်ၼမ်ဢေႃႈ။ ၸႂ်ႈၶႃႈ ဢၼ်သူၸဝ်ႈဝူၼ်ႉၼႆႉ လူဝ်ႇမီးႁူင်းႁဵၼ်းၸိူဝ်ႉၸၢတ်ႈၼမ်ၼမ်ၶႃႈ။ သမ်ႉတေႁိုဝ်မီးလႃႇၼႆ ပိူဝ်ႈႁဝ်းၶႃႈဢမ်ႇႁဵတ်းမၼ်း ပိူဝ်ႈႁဝ်းၶႃႈဢမ်ႇဢွၼ်ၵၼ်ႁဵတ်းမၼ်း။ လူဝ်ႇမီးၶႃႈ ႁူင်းႁဵၼ်းၸိူဝ်ႉၸၢတ်ႈမၼ်း လူဝ်ႇမီးႁိုင်လႄႈၶႃႈ။ မိူဝ်ႈလဵဝ် ပိူၼ်ႈၵေႃႈပိုတ်ႇတၢင်းမၼ်းဢႃႈ လူင်ပွင်ၸိုင်ႈၵေႃႈပိုတ်ႇတၢင်းမၼ်းဢႃႈ။ ႁဝ်းၶႃႈလူဝ်ႇမီးဢႃႈ လူဝ်ႇဢွၼ်ၵၼ်သွၼ် ႁူင်းႁဵၼ်းၸိူဝ်ႉၸၢတ်ႈ လူဝ်ႇဢွၼ်ၵၼ်ႁဵတ်း။ ဝၼ်းၼၼ်ႉ ၶႃႈလၢတ်ႈပွင်ႇဢႃႈ ပေႃးမီးငိုၼ်းႁဵတ်းႁူင်းႁဵၼ်းၼႆႉ ငၢႆႈၶႃႈ။ ပေႃးမီးငိုၼ်းၵေႃႈ ႁဵတ်းလႆႈႁူင်းႁဵၼ်း။ ဢၼ်မၼ်းယၢပ်ႇၼႆႉ မီးသင်ဢႃႈ ၽႃႇသႃႇၵၢၼ်သွၼ်မၼ်းၶႃႈ ပၵ်းပိူင်သွၼ်မၼ်းၶႃႈ ၶူးသွၼ်မၼ်းၶႃႈ ဢၼ်ၼၼ်ႉမီးဢမ်ႇလႆႈၶႃႈ။ ႁဝ်းၶႃႈလူဝ်ႇႁဵတ်း လူဝ်ႇဢွၼ်ၵၼ်ပၼ်ႁႅင်း ၵႃႈၸိူဝ်ႉၸၢတ်ႈ ၵႃႈပၢႆးပိင်ႇၺႃႇႁဝ်း ပႆႇၶိုၼ်ႈယႂ်ႇမႂ်ႇသုင် ၵႃႈၸိူဝ်ႉၸၢတ်ႈႁဝ်း တေၶိုၼ်ႈယႂ်ႇမႂ်ႇသုင်ၼၼ်ႉၵေႃႈ ယၢပ်ႇၶႃႈ။ ၽွင်း 2014 သင်ႇၶႃႇလႄႈ ပေႃႈမႄႈၵူၼ်းမိူင်း တူၵ်းယွၼ်း သွင်တပ်ႉသိုၵ်း ပဵၼ်ၸုမ်းလဵဝ်ၵၼ်ၼၼ်ႉ ထိုင်တီႈ ႁဵတ်းႁႂ်ႈသွင်ၽၢႆႇ ပေႃးၶွတ်ႇလွတ်ႈ ၶွတ်ႇလႆႈမုၵ်ႉၸုမ်းၽၢႆႇဢုပ်ႇဢူဝ်းၶႃႈၼေႃႈ။ ၵူၺ်းၵႃႈ ဢမ်ႇပဵၼ်မႃးၼၼ်ႉ မၼ်းၶွင်ႉၶမ်တီႈလႂ်ၽွင်ႈၶႃႈ။ ၶွင်ႉၶမ်မၼ်းၼမ် မၼ်းၸင်ႇဝႃႈပဵၼ်ၶႃႈ။ ၶွင်ႉၶမ်မၼ်းၼမ်။ ဢၼ်မိူဝ်ႈၼႆႉ ယွၼ်းထၢမ်ၸဝ်ႈပေႃႈလူင်ႁဝ်း ၽွင်ႈၶႃႈ ပၼ်ႁႃတႆးတေႃႇတႆး ဢၼ်ပဵၼ်ယူႇၽွင်းမိူဝ်ႈယၢမ်းလဵဝ်ၼႆႉ တူၼ်ႈတေႃပၼ်ႁႃဢၼ်ၼႆႉ ပဵၼ်သင်တႄႉတႄႉၼႆၶႃႈ။ ယွၼ်ႉယဝ်ႉၵေႃႈ တႃႇတေၶၢမ်ႈပူၼ်ႉလႆႈ ပၼ်ႁႃတႆးတေႃႇတႆး ႁဝ်းၶႃႈၼႆႉသမ်ႉ မီးတၢင်းလႂ်ၶႃႈ။ မိူဝ်ႈၵႆႈၶႃႈၵေႃႈ လၢတ်ႈၵႂႃႇ တွပ်ႇၵႂႃႇၼႃႇ မီးတၢင်းလႂ်ၼႃႇ ဢုပ်ႇၵၼ်ၵူၺ်း။ တႃႇၶႂ်ႈထၢမ် တီႈၶႂ်ႈထၢမ်ထိုင်ၸဝ်ႈပေႃႈလူင်ႁဝ်းၶႃႈ လွင်ႈတႆးတေႃႇတႆးၼႆႉ တေႁဵတ်းႁိုဝ်ၵႄႈၶႆၵၼ်ၶႃႈၼေႃႈ။ ပေႃးတူၺ်းၼႂ်း SSPP ၶဝ်ၸဝ်ႈသမ်ႉ မီးပေႃႇလသီႇ ယိုဝ်းၶိုၼ်းတႆးၼႆႉ ႁဝ်းၶႃႈၵူၼ်းမိူင်း ၵႂၢင်မူတ်းယဝ်ႉၶႃႈ။ ၸွႆႈတွပ်ႇပၼ်ဢိတ်းၶႃႈ ယႃႇပေၵၢင်ၶႃႈ ၵူၼ်းမိူင်းႁဝ်း။ ၽၢႆႇလႂ်ၵေႃႈ မၼ်းတေလႆႈမီးယၢင်ႇၼႆႉ ၽူႈဢွၼ်ႁူဝ်ၼႆႉ လူဝ်ႇလႆႈမီး သီႇလ သမႃႇထိ ပိၺ်ႇၺႃႇ။ တႃႇတေမီးသီႇလ သမႃႇထိ ပိၺ်ႇၺႃႇၼႆႉ လူဝ်ႇမီးသတိ။ သတိၼႆႉ လူဝ်ႇမေႃဝူၼ်ႉ ဢၼ်ၽိတ်းဢၼ်ထုၵ်ႇ။ ၶႃႈယုမ်ႇယမ်ဝႃႈ ၶဝ်ၸဝ်ႈၵေႃႈ မီးၽူႈဢွၼ်ႁူဝ် မီးသတိ မီးပိၺ်ႇၺႃႇ မီးသမႃႇထိ မေႃဝူၼ်ႉဝႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇယူႇ။ ဢၼ်ၶဝ်ၸဝ်ႈ မီးဝႃႈ ၶႂ်ႈမႃးယိုဝ်းႁဝ်း တိၵ်းတိၵ်းဢၼ်ၼၼ်ႉ ဢၼ်ၼၼ်ႉပဵၼ်တၢင်းဝူၼ်ႉၶဝ်ၸဝ်ႈဝႆႉ။ သင်ဝႃႈ တၢင်းဝူၼ်ႉၶဝ်ၸဝ်ႈဝႃႈ ပေႃးမႃးယိုဝ်းႁဝ်း မၼ်းၵႄႈလိတ်ႈလႆႈၼႆ ၶဝ်ၸဝ်ႈၵေႃႈ တေယိုဝ်းတိၵ်းတိၵ်းဝႆႉ။ ပေႃးမၼ်းၵႄႈလိတ်ႈလႆႈ ဝၼ်းၼိုင်ႈမႃးၵေႃႈ ၶဝ်ၵေႃႈတေၸႂ်လႅၵ်ႈလၢႆႈဝႆႉ။ ပေႃးၶဝ်ၸဝ်ႈမႃးယိုဝ်းႁဝ်းၼႆၵေႃႈ ႁဝ်းၶႃႈၵေႃႈ လႆႈယူႇဝႆႉ ၽၢႆႇၵႅတ်ႇၶႄတႄႉတႄႉၵူၺ်း၊ ဢမ်ႇၸႂ်ႈၵူမ်ႈၶေႃးႁေလႄႈ ပၼ်ႁႂ်ႈၵၼ်တႅပ်းၵၼ်တၢႆၼႆ မၼ်းၵေႃႈဢမ်ႇပဵၼ်လႆႈ။ ၵေႃႈ ၶဝ်ၶႃႈလႆႈမုင်ႈမွင်း တႃႇတေဢုပ်ႇၵၼ်ၵူၺ်း ဢၼ်ၵႄႈၵၼ်။ မႂ်ႇသုင်ၶႃႈ ၸဝ်ႈပေႃႈလူင်ႁဝ်း၊ ပၼ်ႁႃတႆးတေႃႇတႆး ယိုဝ်းၵၼ်ၶိုၼ်းၼႆႉ တေႁဵတ်းႁိုဝ်ၵႄႈၶႆၶႃႈ။ ၸဝ်ႈႁဝ်းၸွႆႈသပ်းလႅင်းပၼ် ပီႈၼွင်ႉၵူၼ်းမိူင်းၽွင်ႈၶႃႈ။ ယဝ်ႉၵေႃႈ တီႈၶဝ်ႈမႃးယိုဝ်း RCSS ႁဝ်းၼႆႉ တီႈငဝ်ႈငုၼ်းဝၢၼ်ႈႁႆး ၸီႉသင်ႇၵမ်းသိုဝ်ႈသေ မႃးတိုၵ်းၶႃႈႁႃႉ။ ဢေႃႈ ပၢင်တိုၵ်းၵၼ်ဝႃႈၼၼ်ႉၼႆႉ ပေႃးၽူႈဢွၼ်ႁူဝ် ဢမ်ႇၸီႉသင်ႇ ဢမ်ႇၸႂ်ႈႁဵတ်းၼႆ မၼ်းဢမ်ႇႁဵတ်းၶႃႈလူး။ ဢၼ်ၽူႈဢွၼ်ႁူဝ် ဢမ်ႇၸီႉသင်ႇလႄႈ ၸႂ်ႈႁဵတ်းၼႆ မၢင်ပွၵ်ႈၵႃႈ ယၢင်ႈယိုဝ်းၺႃးပၼ် ထွင်ႈထႅင်ႈ ထွင်ႈထႅင်ႈၼႆၼႃႇ ၵမ်းလိုၼ်းမႃး ပွင်ႇလႅင်းၵၼ်ၶိုၼ်းၼႆ ဢၼ်ၼႆႉပဵၼ်မႃးလႄႈဝႆႉ။ တွၼ်ႈၼႂ်းၸုမ်းလဵဝ်ၵေႃႈ ပဵၼ်မႃးလႄႈ။ ဢၼ်ၼႆႉ ဢဝ်ႁႅင်းၶိူင်ႈလူင်ႁေလႄႈ ဢဝ်ႁႅင်းသိုၵ်းႁေ 300-400 ႁေ မႃးလေႃႇတိုၵ်းၵၼ်လႄႈ ၽူႈဢွၼ်ႁူဝ်ဢမ်ႇႁူႉၼၼ်ႉ မၼ်းဢမ်ႇပဵၼ်လႆႈၶႃႈ။ မၼ်းတိုၼ်းပဵၼ်ပေႃႇလသီႇ ၶဝ်ၶႂ်ႈတိုၵ်းၵၼ်ၼၼ်ႉလႄႈ မၼ်းတႅၵ်ႇလႅင်းဝႆႉၵမ်းလဵဝ်။ ပၢင်ၵုမ်လူင် ဢၼ်တေၸတ်းႁဵတ်းၵႂႃႇ ၼႂ်းဝၼ်းထီႉ 14 15 ၼၼ်ႉ ႁူဝ်ပေႃႈၶေႃႈမၼ်း သႂ်ႇဝႆႉဝႃႈ တေဢမ်ႇလႆႈၽၢတ်ႇဢွၵ်ႇမိူင်းႁူမ်ႈတုမ်ၼႆၼၼ်ႉ ၸဝ်ႈႁဝ်းၶဝ်ႁၼ်ထိုင်လီ မၼ်းၸိူင်ႉႁိုဝ်ၶႃႈ။ ဢၼ်ၼၼ်ႉၼႆႉ မၼ်းပဵၼ်ၽၢႆႇတပ်ႉမတေႃႇၶဝ်သႂ်ႇ တေဢမ်ႇလႆႈၽၢတ်ႇဢွၵ်ႇမိူင်းႁူမ်ႈတုမ်ၼႆႉ။ ဢၼ်ၼၼ်ႉ ၶႃႈႁဝ်းတိုၵ်ႉထဵင်ဝႆႉၶႃႈ မိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈသင်ၼႆ ထဵင်ဝႆႉလႃႇၼႆ ႁဝ်းႁဵတ်းပၢင်ၵုမ်ၵၼ် မိူဝ်ႈဝၼ်းထီႉ 10 လႄႈ 11 ၼႆႉ ၵဝ်ၶႃႈၵေႃႈဝႃႈ တေဢမ်ႇလႆႈၽၢတ်ႇဢွၵ်ႇ မႃးၶွႆႈထွတ်ႈယႃႉ ဢၼ်ဝႃႈၼၼ်ႉ ဢမ်ႇၸႂ်ႈမူႇၾႅတ်ႇတရႄႇ။ ယဝ်ႉၵေႃႈ ဢမ်ႇမီးၼႂ်း NCA မၼ်းပဵၼ်ၼွၵ်ႈမၼ်းၵူၺ်း ႁဝ်းဢမ်ႇႁပ်ႉလႆႈ။ လိၵ်ႈဢွၵ်ႇမၢႆပၢင်လူင် မၼ်းမီးသုၼ်ႇတႃႇတေၽၢတ်ႇဢွၵ်ႇ ဢၼ်ၼၼ်ႉ မၼ်းမီးဝႆႉ။ လိၵ်ႈဢွၵ်ႇမၢႆပၢင်လူင်ႁဝ်း မၼ်းပဵၼ်ဢၼ်သုမ်းမႃးပွၵ်ႈၼိုင်ႈယဝ်ႉ။ သမ်ႉတေမႃးတႅမ်ႈထႅင်ႈ လိၵ်ႈဢွၵ်ႇမၢႆၵမ်းၼႆႉ တေဢမ်ႇလႆႈၽၢတ်ႇဢွၵ်ႇမၼ်းၼႃႇ။ ၵဝ်ၶႃႈတေပဵၼ်ပိုၼ်းႁၢႆႉ ၵဝ်ၶႃႈတိုၼ်းဢမ်ႇယွမ်းႁဵတ်း။ ၵူၺ်းၵႃႈ ပိူဝ်ႈၵၢင်ၸႂ်ၵူၼ်းမိူင်းဝႃႈ ဢဝ်လႃႈ ဢဝ်လႃႈ ဢမ်ႇၽၢတ်ႇဢွၵ်ႇ ႁဝ်းၶႃႈၵေႃႈ တေဢမ်ႇၽၢတ်ႇဢွၵ်ႇဢႃႈ ႁပ်ႉဝေႇလႃး ပေႃးၼႆၼႆႉ ဢၼ်ၼၼ်ႉတႄႉ ပဵၼ်ၵၢင်ၸႂ်ၵူၼ်းမိူင်း ဢမ်ႇၸႂ်ႈၵၢင်ၸႂ်ၵဝ်ၶႃႈၵေႃႉလဵဝ်။ ၵဝ်ၶႃႈပၼ်ၵတိၵူၼ်းမိူင်းဝႆႉ။ ပေႃးဝႃႈတႄႉမၼ်းၼႆႉ မူႇၾႅတ်ႇတရႄႇ 1961 ဢၼ်ၽွၼ်းႁူဝ်တႆးႁဝ်းတႅမ်ႈမၼ်း မၼ်းၵေႃႈဢမ်ႇၸႂ်ႈၽၢတ်ႇဢွၵ်ႇ၊ ႁဝ်းမီးသုၼ်ႇတႃႇတေၽၢတ်ႇဢွၵ်ႇယူႇ။ ၵူၺ်းၵႃႈ ႁဝ်းၵေႃႈပႆႇလႆႈလၢတ်ႈလွင်ႈၽၢတ်ႇဢွၵ်ႇသေပွၵ်ႈ။ ၵူၺ်းၵႃႈ ၽၢႆႇၼိုင်ႈၼႆႉ ၽႂ်ၵိၼ်ထုၼ်တွင်ႉၶူၼ်ႉၼၼ်ႉၼႃႇ၊ ၵႂႃႇႁႅမ်ပိူၼ်ႈဢဝ် ၵူဝ်ပိူၼ်ႈၶိုၼ်းႁႅမ်ၶိုၼ်းၼၼ်ႉၼႃႇ၊ ၶႂ်ႈၵႂႃႇႁဵတ်းဢၼ်မႆႈႁႄႉမၼ်းၼၼ်ႉၼႃႇ၊ မၼ်းပဵၼ်လႆႈၶႃႈၼေႃႈ။ ၵွပ်ႈၼႆလႄႈၼႃႇဝႃႈ ဢၼ်ၼႆႉ ၵူၼ်းမိူင်းႁဝ်းၶႃႈ ယႃႇပေၸုၵ်းတူၺ်းလၢႆ၊ ယႃႇပေယူႇလၢႆ၊ သမ်ႉယႃႇပေၵုမ်ႇလႃႇၵၼ်လၢႆလၢႆ။ ၵၢၼ်လႃႇၵၼ်ၼႆႉ ဢမ်ႇလႆႈပရယူတ်ႇဢီႈသင်မႃး၊ ဢမ်ႇလႆႈၽွၼ်းလီဢီႈသင်မႃး။ ယွင်ႈၵၼ် ဢမ်ႇလႆႈမီးလွင်ႈမီးတၢင်းၵေႃႈ ဢမ်ႇမီးၽွၼ်းလီဢီႈသင်။ ႁဝ်းၶႃႈလူဝ်ႇႁူႉထတ်းသၢင် ဢၼ်မၢၼ်ႇတြႃးမၼ်း၊ ဢၼ်မၢၼ်ႇမႅၼ်ႈမၼ်းၶႃႈ။ ဢဝ်ဝႃႈ သူၸဝ်ႈလူဝ်ႇလဵပ်ႈႁဵၼ်းတၢင်းႁူႉတႄႉတႄႉၶႃႈ။ ၵဝ်ၶႃႈႁဝ်းတူၺ်းဢေႃႈ မၢင်ပွၵ်ႈ ၵူၼ်းတႆးႁဝ်း ဢွၵ်ႇလၢႆႉသူတ်း ၼႂ်းၵဵင်းမႆႇၵေႃႈလီ ၼႂ်းမိူင်းတႆးၵေႃႈလီ မီးၼမ်ႉၸႂ်ႁၵ်ႉၸိူဝ်ႉၶိူဝ်း မီးၼမ်ႉၸႂ်ႁၵ်ႉၸၢတ်ႈ မီးၼမ်ႉၸႂ်ႁၵ်ႉၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ၵဝ်ၶႃႈၸူမ်းတႄႉတႄႉ ၸူမ်းတႄႉတႄႉ မီးၽွၼ်းလီတႄႉတႄႉ။ ၵူၺ်းၵႃႈ လူဝ်ႇၶိုၼ်းမႄး လဵပ်ႈႁဵၼ်း တၢင်းႁူႉ လွင်ႈလၢတ်ႈလွင်ႈၸႃႁဝ်း ၶေႃႈမုၼ်းႁဝ်းၶႃႈထႅင်ႈ။ ပေႃးႁဝ်းလၢတ်ႈၸႃၶေႃႈမုၼ်းမၼ်းမႅၼ်ႈပိူၼ်ႈၼႆ ၼမ်ႉၵႂၢမ်းႁဝ်းၶႃႈၼႆႉ မၼ်းတေဝဝ်းၵႂႃႇပႅတ်ႈ မၼ်းတေဝဝ်းၵႂႃႇ။ ၵွပ်ႈၼႆလႄႈ လဵပ်ႈႁဵၼ်းၶိုၼ်း ၼမ်ၼမ်။ ပၢင်ၽိုၵ်းသွၼ်ၵၢၼ်သိုၵ်း ၼႂ်းၼႃႈတီႈဢုပ်ႉပိူင်ႇၼၼ်ႉ ၵူၼ်းပွင်ႇၸႂ်တိုၵ်ႉမီးဢေႇတႄႉၶႃႈ။ ၶႂ်ႈႁႂ်ႈၸဝ်ႈႁဝ်းၸွႆႈသပ်းလႅင်းပၼ်ၽွင်ႈၶႃႈ။ ၵၢၼ်ၽိုၵ်းၼႆႉ မိူဝ်ႈလဵဝ်ၼႆႉ ၸဵမ်ယိင်းၸဵမ်ၸၢႆး ဢသၢၵ်ႈ 18 ၶိုၼ်ႈတၢင်းၼိူဝ်ၼႆႉ ၶႂ်ႈႁႂ်ႈၵႂႃႇသွၼ်တီႈၵၢၼ်ဢုပ်ႉပိူင်ႇႁဝ်းၶႃႈၼႆႉ သူၸဝ်ႈယႃႇပေၵူဝ်။ ႁဵတ်းသင်ၼႆ မိူၼ်ၼင်ႇၵႂႃႇသွၼ်ဢဝ်ပိင်ႇၺႃႇၵႂႃႇ မိူၼ်ယူႇႁူင်းႁဵၼ်းၼႃႇ။ ၶၢဝ်းယၢမ်းၵၢၼ်သူၸဝ်ႈတၢၼ်းၼႃႇ မၼ်းၵေႃႈဢမ်ႇႁိုင် 10 ဝၼ်း 20 ဝၼ်း 1 လိူၼ် ႁဝ်းၶႃႈႁူႉဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး မီးပေႃႇလသီႇဢီႈသင်ၼႃႇ။ ႁဝ်းၶႃႈတေႁူႉဝႃႈ NCA ၼႆႉ မၼ်းပွင်ႇဢီႈသင်ၼႃႇ။ ႁဝ်းၶႃႈတေႁူႉဝႃႈ ပၵ်းပိူင်သိုၵ်းၼႆႉ မီးဢီႈသင်ၼႃႇ။ ႁဝ်းၶႃႈတေႁူႉဝႃႈ ဢုပ်ႉပိူင်ႇၽွင်းငမ်းၼႆႉ ၵူၼ်းမိူင်းလူဝ်ႇယူႇတႂ်ႈဢုပ်ႉပိူင်ႇၽွင်းငမ်းမဵဝ်းႁိုဝ်ဢႃႈ။ လွင်ႈတႅပ်းတတ်းတြႃးၼႆႉ ႁဝ်းၶႃႈလႆႈထုၵ်ႇၽၢႆႇၼိုင်ႈလႄႈ တဵၵ်းႁဝ်းလႄႈ တႅပ်းတတ်းလႄႈ ယွမ်းႁပ်ႉဢဝ်ၼၼ်ႉ ႁဝ်းၶႃႈလူဝ်ႇႁူႉဢႃႈ။ ၸိူဝ်းၼႆႉ ပိူၼ်ႈသွၼ်ပၼ်မူတ်းၶႃႈ၊ ပိူၼ်ႈသွၼ်ပၼ်မူတ်း။ ပေႃႇလသီႇ ၶွင်ႇသီႇၶိုၼ်းၼႆႉ မီးယဝ်ႉ ၶဝ်သွၼ်ပၼ်မူတ်း။ ၵမ်းၼႆႉ သမ်ႉသွၼ်ပၼ်ၵူၺ်းသေဢမ်ႇၵႃးၼႆႉ ငဝ်းလၢႆး ၵူႈၸုမ်းၸုမ်း ၼႂ်းမိူင်းတႆးႁဝ်းၶႃႈၼႆႉ ၼႂ်းငဝ်းလၢႆး ၼႂ်းမိူင်းတႆးၼႆႉ ၸုမ်းယိပ်းၵွင်ႈၵၢင်ႇ ဝၼ်းမိူဝ်ႈၼႆႉ မၼ်းမီး ၸုမ်းယႂ်ႇယႂ်ႇမၼ်းၼႆႉ မၼ်းမီးႁဝ်းၶႃႈ သီႇႁႃႈၸုမ်းၼႃႇ။ မီး RCSS ဢေႇ၊ မီးၸုမ်းမိူင်းလႃးဢေႇ၊ မီးၸုမ်း UWSA ဢေႇ၊ မီးၸုမ်း PPST ဢေႇ၊ မီးၸုမ်း SSPP ဢေႇ၊ မီးၸုမ်း TNLA ဢေႇ ၼႆၶႃႈလႃႈ။ ၸုမ်းၵူဝ်းၵၢင်ႉၵေႃႈ ဢမ်ႇၼမ်ၵႃႈႁိုဝ်။ ႁဝ်းၶႃႈတိုၵ်ႉမီးယူႇၸိူင်ႉၼႆ။ ပေႃႇလသီႇၸိူင်ႉၼႆ ၸုမ်းလႂ်ပဵၼ်ဢီႈသင်ဢႃႈ သူၸဝ်ႈလူဝ်ႇလဵပ်ႈႁဵၼ်း။ ပေႃးႁဝ်းၶႃႈမႃးသွၼ် ႁဝ်းၶႃႈၵေႃႈဢမ်ႇလႆႈလၢတ်ႈထႅင်ႈ။ ႁဝ်းၶႃႈႁူႉၶႃႈ ပေႃႇလသီႇမိူင်းလႃးပဵၼ်ဢီႈသင်၊ ပေႃႇလသီႇပၢင်သၢင်းပဵၼ်ဢီႈသင်၊ ပေႃႇလသီႇ TNLA ပဵၼ်ဢီႈသင်၊ ပေႃႇလသီႇ SSPP ပဵၼ်ဢီႈသင်၊ ႁဝ်းၶႃႈလဵပ်ႈႁဵၼ်းမူတ်းၶႃႈ။ ၼႂ်းမုၵ်ႉၸုမ်းႁဝ်းၶႃႈ မီးၶူၼ်ႉၶႂႃႉမူတ်းၶႃႈ ၸိူင်ႉၼႆ။ ၵွပ်ႈၸိူင်ႉၼၼ် ၼၼ်ႉၵေႃႈ ၶႂ်ႈႁႂ်ႈတိုၵ်းသူၼ်းၵၼ် လဵပ်ႈႁဵၼ်းသွၼ်ဢဝ် ၼုမ်ႇယိင်းၼုမ်ႇၸၢႆးၶဝ်။ ၵၢၼ်တုၵ်ႉၶၼႆႉ ပဵၼ်ၵၢၼ်ဢလၢင်းႁဝ်း လွင်ႈၶိုၼ်ႈယႂ်ႇမိူဝ်းၼႃႈ။ ပႃႇတီႇသိူဝ်ၽိူၵ်ႇ ယိုၼ်ႈလိၵ်ႈထိုင်ပႃႇတီႇႁူဝ်သိူဝ် တႃႇလွင်ႈၽွင်းႁူမ်ႈသွင်ပႃႇတီႇ။ ၽၢႆႇပႃႇတီႇႁူဝ်သိူဝ်သမ်ႉ ဢမ်ႇမီးလွင်ႈတွပ်ႇၸူးၼႆ လႆႈႁၼ်ၼႂ်းၾႅတ်ႉ ပႃႇတီႇသိူဝ်ၽိူၵ်ႇ လၢတ်ႈဝႆႉၼင်ႇၼႆ။ ဢၼ်ၼႆႉ ၸဝ်ႈႁဝ်းႁၼ်ထိုင်ၸိူင်ႉႁိုဝ်ၶႃႈ။ ဢၼ်ၼၼ်ႉပဵၼ်လွင်ႈပႃႇတီႇၶႃႈၼႃႇ၊ လွင်ႈၶဝ်ဢမ်ႇလႆႈၽွင်းႁူမ်ႈၵၼ်ၼႃႇ။ မၼ်းပဵၼ်ဢီႈသင်တႄႉတႄႉၼႃႇ လီၸိုဝ်ႈပိူၼ်ႈၼႃႇ သူၸဝ်ႈထၢမ်တီႈ ပႃႇတီႇၶဝ်တင်းသွင်ပႃႇတီႇၼႆႉ မၼ်းလီၵၼ်။ ၶဝ်ႁၼ်ထိုင်ဝႃႈ ၶဝ်ၵေႃႈ မီးယိူင်းဢၢၼ်းလီတင်းသွင်ပႃႇတီႇယူႇဝႆႉ။ ၼပ်ႉယမ်ယႂ်ႇၼမ်ၶႃႈ။ ၸဝ်ႈႁဝ်းၶႂ်ႈယွၼ်းထၢမ်ဝႃႈ ဢၼ်တေဢုပ်ႇၵၼ်တင်း ၸွမ်ၸိၵ်းသိုၵ်းမိၼ်းဢွင်ႇလႅင်ႇ ၸွမ်ၸိၵ်းသိုၵ်းလႄႈ လူင်ပွင်ၸိုင်ႈ ဝၼ်းၼႃႈၼႆႉ လွင်ႈတေဢမ်ႇလႆႈၽၢတ်ႇဢွၵ်ႇၼၼ်ႉ သင်ၵူႈမူႇၵူႈၸုမ်း လူင်းလၢႆးမိုဝ်း NCA ဝႆႉၼၼ်ႉ ယွမ်းႁပ်ႉဝႃႈ တေဢမ်ႇၽၢတ်ႇဢွၵ်ႇၼႆ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး ၸၢဝ်းၸိုင်ႈတႆး ၸွင်ႇတေယွမ်းႁပ်ႉ လွင်ႈဢမ်ႇလႆႈၽၢတ်ႇဢွၵ်ႇၼၼ်ႉၶႃႈ။ မိူဝ်ႈၵႆႈၶဝ်ၶႃႈလၢတ်ႈဢႃႈ ၶဝ်ၶႃႈႁဵတ်းၵၢၼ်မိူင်းမႃး ၶဝ်ၶႃႈဢမ်ႇယွမ်းႁႂ်ႈပိုၼ်းၶဝ်ၶႃႈလူႉ တႅမ်ႈဢၼ်တႅမ်ႈႁႂ်ႈပိုၼ်းလူႉ ပႅတ်ႉသမ်ႉဝႃႈဢမ်ႇလီၵေႃႈ ယႃႇႁႂ်ႈမၼ်းလူႉ။ ၶဝ်ၶႃႈဢမ်ႇႁဵတ်း ၶဝ် 10 ၸုမ်းႁပ်ႉၵေႃႈ ၸုမ်းႁဝ်းၶႃႈလႆႈတိုၼ်းတေဢမ်ႇႁပ်ႉၼႆၼႆႉ ႁဝ်းၶႃႈတိုၼ်း ၶဝ်ၶႃႈတိုၼ်းႁတ်းလၢတ်ႈဝႆႉ။ သင်ဝႃႈၵူၼ်းမိူင်းၸႂ်ႉၶႃႈယွမ်းႁပ်ႉၼႆ လႆႈၶႃႈ။ ဢၼ်ၼၼ်ႉပဵၼ်ၵၢၼ်မိူင်းၶႃႈ ၽၢတ်ႇဢွၵ်ႇၵေႃႈလႆႈ ၽၢတ်ႇဢွၵ်ႇပဵၼ်ၵၢၼ်မိူင်း ၶဝ်ၶႃႈတႅပ်းတတ်းၵေႃႉလဵဝ်ဢမ်ႇလႆႈ။ ပေႃးပဵၼ်ၵၢၼ်သိုၵ်းၼႆ ၶဝ်ၶႃႈတႅပ်းတတ်းၵေႃႉလဵဝ်လႆႈ။ ၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ တေလႆႈထွႆ တေလႆႈၶိုၼ်ႈ တေလႆႈတိုၵ်းၼႆ ၶဝ်ၶႃႈတႅပ်းတတ်းလႆႈၶႃႈ။ ပေႃးၵၢၼ်မိူင်းၼႆႉ ၶဝ်ၶႃႈဢမ်ႇၸၢင်ႈတႅပ်းတတ်းလႆႈၵေႃႉလဵဝ်။ တေလႆႈတိူင်ႇပၢင်ႇတင်းၵူၼ်းမိူင်း ၼင်ႇဝႃႈ CSU ၼႆႉ လမ်ႇလွင်ႈသေပိူၼ်ႈၶႃႈ။ ၵေႃပွင်ၵၢၼ်ၽွမ်ႉႁူမ်ႈ ၸိူဝ်ႉၸၢတ်ႈတႆးၼႆႉ လမ်ႇလွင်ႈသေပိူၼ်ႈၶႃႈ။ လူဝ်ႇပၼ်ႁႅင်းၵၼ်ၼႆၶႃႈ။ ၵၢမ်ႇၵျၢမ်ႇမႃႇၸိူဝ်ႉၸၢတ်ႈၼႆႉ မၼ်းတေမီးၼႂ်းမိုဝ်းႁဝ်းၵူႈၽၢႆႇၼႆၶႃႈ။ လႄႈ CSU ၼႆႉ မၼ်းပႃးၵၼ်ၵူႈၽၢႆႇၽၢႆႇၶႃႈလူးၼႆႉ။ ယႃႇပေဝႆႉမဝ်မၢင်မၼ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉတႄႉ ၶႂ်ႈလၢတ်ႈၼႄ မႃးလၢတ်ႈၼႄ မေးႁၵ်ႉ လၢႆးၵၢၼ်မေးႁၵ်ႉၽွမ်ႉၸွႆႈ ႁဝ်းၶႃႈလူဝ်ႇမေး ႁဝ်းၶႃႈလူဝ်ႇႁၵ်ႉၵၼ်။ ၵၢၼ်ႁၵ်ႉၵၼ်ၼႆႉ မၼ်းလုၵ်ႉတီႈလႂ်လိူၼ်မႃးလႃႇ။ ဝၼ်းၼၼ်ႉၵေႃႈလၢတ်ႈဝႃႈ ၵၢၼ်ႁၵ်ႉၵၼ်ၼႆႉ မၼ်းလုၵ်ႉတီႈၼႃႈယုမ်ႉတေႃႇၵၼ်ၶိုၼ်ႈမႃး၊ မၼ်းလုၵ်ႉတီႈၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ်ႁႂ်ႈလႆႈၵပ်းသိုပ်ႇၵၼ်ၶိုၼ်ႈမႃး၊ မၼ်းလုၵ်ႉတီႈၵၢၼ်ယိုၼ်ႈမႅင်ႇၵၼ်ၶိုၼ်ႈမႃး၊ မၼ်းလုၵ်ႉတီႈၵၢၼ်ယွမ်းႁပ်ႉၵၼ်ၶိုၼ်ႈမႃး။ ဢၼ်ၼႆႉၶႃႈ ႁၵ်ႉ။ ပေႃးၶႃႈႁၵ်ႉၵၼ်ယဝ်ႉၼႆၵေႃႈ ၼမ်ႉၸႂ်ဢီးလူၵၼ် ၼမ်ႉၸႂ်ၶႂ်ႈၸွႆႈထႅမ်ၵၼ်ၼႃႇ မၼ်းတေၵိူတ်ႇၶိုၼ်ႈမႃး။ ပေႃးမီးၼမ်ႉၸႂ်ဢီးလူၵၼ် ၼမ်ႉၸႂ်ၶႂ်ႈၸွႆႈထႅမ်ၵၼ် ၵိူတ်ႇၶိုၼ်ႈမႃးၵေႃႈ ၵၢၼ်ၽွမ်ႉႁူမ်ႈၼႆႉ သၽႃႇဝလႄႈ မၼ်းပဵၼ်မႃး။ ၵၢၼ်ၽွမ်ႉႁူမ်ႈၼႆႉ မိပ်ႇၵၼ်ႁႂ်ႈလႆႈ ႁႂ်ႈမၼ်းပဵၼ်မႃးလွင်ႈၽွမ်ႉႁူမ်ႈ မၼ်းပဵၼ်လႆႈၶႃႈ။ မိူၼ်သွင်ၵေႃႉၽူဝ်မေး ဢမ်ႇႁၵ်ႉၵၼ်ၼႆ တဵၵ်းႁႂ်ႈၶဝ်သွင်ၵေႃႉမႃးဢဝ်ၵၼ်မိူဝ်ႈၼႆႉ ၶဝ်ၼွၼ်းၸွမ်းၵၼ်ၼႃႇၵေႃႈ ၶႃႈထၢင်ႇလႆႈတေၼွၼ်းၵွင်လင်ၼႆႉၼႃႇ။ ပေႃးႁိုင်ႁိုင်မႃးတႄႉ ပေႃးမေႃသူၼ်းတုမ်ႁေ မေႃလၢတ်ႈတူၺ်း ဢမ်ႇၸၢင်ႈႁၵ်ႉၵၼ်ၵေႃႈ သမ်ႉပဵၼ်လႆႈၵူၺ်းၼၼ်ႉၵေႃႈ။ ၵူၺ်းၵႃႈ မၼ်းလုၵ်ႉတီႈဝႃႈ ဢမ်ႇႁၵ်ႉၵၼ်ႁေလႄႈ မႃးၽွမ်ႉၵၼ်ၼႆႉ မၼ်းယၢပ်ႇဢေႃႈ။ တႄႇဝႃႈ ၵၢၼ်ၽွမ်ႉႁူမ်ႈၼႆႉ လူဝ်ႇလႆႈမီး ၵၢၼ်ဢီးလူၵၼ်၊ လူဝ်ႇမီးၵၢၼ်ၸွႆႈထႅမ်ၵၼ်၊ လူဝ်ႇမီးၵၢၼ်သိုဝ်ႈယူဝ်းၸေႇၼႃႇတေႃႇၵၼ်၊ မၼ်းၸင်ႇႁႂ်ႈၽွမ်ႉႁူမ်ႈၵၼ်လႆႈ။ ၵၢၼ်မေးႁၵ်ႉၽွမ်ႉၸွႆႈၼႆႉ ၶႃႈၶႂ်ႈတိုၵ်းသူၼ်းဝႃႈ ၶႂ်ႈႁႂ်ႈသူၸဝ်ႈ ဢဝ်ပဵၼ်ပၢႆးဝူၼ်ႉဢၼ်ၼိုင်ႈႁေလႄႈ ဝူၼ်ႉတူၺ်းဝႃႈ မေးမၼ်းပွင်ႇဢီႈသင်၊ ႁၵ်ႉၼႆႉမၼ်းပွင်ႇဢီႈသင်၊ ၽွမ်ႉၼႆႉမၼ်းပွင်ႇဢီႈသင်၊ ၸွႆႈၼႆႉမၼ်းပွင်ႇဢီႈသင်။ ဢေႃႈ ဢၼ်ၼႆႉၼႆႉ မေးႁၵ်ႉၽွမ်ႉၸွႆႈၼႆႉ ပဵၼ်ၶူဝ်လႆပုၼ်ႈတႃႇႁဝ်းၶိုၼ်ႈယႂ်ႇမႂ်ႇသုင်ဢေႃႈ။ ပဵၼ်ၶူဝ်လႆပုၼ်ႈတႃႇႁဝ်းတေပူတ်းပွႆႇၸိူဝ်ႉၸၢတ်ႈႁဝ်းဢေႃႈ။ ပဵၼ်ၶူဝ်လႆပုၼ်ႈတႃႇတေပဵၼ်ၼမ်ႉၼိုင်ႈၸိုင်ႈလဵဝ်ၵၼ်ၶိုၼ်ႈမႃးဢေႃႈၼႆ။ ပေႃးၸိူင်ႉၼၼ် ႁဝ်းၶႃႈဢဝ်ပဵၼ်ပၢႆးဝူၼ်ႉၼႆလႄႈ သင်ႇသွၼ်ၵၼ်ၼႂ်းႁိူၼ်းၼႂ်းယေး ၼႂ်းဝၢၼ်ႈၼႂ်းၼႃး ၼႂ်းဢိူင်ႇၼႂ်းႁိူင်း ၼႂ်းမိူင်းႁဝ်း ၼႂ်းတပ်ႉႁဝ်းၼႆႉ ၶႃႈယုမ်ႇယမ်ဝႃႈ မၼ်းတေလီယူႇ။ ပေႃးၶႃႈမီးၸိူင်ႉၼႆၵွၼ်ႇၼႆႉ ႁဝ်းၶႃႈမေးၵႂႃႇ ၸိူဝ်ႉၸၢတ်ႈႁဝ်း တီႈဢမ်ႇႁူႉမၼ်းတေႁူႉ တီႈဢမ်ႇပွင်ႇမၼ်းတေပွင်ႇ တီႈဢမ်ႇမေႃမၼ်းတေမေႃၵႂႃႇ ၼႃႇ တေလူမ်ႉၸွႆႈၵၼ်ပူၵ်း တေတူၵ်းၸွႆႈၵၼ်ဢဝ်ၼႆႉ ၼႃႇ ႁဝ်းၶႃႈၸွႆႈၵၼ်ၶႃႈ ဝၼ်းမိူဝ်ႈ ၸွႆႈၵၼ်ၵူႈၵေႃႉတၢင်း ၵၢၼ်ၸိူဝ်ႉၸၢတ်ႈၼႆႉ မီးၸဝ်ႈၶွင်မၼ်း ပဵၼ်ၶွင်ၵူၼ်းမိူင်းတႆးႁဝ်းၶႃႈတင်းသဵင်ႈ။ ၽႅၼ်ႇလိၼ်ၼႆႉၵေႃႈ ဢမ်ႇမီးၸဝ်ႈၶွင်ၵေႃႉလဵဝ် ပဵၼ်ၶွင်ၵူၼ်းမိူင်းတႆးႁဝ်းၶႃႈတင်းသဵင်ႈ။ ၵွပ်ႈၸိူင်ႉၼႆလႄႈၼႃႇဝႃႈ မႄႈႁၵ်ႉၽွမ်ႉၸွႆႈၼႆႉ တေႁႄႉၵင်ႈဢဝ်ၽႅၼ်ႇလိၼ် 62,500 လၵ်းပၢၼ်ႁွပ်ႈႁဝ်းၼႆႉ လွတ်ႈလႅဝ်းလႄႈ တေဢဝ်ၸိူဝ်ႉၸၢတ်ႈႁဝ်းၶိုၼ်ႈယႂ်ႇမႂ်ႇသုင်ယူႇၼႆ ၶႃႈႁဝ်းယုမ်ႇယမ်ၼင်ႇၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ပေႃးမၼ်းႁွင်ႉ မႂ်းလူဝ်ႇႁႂ်ႈႁွတ်ႈၽႂ်းၽႂ်း၊ ပေႃးမၼ်းၸႂ်ႉ မႂ်းလူဝ်ႇႁိပ်ႈႁဵတ်းပၼ်။ ပွင်ႇယူႇ ႁူႉယူႇ လွင်ႈပိူၼ်ႈတဵတ်ႈတဵင် မႂ်းသမ်ႉသွမ်းၵူမ်ႈႁူဝ်။ ဢူၺ်းၵေႃႉဢူၺ်း သေၸႂ်ယူႇၼႄႇ၊ ဢူၺ်းၵေႃႉဢူၺ်း ဝူၼ်ႉတူၺ်းလႄႈ ပဵင်းၸႂ်ယူႇၵူၺ်း။ ၸွမ်းမႃးလူး ပေႃးယုမ်ႇယမ်ၶေႃႈဢဵၼ်ဢၢၼ်း ႁဵတ်းတူၺ်းလူး ပေႃးပွင်ႇၸႅင်ႈလႅင်းၸႂ် ယၢပ်ႇၼႃႇတုၵ်ႉၼႃႇ ၶၢၼ်ၸႂ်တႄႉဢိူဝ်ႈ ၵူၼ်းၶၢင်ႈယၢၵ်ႈၶၢင်ႈၽၢၼ်။ ဢူၺ်းၵေႃႉဢူၺ်း ပႃးမႂ်းယူႇၼႄႇ၊ ဢူၺ်းၵေႃႉဢူၺ်း တႅပ်းတတ်းလႄႈ ပႃးမႂ်းယူႇ။ လႅဝ်တႆႈဢမ်ႇၽၢႆ ႁဝ်းသမ်ႉလူဝ်ႇလပ်း ၶူင်းမၼ်းႁေႃႈၵေႃႈယဝ်ႉၵေႃႈဢိူၺ်း။ ဢဵၼ်ဢၢၼ်းပႆႇပဵၼ် ၶတ်းႁႅင်းၵႂႃႇလူး ၶၢဝ်းမၼ်းႁိုင်ၵေႃႈယဝ်ႉ။ ဢဵၼ်ဢၢၼ်းမႂ်းတေၶၢမ်ႇပဵၼ်ၶႃႈမၼ်းႁိုဝ်၊ ဢဵၼ်ဢၢၼ်းမႂ်းတေမၢင်ႇၽိုၼ်ႉၶိုၼ်းႁိုဝ်။ ၸေႃႇၼႃႇသိုဝ်ႈၼႃႇ တႂ်ႈႁူမ်ႈငဝ်းပိူၼ်ႈ ၵူၼ်းလိုမ်းၶိူဝ်းလိုမ်းမိူင်း။ ဢူၺ်းၵေႃႉဢူၺ်း ပႆႇၸႂ်ယူႇၼႄႇ၊ ဢူၺ်းၵေႃႉဢူၺ်း တႅပ်းတတ်းလႄႈ ပဵင်းၸႂ်ယူႇ။ လႅဝ်တႆႈဢမ်ႇၽၢႆ ႁဝ်းသမ်ႉလူဝ်ႇလပ်း ၶူင်းမၼ်းႁေႃႈၵေႃႈယဝ်ႉၵေႃႈဢိူၺ်း။ ဢဵၼ်ဢၢၼ်းပႆႇပဵၼ် ၶတ်းႁႅင်းၵႂႃႇလူး ၶၢဝ်းမၼ်းႁိုင်ၵေႃႈယဝ်ႉ။ ဢဵၼ်ဢၢၼ်းမႂ်းတေၶၢမ်ႇပဵၼ်ၶႃႈမၼ်းႁိုဝ်၊ ဢဵၼ်ဢၢၼ်းမႂ်းတေမၢင်ႇၽိုၼ်ႉၶိုၼ်းႁိုဝ်။ ၸေႃႇၼႃႇသိုဝ်ႈၼႃႇ တႂ်ႈႁူမ်ႈငဝ်းပိူၼ်ႈ ၵူၼ်းလိုမ်းၶိူဝ်းလိုမ်းမိူင်း။ ဢူၺ်းၵေႃႉဢူၺ်း ပႆႇၸႂ်ယူႇၼႄႇ၊ ဢူၺ်းၵေႃႉဢူၺ်း တႅပ်းတတ်းလႄႈ ပဵင်းၸႂ်ယူႇ။ ၶႃႈ။